ဢေႃႈၶႃႈ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းႁဝ်းၶဝ် တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 6 လိူၼ်ထူၼ်ႈ 7 ပီ 2023 ၼႆႉ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထတ်းသၢင်တူၺ်း တပ်ႉသိုၵ်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး မိူၼ်ၸိူင်ႉၼင်ႇ UWSA လႄႈတင်း SSPP UWSA လႄႈတင်း SSPP SSA တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆႉ ဝၼ်းမိူဝ်ႈၼႆႉ ႁဵတ်းသင်လႄႈဝႃႉႁႅင်းယႂ်ႇ ၵူၼ်းမိူင်းတႆးႁဝ်း ၸိူဝ်ႉၶိူဝ်းတႆး လၢႆလၢႆၵေႃႉၵေႃႈ တေဝူၼ်ႉၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေလၵ်ႉလွမ်ၶွႆၵေႃႈ တေမီးယူႇ။ ဝႃႉၶဝ်ႁဵတ်းလႆႈမႃး မွၵ်ႈၵႃႈၼႆႉၼႆ တႃႇၶဝ်တေပဵၼ်မႃးလႆႈ မွၵ်ႈၵႃႈၼႆႉၼႆ ၶဝ်လႆႈၶတ်းၸႂ်သႂ်ႇႁႅင်းလိူဝ်တႆးႁဝ်းၶႃႈ တႄႉတႄႉၶႃႈ။ ႁႅင်းၶဝ်ၵေႃႈ ႁႅင်းၵူၼ်းၶဝ်ၵေႃႈ ဢမ်ႇၼမ်တၢၼ်ႇႁဝ်းငၢႆႈငၢႆႈ။ ပိုၼ်ႉတီႈ ႁႃငိုၼ်းႁႃၶဝ်ႈႁႃၼမ်ႉၶဝ်ၵေႃႈ မၼ်းၵႂၢင်ႈတၢၼ်ႇႁဝ်းငၢႆႈငၢႆႈ။ မိူဝ်ႈတၢင်းမိူဝ်ႈယၢမ်းၼၼ်ႉၶႃႈၼေႃႈ တႃႇၶဝ်တေၵေႃႇတင်ႈမႃး တပ်ႉသိုၵ်းၵႅၼ်ႇၶႅင်ႁႅင်းယႂ်ႇ လႆႈငိၼ်းဝႃႈ မိူဝ်ႈလဵဝ်ၼႆႉ တေမီးယူႇမွၵ်ႈ 3 ထိုင် 4 မိုၼ်ႇ 3 ထိုင် 4 မိုၼ်ႇၵေႃႉ။ မိူဝ်ႈတၢင်းၼႆႉ ၵွၼ်ႇတီႈၶဝ်တေမႃးထိုင်လႆႈၸၼ်ႉၼႆႉၼၼ်ႉၼႆ ၶဝ်လႆႈႁဵတ်းၵေႃႉမၢၼ်ႈမႃး၊ လႆႈယွမ်းႁဵတ်းၶွၼ်ႉတဝ်ႉမၢၼ်ႈမႃး၊ လႆႈယွမ်းတၢႆတႅၼ်းတၢင်မၢၼ်ႈမႃး ပီယၢဝ်းလႄႈၶၢဝ်းႁိုင်တႄႉတႄႉၶႃႈ။ လႆႈဝႃႈ မိူဝ်ႈပၢၼ်ၸဝ်ႈၶုၼ်သႃႇ တင်းပၢၼ်ၼႆႉ ဝႃႉၼႆႉ လႆႈတၢႆတႅၼ်းတၢင်မၢၼ်ႈၵေႃႈ ဝႃႈလႆႈၶႃႈ။ ဢၼ်ၼၼ်ႉ တီႈၶဝ်ပဵၼ်မႃးလႆႈ ဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈဝႃႈ ၶဝ်မီးၽူႈၼမ်းတီႈလီၵေႃႈ ဝႃႈလႆႈၶႃႈၼေႃႈ။ ၶဝ်မီးၽူႈၼမ်းတီႈလီၵေႃႈ ဝႃႈလႆႈ။ ၶဝ်မီးၽူႈဢွၼ်ႁူဝ် တီႈယွမ်းသုမ်းသုၼ်ႇတူဝ် တႄႉတႄႉဝႃႈဝႃႈသေလႄႈ ႁဵတ်းတႃႇသုၼ်ႇႁူမ်ႈ ဢဝ်ငိုၼ်းၶမ်းဝႆႉပႃႈလင် ဢဝ်ယိူင်းမၢႆဝႆႉပႃႈၼႃႈ။ ၵေႃႈၼႆ ပေႃးဝႃႈယိူင်းမၢႆၶဝ်ထိုင်မႃးယဝ်ႉၼႆ ငိုၼ်းၶမ်းၼၼ်ႉၵေႃႈ ၶဝ်လႆႈမႃးႁင်းၵူၺ်းၶဝ်။ ၵမ်းၼႆႉ ပေႃးမႃးတူၺ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ပေႃးဢဝ်ဢသၢၵ်ႈတပ်ႉသိုၵ်းဝႃႉ ယႂ်ႇလိူဝ်ဝႃႉလၢႆသိပ်းပုၼ်ႈၶႃႈ၊ ယႂ်ႇလိူဝ်ဝႃႉလၢႆသိပ်းပုၼ်ႈၶႃႈၼေႃႈ။ ဝႃႉၼႆႉ 30 ပီပၢႆ၊ ပႃႇတီႇမႂ်ႇသုင်ၸိုင်ႈတႆးၼႆႉ 50 ပီပၢႆ။ ပေႃးဢဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆးဝႃႉၼႆ ဢၼ်ဢွၼ်ႁူဝ်ၼမ်းၼႃႈလူၺ်ႈ ၸဝ်ႈယွတ်ႈသိုၵ်းတႄႉၵေႃႈ တေမီးမွၵ်ႈ 20 ပီပၢႆၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆး ပေႃးဢဝ်ၸဝ်ႈသိူဝ်ထႅၼ်ႈဝႃႉၼႆ တေမီးမွၵ်ႈ 50 ပီပၢႆ။ ၵူၺ်းၵႃႈ ဢၼ်ၼၼ်ႉတႄႉ မၼ်းပဵၼ်ဢသၢၵ်ႈမၼ်း ႁဝ်းၼပ်ႉဢဝ်ၵူၺ်း မၼ်းလႆႈသင်မႃး။ ၵူၺ်းၵႃႈ ဢၼ်ႁဝ်းၶႃႈၶႂ်ႈတႅၵ်ႈၼိူင်းၼႆႉတႄႉၵေႃႈ ဢၼ်တႆးႁဝ်းလၵ်ႉလွမ်ၶႂၢႆ UWSA ၶဝ်ဝႃႈ ၶဝ်မီးႁႅင်းယႂ်ႇ ၶဝ်မီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ မၼ်းမႅၼ်ႈတိုဝ်ႉတၢင်းလီတွၼ်ႈတႃႇၶဝ်လွင်ႈၼိုင်ႈ။ ယဝ်ႉၵေႃႈ ၶဝ်ဢမ်ႇၽႃႈယိူင်းမၢႆယိူင်းဢၢၼ်းၶဝ်ၵေႃႈလွင်ႈၼိုင်ႈ တီႈၶဝ်မီးႁႅင်းမႃးၶႃႈၼေႃႈ၊ တီႈၶဝ်မီးႁႅင်းမႃး။ သူၸဝ်ႈၶဝ်ဝူၼ်ႉတူၺ်းၶႃႈလႄႈ မိူဝ်ႈၶဝ်ပႆႇမီးႁႅင်းၼၼ်ႉ ၶဝ်လႆႈၶၢမ်ႇမွၵ်ႈၵႃႈႁိုဝ်။ ပဵၵ်ႉသမ်ႉဝႃႈ ၶဝ်ဢမ်ႇလႆႈတိုၵ်းမၢၼ်ႈသေတႃႉ ၶဝ်လႆႈတၢႆတႅၼ်းတၢင်မၢၼ်ႈ။ တီႈမၢၼ်ႈလူဝ်ႇတိုၵ်းတႆးၼၼ်ႉ မၢၼ်ႈဢဝ်ၶဝ်တိုၵ်းတႆးတႅၼ်းတၢင်။ ဢမ်ႇၸႂ်ႈဝႃႈ ၶဝ်ၶႂ်ႈတိုၵ်းတႆးၼင်ႇၵဝ်ႇ ၵူၺ်းမၼ်းလိူဝ်လႆႈ။ မိူဝ်ႈဢွၼ်တၢင်းၼႆႉ ဝႃႉလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ၵေႃႈႁူမ်ႈၵၼ်ယိုဝ်းမၢၼ်ႈ။ မိူဝ်ႈဢွၼ်တၢင်းၼႆႉ ၶဝ်ၵေႃႈႁူမ်ႈၵၼ်ယိုဝ်းမၢၼ်ႈၶႃႈ။ ၵမ်းၼႆႉ ဝၢႆးသေတႆးတေႃႇတႆး ၶိုၼ်းလႆႈတိုၵ်းၵၼ်မႃးၼႆႉ မၢၼ်ႈလႄႈဝႃႉ ၶိုၼ်းႁူမ်ႈၵၼ်ၼႆႉ တိုၵ်းတႆး။ မိူဝ်ႈတႆးႁဝ်းတေၸတ်းတႅၵ်ႇငၢၵ်ႈၵၼ်ၶႃႈၼေႃႈ။ မိူဝ်ႈႁၼ်ဝႃႈ တႆးႁဝ်းၼႆႉ ထႅင်ႈၸုမ်းၼိုင်ႈ တေမီးႁႅင်းမႃးယဝ်ႉၼႆ တေၶိုၼ်းၸမ်ၸႂ်ၵၼ်မႃးယဝ်ႉၼႆ မၢၼ်ႈဢၼ်တီႈလမ်းတိုၵ်းဝႃႉၼၼ်ႉ ၵမ်းလိုၼ်းမႃး ဢုပ်ႇၵၼ်တင်းဝႃႉသေလႄႈ ၶိုၼ်းတိုၵ်းတႆး၊ ဢုပ်ႇၵၼ်တင်းဝႃႉသေလႄႈ တိုၵ်းတႆး။ ၵမ်းလိုၼ်းမႃး တႆး တီႈဢၼ်ယၢမ်ႈႁူမ်ႈၵၼ်တင်းဝႃႉၼၼ်ႉၵေႃႈ ၶိုၼ်းႁူမ်ႈၵၼ်တင်းဝႃႉ လႄႈၵေႃႈ ၶိုၼ်းတိုၵ်းတႆးမႃးၵေႃႈ မီးမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းဝႃႈ မၼ်းပဵၼ်ပိုၼ်းၵဝ်ႇ တီႈပူၼ်ႉမႃး ဢၼ်ႁဝ်းႁႃး လဵဝ်ပဵၼ်တွၼ်ႈသွၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးသူၸဝ်ႈၶႃႈမႃးတူၺ်းၼႆ သိုၵ်းဝႃႉ UWSA ၼၼ်ႉ မိူဝ်ႈၶဝ်ပႆႇမီးႁႅင်းၼၼ်ႉ ၶဝ်လႆႈၶၢမ်ႇတၢင်းမၢၼ်ႈၸႂ်ႉၵိၼ်ၶဝ်၊ ၶဝ်လႆႈၶၢမ်ႇတၢင်းမၢၼ်ႈ ဢဝ်ၶဝ်တၢႆတႅၼ်းတၢင်မၢၼ်ႈ။ မိူဝ်ႈတၢင်းၼႆႉ ၶႄႇၵေႃႈလိူၵ်ႈႁႃဝႃႈ တေပၼ်ႁႅင်းၸုမ်းလႂ်။ မိူဝ်ႈၼၼ်ႉ ဝႃႉပႆႇမီးႁႅင်းမႃး ၶႄႇၵေႃႈပႆႇပၼ်ႁႅင်းၶႃႈ။ ယွၼ်ႉပိူဝ်ႈသင် ႁႅင်းမၼ်းပႆႇပဵင်းပေႃး မွၵ်ႈမၼ်းပႆႇၵိုင်ႇတၢၼ်ႇ မီးၵႃႈၶၼ်တွၼ်ႈတႃႇတေၵႂႃႇၸွႆႈမၼ်းၼႆ မိူဝ်ႈတၢင်းၼၼ်ႉ ဝႃႉၼႆႉၸွႆႈဢဝ် ၶႄႇၼႆႉၸွႆႈတႆးၶႃႈ မိူဝ်ႈၼၼ်ႉ။ ၸွႆႈတႆးတီႈလႂ်လႃႇၼႆ ၸွႆႈပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈ။ ၸဝ်ႈသိူဝ်ထႅၼ်ႈႁဝ်းၸိူဝ်းၼႆႉ ၵႂႃႇၵွင်ႈၼႂ်းမိူင်းၶႄႇမႃးၶႃႈလူး မိူဝ်ႈပၢၼ်ၼၼ်ႉ။ ၵူၺ်းၵႃႈဝႃႈ ဢဝ်မႃးႁႂ်ႈၵေႃႈ မၼ်းဢမ်ႇၸႂ်ႈတႃႇမႃးႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၼၼ်ႉၶႃႈၼႃႇ။ ၵႂႃႇဢဝ်ၵွင်ႈလၢၵ်ႈၼၢၵ်ႈမႃးႁႂ်ႈၵေႃႈ ၶိုၼ်းဢဝ်မႃးတႃႇႁႃပၢႆးမၢၵ်ႈမီးၵူၺ်း။ မၼ်းပဵၼ်ၸိူင်ႉၼႆ ႁႃပၢႆးမၢၵ်ႈမီး ဢွၼ်တၢင်းပႅတ်ႈသေလႄႈ ဢုတုမ်ၵၢၼ်ၸဝ်ႈၵဝ်ႇၼၼ်ႉ မၼ်းလိုမ်းပႅတ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၵွၼ်းၸိူင်း ယၢမ်ႈလၢတ်ႈဝႃႈ ပေႃးသူတေဢၢၼ်းႁဵတ်းၵၢၼ်မိူင်း ၵၢၼ်ပၢႆးမၢၵ်ႈမီးသူၼၼ်ႉ ဝႆႉတီႈလင်။ ပေႃးသူမီးပၢႆးမၢၵ်ႈ ပေႃးသူမီးငိုၼ်းမီးၶမ်း ၵူၼ်းလူင်သူမီးငိုၼ်းမီးၶမ်းၼမ်မႃးယဝ်ႉ သူၸၢင်ႈလိုမ်း ၸႂ်ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းသူ၊ သူၸၢင်ႈလိုမ်း ဢၼ်ႁဝ်းဝႃႈ ဢုတုမ်ၵၢၼ်ၶႃႈၼေႃႈ၊ သူၸၢင်ႈလိုမ်း ပဝ်ႉမၢႆသူ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢၢၼ်းႁဵတ်းပၢႆးမၢၵ်ႈမီး ႁႂ်ႈပဵၼ်တႃႇမုၵ်ႉၸုမ်းလႄႈ ၵူၼ်းတင်းၼမ်၊ ယႃႇပေႁဵတ်းသုၼ်ႇတူဝ်ၽႂ်တူဝ်မၼ်း။ ၸဝ်ႈၵွၼ်းၸိူင်းၼႆႉ မၼ်းဝႃႈဝႆႉၸိူင်ႉၼၼ်။ ထိုင်တီႈၸဝ်ႈၵွၼ်းၸိူင်းၵေႃႈ ပေႃးဢမ်ႇမၢၵ်ႈမီး တေႃႇထိုင်ပေႃးတၢႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈပၢၼ်ၸဝ်ႈသိူဝ်ထႅၼ်ႈၶဝ်ၼၼ်ႉၼႆႉ ၶဝ်ၸဝ်ႈၼႆႉ လႆႈတၢင်းၸွႆႈထႅမ်ၶႄႇ တၢင်းၶႄႇ ၶႄႇၵေႃႈဝူၼ်ႉဝႃႈ ၶဝ်တေလႆႈႁဵတ်းလီသေလႄႈ တေမီးႁႅင်း တေဢဝ်ႁူမ်ႇလူမ်ႈပၼ် ပၢႆးမၢၵ်ႈမီးမိူင်းၶႄႇလႆႈ လႄႈ တေၸၢင်ႈပဵၼ်ၶိူင်ႈမိုဝ်း တႃႇတေဢဝ်တေႃႇလွင်းတေႃႇသိုၵ်းမၢၼ်ႈၼႆ ၶႄႇၵေႃႈမီးပဝ်ႉမၢႆယိူင်းဢၢၼ်းၼႆႉသေလႄႈ ယိူင်းဢၢၼ်းၸွႆႈတႆး။ ၵူၺ်းၵႃႈ တႆးၼၼ်ႉ ပေႃးဝႃႈ ငိုၼ်းၶမ်းၶဝ်ႈထူင်ၶဝ်ႈထွင်းမႃးယဝ်ႉၼႆ ပဝ်ႉမၢႆယိူင်းဢၢၼ်း တႃႇတေၵႅတ်ႇၶႄဝၢၼ်ႈမိူင်းၼၼ်ႉ မၼ်းလိုမ်းပႅတ်ႈၶႃႈၼႃႇ။ မၼ်းပိူင်ႈတင်းဝႃႉ ဝႃႉၼႆႉ ပေႃးဝႃႈမၼ်းမီးတိုဝ်ႉတၢင်း ဢၼ်လႆႈၶႄႇလႆႈၸွႆႈထႅမ်မႃးၼႆ ပဝ်ႉမၢႆမၼ်းၼၼ်ႉ မၼ်းလိုမ်းဢႃႈ မၼ်းလိုမ်း။ ယွၼ်ႉပိူဝ်ႈမၼ်းလိုမ်းလႄႈ မၼ်းၵႂႃႇၸွမ်းပဝ်ႉမၢႆယိူင်းဢၢၼ်းမၼ်းတိၵ်းတိၵ်းၼႆ ဝႃႉဢၼ်တႅၵ်ႇၸႅၵ်ႇၵၼ်ၵေႃႈ ဢမ်ႇမီးၶႃႈ။ ၸင်ႇလႆႈဝႃႈ ၶဝ်ၵေႃႈမီးတိုဝ်ႉတၢင်းၶႂၢၵ်ႈဢဝ်ပိုၼ်ႉတီႈ ဢဝ်တီႈယူႇလႆႈ။ ၵမ်းၼႆႉ ပေႃးၶဝ်ဢဝ်ပိုၼ်ႉတီႈ ဢဝ်တီႈယူႇလႆႈၼႆ ၵႂၢင်ႈၶႂၢင်မႃးလႆႈယဝ်ႉၼႆ ၶဝ်ၸဝ်ႈၵေႃႈ မီးလွင်ႈႁူမ်ႇလူမ်ႈၼႂ်းပိုၼ်ႉတီႈၶွင်ၶဝ်သေလႄႈ ထၢင်ႇႁၢင်ႈႁဵတ်းမႃး ႁႃၵိၼ် ထၢင်ႇႁၢင်ႈၵႃႉ ထၢင်ႇႁၢင်ႈၶၢႆ ထၢင်ႇႁၢင်ႈၶုတ်းႁႄႈၶုတ်းၶမ်းၼႆ ဢၼ်ၶဝ်ၶုတ်းၶမ်းဢဝ် ၶဝ်ဢမ်ႇလႆႈၵမ်ႉယၢင်ႇၽႂ် ၶဝ်လူဝ်ႇဢဝ်ၶၢႆၶဝ်ႈၸူးမိူင်းၶႄႇၵမ်းသိုဝ်ႈ။ ၵမ်းၼႆႉ တႆးႁဝ်းၶႃႈၼၼ်ႉၼႆ မိူဝ်ႈတႄႇၸႃႉမၼ်းၼႆ ပေႃးႁဝ်းၶႃႈမႃးထွမ်ႇတူၺ်း ၵူၼ်းထဝ်ႈၶဝ်ၸဝ်ႈလၢတ်ႈၼႄႁဝ်းၶႃႈၶႃႈၼေႃႈ။ တႆးႁဝ်းၼႆႉ တင်းသွင်ၽၢႆႇ ဢမ်ႇဝႃႈတၢင်းႁွင်ႇတၢင်းၸၢၼ်းၼႃႇ ၶဝ်ၵေႃႈမႃးပိုင်ႈဢိင်တၢင်းမိူင်းထႆးတင်းဢႃႈ။ ၽိူဝ်ႇမိူဝ်ႈမႃးပိုင်ႈဢိင်တၢင်းမိူင်းထႆးၼၼ်ႉၼႆႉ ၶဝ်မႃးတီႈၸွမ်ၽူၼ်း ပ. ၼႆၶႃႈၼေႃႈ။ ပေႃးၶဝ်တွင်းၽိတ်းၵေႃႈ ၽိတ်းဢဝ်ဝၢင်းၶွင်ဢိတ်းၼိုင်ႈ။ ပီႈၼွင်ႉၶဝ်ႁူႉၶေႃႈမုၼ်းတႅတ်ႈတေႃးၵေႃႈ သူင်ႇမႃးပၼ်ၵေႃႈ ၶႅၼ်းယိၼ်းလီၶႃႈၼေႃႈ။ ၸွမ်ၽူၼ်း ပ. ၽိပုၼ်းသူင်ၶရၢမ်းၼႆႉ တႆးႁဝ်းၶႃႈမႃးဢုပ်ႇၵၼ်တီႈၼၼ်ႈ။ ၽိူဝ်ႇၶဝ်မႃးၼႆႉ တႆးၼႆႉ မႃးထဵင်ၵၼ်တေႃႇၼႃႈ မႃးထဵင်ၵၼ်တေႃႇၼႃႈ ၸွမ်ပွင်ၸိုင်ႈထႆးၶဝ်။ မိူဝ်ႈၼၼ်ႉ ထႆးၵေႃႈမီးပဝ်ႉမၢႆတႄႉတႄႉ တႃႇတေၸွႆႈတႆး။ ၽိူဝ်ႇၶဝ်မႃး ၶဝ်ထဵင်ၵၼ် ပေႃးၶဝ်ထဵင်ၵၼ်ၵေႃႈ ဢေႃႈ ၵေႃႈမႃးထူပ်းသူၼႆႉ သုမ်းၶၢဝ်းယၢမ်း သုမ်းၶၢဝ်းယၢမ်းၵဝ်ဝႆႉ။ ၼႂ်းမိူဝ်ႈဝႃႈ သူဢၢၼ်းႁဵတ်းၵၢၼ်တႃႇဝၢၼ်ႈမိူင်းၸိူဝ်ႉၶိူဝ်းသူ တေႃႈၼင်ႇသူပႆႇမီးႁႅင်း သူမႃးထဵင်ၵၼ်ၽိတ်းၵၼ်ယဝ်ႉ တေႃႇၼႃႈၵဝ်။ ႁဵတ်းၼႆသေလႄႈ ၸွမ်ပွင်ၸိုင်ႈလူင်မိူင်းထႆးၵေႃႈ ပၢႆႈပႅတ်ႈ ၽူႈၼမ်းတႆးၸိူဝ်းၶဝ်မႃးႁႃၼႃႇ။ မီးပႃးတင်း တပ်ႉသိုၵ်းတၢင်းႁွင်ႇတၢင်းၸၢၼ်းၼႃႇ မိူဝ်ႈၼၼ်ႉၼေႃႈ၊ မၼ်းပဵၼ်ဢၼ်လဵဝ်ၵၼ်ၼႆႉၼႃႇ မိူဝ်ႈၼၼ်ႉ။ ၶဝ်ၵေႃႈႁူမ်ႈၵၼ်မႃးႁႃ။ ပေႃးဝႃႈမႃးႁႃမိူင်းထႆး မႃးႁႃၸွမ်ပွင်ၸိုင်ႈမိူင်းထႆးၼႆ မႃးႁိမ်ၵၼ်ၼႃႇ ၵေႃႈမႃးႁိမ်ၵၼ်၊ ၵဝ်ၵေႃႈၶႂ်ႈပဵၼ်ယႂ်ႇ မႂ်းၵေႃႈၶႂ်ႈပဵၼ်ယႂ်ႇ၊ မႃးၸႅၵ်ႇၽႄဝႃႈ ၵဝ်ၵေႃႈၶႂ်ႈႁဵတ်းၼၼ် မႂ်းၵေႃႈၶႂ်ႈႁဵတ်းၼႆၼႆ ၵေႃႈမႃး ၵွၼ်ႇတီႈသူတေမႃးၸူးၵဝ်ၼႆႉ သူဢမ်ႇပႆႇဢုပ်ႇၵၼ်ၵွၼ်ႇႁႃႉ။ ထႆးၵေႃႈလႆႈထၢမ်မႃးၶႃႈၼေႃႈ၊ ၵွၼ်ႇတီႈသူတေမႃးၸူးႁဝ်းၼႆႉ သူဢမ်ႇဢုပ်ႇၵၼ်ႁႃႉ၊ သူဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေမႃးႁႃႉ။ ပေႃးသူဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေမႃးၼႆ သူမႃးၸူးၵဝ်ႁဵတ်းသင်၊ မၼ်းသုမ်းၶၢဝ်းယၢမ်း။ ထႆးၶဝ်ဝႃႈၸိူင်ႉၼႆတင်းတႆးၶႃႈ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်သေလႄႈ ၵမ်းၼႆႉ ဢၼ်ထႅမ်တီႈတေလႆႈတၢင်းၸွႆႈထႅမ်တီႈထႆးၼၼ်ႉၵေႃႈ ဢမ်ႇလႆႈ။ ယွၼ်ႉပိူဝ်ႈသင်လႃႇၼႆ ဢၼ်ပိူၼ်ႈတေၸွႆႈႁဝ်းၼၼ်ႉ ပိူၼ်ႈၶႂ်ႈႁႂ်ႈပဵၼ်ၼမ်ႉၼိုင်ႈသဵင်လဵဝ်သေလႄႈ ႁႂ်ႈပေႃးၸၢင်ႈႁၵ်ႉသႃပၢႆးမၢၵ်ႈမီးပၼ်ပိူၼ်ႈလႆႈ။ ၵူႈမိူင်းမိူင်းဢၼ်ၼႆႉၼေႃႈ ပေႃးဝႃႈႁဝ်းဢမ်ႇမီးသင်ပၼ်ပိူၼ်ႈၼႆ မၼ်းဢမ်ႇမီးၽႂ်ၸွႆႈၽႂ်ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢမ်ႇဝႃႈမိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉၶႃႈ။ ဝၢၼ်ႈမိူင်းၼိုင်ႈလုၵ်ႈၼၼ်ႉၼႆႉ ပိူၼ်ႈတေမႃးၸွႆႈႁဝ်း ပိူၼ်ႈတေလႆႈဢီႈသင်တီႈႁဝ်း။ ႁဝ်းဢိၵ်ႇတူဝ်တႅၵ်ႈမၼ်းၼႆႉ ဢမေႇရိၵၢၼ်ႇၸွႆႈဢိတ်ႇသရေးၼႆႉ သင်ဝႃႈဢမေႇရိၵၢၼ်ႇ ဢိတ်ႇသရေးၶဝ် မၢင်ၵေႃႉဝႃႈ ဢိတ်ႇသရေးၶဝ်ၼေႃႈ၊ ဢၼ်ၶဝ်ႁွင်ႉၼႆႉ ၶဝ်ႁွင်ႉၸွမ်းထႆးၶႃႈၼႃႇ။ ပေႃးဝႃႈ ဢိတ်ႇသရေးၼႆႉၵေႃႈ မၢင်ၵေႃႉၵေႃႈ ႁွင်ႉၸွမ်းမၢၼ်ႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေတၢင်းၶဝ်ႈၸႂ်ႁဝ်း တေဢမ်ႇမိူၼ်ၵၼ်၊ တၢင်းပွင်ႇၸႂ်ႁဝ်း တေဢမ်ႇမိူၼ်ၵၼ်။ ၵူၺ်းၵႃႈဝႃႈ လွင်ႈယႂ်ႇတႄႉ ယူႇတီႈႁဝ်းပွင်ႇၸႂ်ၵူၺ်းၶႃႈၼေႃႈ။ ဢမ်ႇဝႃႈႁဝ်းတေႁွင်ႉၸွမ်းၽႂ်ၵေႃႈယဝ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ ႁဝ်းလႆႈႁွင်ႉၸွမ်းပိူၼ်ႈၼႆၶႃႈၼႃႇၼေႃႈ၊ ႁဝ်းလႆႈႁွင်ႉၸွမ်းပိူၼ်ႈၵေႃႈ ႁဝ်းဢမ်ႇလႆႈႁူႉဝႃႈ ပိူၼ်ႈႁွင်ႉတူဝ်ပိူၼ်ႈၸိူင်ႉႁိုဝ်တႄႉတႄႉၼၼ်ႉၶႃႈၼႃႇ။ မၢင်မဵဝ်းၵေႃႈ ႁဝ်းတေႁွင်ႉၽိတ်း။ ႁဝ်းဝႃႈ ယုၵ်ႉတူဝ်ယၢင်ႇမၼ်းၼႃႇ ႁႂ်ႈဢမေႇရိၵၢၼ်ႇၼႆႉ မိူင်းယႂ်ႇမိူင်းလူင်ၼႆႉ မၼ်းမႃးၸွႆႈဢိတ်ႇသရေးလႃႇၼႆႉ ယွၼ်ႉဝႃႈ ဢိတ်ႇသရေးၼႆႉ မီးပိင်ႇၺႃႇ မေႃႁႃငိုၼ်းၼႃႇ၊ ယဝ်ႉၵေႃႈ ဢိတ်ႇသရေးၼႆႉ ၽွမ်ႉၵၼ်ၼႃႇ ႁတ်းႁၢၼ်ၼႃႇ။ ပေႃးဝႃႈ ပေႃးလူဝ်ႇတိုၵ်းမိူင်းလႂ်ၼႆ ဢမေႇရိၵၢၼ်ႇၼႆႉ ႁွင်ႉဢိတ်ႇသရေးၵႂႃႇၸွမ်းလႆႈ။ ပေႃးဝႃႈလူဝ်ႇငိုၼ်းမႃး ဢိတ်ႇသရေးၼႆႉ မေႃႁႃငိုၼ်းပၼ်ဢမေႇရိၵၢၼ်ႇထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢမေႇရိၵၢၼ်ႇၼႆႉ ယွမ်းၸုၼ်ႉသေလႄႈ ၸွႆႈမၼ်းၼႃႇ၊ ယွမ်းႁႂ်ႈၵူၼ်းတင်းၼမ် ႁၼ်ၽိတ်းၼိူဝ်ဢမေႇရိၵၢၼ်ႇသေလႄႈ ၶၢမ်ႇၸွႆႈဢိတ်ႇသရေး။ တွၼ်ႈၼၼ်ႉ ၼင်ႇၵဝ်ႇဝႃႈ မိူင်းၶႄႇ မိူဝ်ႈယၢမ်းၼင်ႇၼၼ် မိူင်းၶႄႇၵေႃႈ မႅၼ်ႈၽွင်းမိူဝ်ႈၶဝ်ၽိတ်းၵၼ်ၼၼ်ႉ ၶဝ်ၵေႃႈ ၸႂ်ယႂ်ႇတႆး ႁႂ်ႈတႆးၼႆႉ ၸွႆႈၶဝ် ၼင်ႇၵဝ်ႇဝႃႈ မီးသုၼ်ႇၼိုင်ႈ။ ထႆးၵေႃႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈၶွမ်ႇမိဝ်ႇၼိတ်ႉ ၶႄႇၶဝ် ၶဝ်ႈမႃးၼႂ်းထႆးလႄႈ ထႆးၶဝ်ၵေႃႈ ဢၢၼ်းၸွႆႈတႆးၵေႃႈ ၵူၺ်းၵႃႈ တႆးၼႆႉ ၵေႃႉၼိုင်ႈၵေႃႈ ပဵၼ်ၶိူင်ႈမိုဝ်းၶႄႇ ၶႄႇလႅင်၊ ၵေႃႉၼိုင်ႈၵေႃႈ ပဵၼ်ၶိူင်ႈမိုဝ်းၶႄႇၽိူၵ်ႇ။ ႁဵတ်းၼႆသေလႄႈ တွင်းဝႃႈ ဢမ်ႇမီးဢဵၼ်ႁႅင်းဢႃႈ ၵမ်းၼႆႉ။ ပေႃးဢမ်ႇမီးဢဵၼ်ႁႅင်းၵေႃႈ ဢမ်ႇမီးၵႃႈၶၼ် ၼႂ်းသၢႆတႃပိူၼ်ႈၶႃႈ။ တွင်းဝႃႈ ထႆးၶဝ်ၵေႃႈ ဢၢၼ်းၸွႆႈတႆးၼႆ ဢၢၼ်းၸွႆႈတႆးၵေႃႈ တႆးဢမ်ႇႁဵတ်းတႄႉၶႃႈၼႃႇ။ တႆး ပေႃးဝႃႈ ၵေႃႉၼၼ်ႉတၢႆၵႂႃႇၼႆၵေႃႈ တၢႆၵႂႃႇၸွမ်းပဵၼ်ၸုပ်ႈ ပဵၼ်ၸုပ်ႈဢႃႈ ၵမ်းၼႆႉ တႆးၼႆႉ။ ပေႃးဝႃႈၸိူင်ႉၸဝ်ႈၼႆႉတၢႆၵႂႃႇၼႆၵေႃႈ တပ်ႉသိုၵ်းၸုမ်းၼၼ်ႉၵေႃႈ လူမ်ႉၵႂႃႇ ၶိုၼ်းတင်ႈၶိုၼ်ႈမႃးမႂ်ႇ။ ပေႃးဝႃႈတင်ႈၶိုၼ်ႈမႃးမႂ်ႇ မၼ်းၵေႃႈၶိုဝ်း ၸုမ်းၼၼ်ႉၵေႃႈ တႅၵ်ႇၵႂႃႇ တၢႆၵႂႃႇ ယႃႉၵႂႃႇ လူႉၵႂႃႇၵေႃႈ ဢၼ်ပိူၼ်ႈတေၶႂ်ႈၸွႆႈႁဝ်းၵေႃႈ မၼ်းၵိုင်ႇတၢင်းၸွႆႈမၼ်း မၼ်းၵိုင်ႇတၢင်းၸွႆႈမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ မိူဝ်ႈၵူႈပွၵ်ႈၼႆႉ သေၸဝ်ႈၶႃႈတူၺ်းၶႃႈလႄႈ မီးၸုမ်းလႂ်ၶႃႈ ဢမ်ႇၶႂ်ႈၽွမ်ႉတႆး။ တွၼ်ႈၼင်ႇဝႃႈ မၢင်ၸုမ်းယင်းၽွမ်ႉတႆးၶႃႈၼႃႇ မိူဝ်ႈၼၼ်ႉ။ ဝႃႈမၢင်ၸုမ်းယင်းၽွမ်ႉတႆးၶႃႈၼႃႇ မိူဝ်ႈၼၼ်ႉ။ ယွၼ်ႉပိူဝ်ႈသင်ၼႆ ၶဝ်ၵေႃႈႁၼ်ဝႃႈ တႆးၼႆႉ တေဢွၼ်ႁူဝ်လႆႈ၊ ၵူၺ်းၵႃႈဝႃႈ တႆးၼႆႉ မၼ်းဢွၼ်ႁူဝ်ပိူၼ်ႈလႆႈ၊ ဢမ်ႇဢွၼ်ႁူဝ်ၶိူဝ်းၸဝ်ႈၵဝ်ႇလႆႈလႄႈ ဢမ်ႇဢွၼ်ႁူဝ်ၶိူဝ်းတၢင်ႇၶိူဝ်းလႆႈ။ သူၸဝ်ႈၶႃႈတူၺ်းၶႃႈ၊ ဢၼ်ႁူမ်ႈၸွမ်းတႆးၸိူဝ်းၼႆႉ မိူဝ်ႈလဵဝ်ၼႆႉ တႅၵ်ႇၵႂႃႇမူတ်းဢႃႈ။ တၢင်ႇၸၢဝ်းၶိူဝ်း ဢၼ်ႁူမ်ႈၸွမ်းတႆးၼႆႉ မီးသေၸုမ်းဢႃႈ။ UWSA ၼႆႉ မၼ်းၵေႃႈ UWSA ၼႆႉ ဝႃႉမႃးႁူမ်ႈၸွမ်းမၼ်းၼႃႇ မၼ်းၸႂ်ႈ မၼ်းၵေႃႈႁူမ်ႈၸွမ်းဝႃႉၶႃႈၼႃႇ။ ပိူၼ်ႈႁူႉလႆႈလီဝႃႈ ဝႃႉမႃးႁူမ်ႈမၼ်းၼႃႇ ဝႃႉမႃးၸွမ်းမၼ်း ဝႃႉမႃးၸွမ်းမၼ်း တူဝ်ၼႃႈသင်ၶႃႈ။ ဝႃႉယိူင်းဢၢၼ်းတႃႇတေၶႂၢၵ်ႈၼႃႈလိၼ်ၼႃႈတီႈၼႆႉ ၶဝ်ၵေႃႈမႃးၶႃႈ။ ယွၼ်ႉပိူဝ်ႈသင် မိူၼ်ၸိူင်ႉၶႃႈဝႃႈ ပေႃးဝႃႈၵၢၼ်တီႈပိူၼ်ႈတေၸွႆႈႁဝ်းၼၼ်ႉ ပေႃးပိူၼ်ႈလႆႈသင်တီႈႁဝ်း ဢမ်ႇမီးၽႂ်ၸွႆႈ။ ဝႃႉမႃးၼႂ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ထၢမ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႆႈႁႃႉ ဝႃႉလႆႈႁႃႉၼႆ ဝႃႉလႆႈၶႃႈ။ လႆႈၼႃႈလိၼ် လႆႈၼႃႈတီႈ လႆႈတီႈၵဵပ်းၶွၼ်ႇ လႆႈတီႈၵဵပ်းသိုၵ်း လႆႈတီႈႁႃၶူဝ်းၶွင်တႂ်ႈလိၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထိုင်ႁၼ် ၶႃႈထိုင်ၶႂ်ႈယွၼ်းလႅၵ်ႈပိၼ်ႇပၢႆးဝူၼ်ႉ ပီႈၼွင်ႉတႆးႁဝ်းၶႃႈတင်းလၢႆ။ ဢမ်ႇၸႂ်ႈႁဝ်းၸင်းဝႃႉ ႁဝ်းဢမ်ႇလႆႈၸင်းၶဝ် ႁဝ်းဢမ်ႇလႆႈၸင်းၶဝ်။ ယွၼ်ႉပိူဝ်ႈသင် ႁဝ်းၶႃႈယုၵ်ႉၵိၼ်တူဝ်တႅၵ်ႈဝႃႈ တီႈၶဝ်ၵႅၼ်ႇၶႅင်မႃးၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ်ဢမ်ႇပႅတ်ႈၵၼ်ၶႃႈ။ ယွၼ်ႉပိူဝ်ႈဢမ်ႇလိုမ်းပဝ်ႉမၢႆယိူင်းဢၢၼ်း တီႈၶဝ်ယိူင်းဢၢၼ်းမီးဝႆႉၼၼ်ႉ ၶဝ်ဢမ်ႇလိုမ်းၶႃႈ။ ယွၼ်ႉပိူဝ်ႈၶဝ်ဢမ်ႇလိုမ်းလႄႈ ႁႅင်းၶဝ်ၵေႃႈၸွင်ႇယႂ်ႇ။ မိူၼ်ၸိူင်ႉၽူႈၼမ်းတႆးႁဝ်းၶႃႈၼႆႉ ၼႆႉ လၢႆၸုမ်းလၢႆၸဝ်ႈၼႆႉ ပေႃးမီးငိုၼ်းမႃးၼႆႉ တူဝ်ၽႂ်တူဝ်မၼ်းဢေႃႈ၊ ဢဝ်တီႈၵတ်းယဵၼ်ဝႆႉထၢၼ်ႈတၢင်းဢေႃႈ၊ ဢဝ်တီႈၵတ်းယဵၼ်ဝႆႉထၢၼ်ႈတၢင်းဢေႃႈ။ ၸင်ႇဝႃႈ ဝႃႉၶဝ်လႄႈတႆးၼႆႉ သမ်ႉလၢႆးၵၢၼ်တေႃႇသူႈဝႃႉလႄႈတႆးၼႆႉ ပိူင်ႈၵၼ်ၸိူင်ႉႁိုဝ်လႃႇၼႆ။ မၢင်ၵေႃႉတေဝႃႈ ဝႃႉတႄႉ မၼ်းမီးမၢၼ်ႈၸွႆႈၼႃႇ မီးၶႄႇၸွႆႈၼႃႇၼႆ ႁဝ်းလိုမ်းဝူၼ်ႉဝႃႈ ႁဝ်းလိုမ်းဝူၼ်ႉဝႃႈ ၵွၼ်ႇမၢၼ်ႈတေမႃးၸွႆႈဝႃႉၼၼ်ႉ ယွၼ်ႉပိူဝ်ႈသင်လႄႈ မၢၼ်ႈၸွႆႈဝႃႉ၊ ဝႃႉမီးဢီႈသင်တႃႇတေပၼ်မၢၼ်ႈ၊ မၢၼ်ႈၵေႃႈမီးလွင်ႈသေၸိူဝ်ႉသေလွင်ႈတႃႇတေပၼ်ဝႃႉ၊ ၶႃၸင်ႇၵႆႉလႆႈတူၵ်းလူင်းလႆႈၸႂ်ၵၼ်သေလႄႈ ႁူမ်ႈႁွမ်းၵၼ်ႁဵတ်းၵၢၼ်။ ၵမ်းၼႆႉ ႁႄႉ ယၢမ်းမိူဝ်ႈလဵဝ် ႁႄႉလႄႈ ၶႄႇၸွႆႈဝႃႉလႃႇ။ တင်းတင်းတီႈၶႄႇၼႆႉ ယိူင်းဢၢၼ်း ပဝ်ႉမၢႆၶွင်ၶႄႇၼႆႉ ယိူင်းဢၢၼ်းၸွႆႈတႆးဢွၼ်တၢင်းဝႃႉ။ ၵူၺ်းၵႃႈဝႃႈ တႆးသမ်ႉဢမ်ႇမေႃၵႅၼ်ႇၶႅင်သေပွၵ်ႈ။ ႁဝ်းဝႃႈ ယုၵ်ႉတူဝ်တႅၵ်ႈ ႁဝ်းလဵင်ႉၵႆႇ ဢမ်ႇမေႃၶႆႇ ဢမ်ႇမေႃၽေႉသေပွၵ်ႈၼႆ လိူဝ်သေၶဝ်ႈမေႃႈတူဝ်ႁႅင်းၶႃႈ။ ၸႂ်ႈၶႃႈၼႆႉ။ ပွင်ႇဝႃႈ တႆးႁဝ်းၶႃႈၼႆႉ ပၢၼ်သိုပ်ႇပၢၼ်မႃးၼႆႉ မၼ်းပၢၼ်သိုပ်ႇပၢၼ်မႃးၼႆႉ မၼ်းမေႃၽိတ်းၵၼ်။ ၵူၼ်းလူင်ႁဝ်းၶႃႈၵေႃႈ မေႃမီးမႃႇၼၵၼ်။ တူၺ်းၶႃႈလႄႈ ၸဝ်ႈပူႇတီႇဝိင်ႇၶႃႈ တင်းၸဝ်ႈၶုၼ်သႃႇ ၵမ်းလိုၼ်းမႃး ၶႃၵေႃႈၶိုၼ်းၽိတ်းၵၼ်ၶိုၼ်းၶႃႈ။ မိူဝ်ႈၸဝ်ႉလႆႈဢၢၼ်းမႃးႁူမ်ႈၵၼ်လီလီ ၵမ်းလိုၼ်းမႃးၵေႃႈ ၶိုၼ်းၽိတ်းၵၼ်ၶိုၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵမ်းၼႆႉမႃးတူၺ်း မိူၼ်ၸိူင်ႉၼင်ႇ ၸဝ်ႈၵွၼ်းယွတ်ႈၶဝ် ၸဝ်ႈၶုၼ်သႃႇၵေႃႈ ယိူင်းဢၢၼ်းၽွမ်ႉၵၼ်လီလီၵေႃႈ ဢၢၼ်းႁူမ်ႈၵၼ်ႁဵတ်းၵၢၼ်လီလီၵေႃႈ ၵမ်းလိုၼ်းမႃး ၸဝ်ႈၵွၼ်းယွတ်ႈၵေႃႈ ၵႂႃႇပႅတ်ႈ ၸဝ်ႈၶုၼ်သႃႇၵေႃႈ တင်းတင်း တေႃႇထိုင်တပ်ႉသိုၵ်းတႆးပေႃးလႅဝ်ၶႃႈ။ ပၢၼ်သိုပ်ႇပၢၼ်ၼႆႉ မၼ်း ဢၼ်ပိူၼ်ႈတေၸွႆႈႁဝ်းၼႃႇ မၼ်းသဵင်ႈၸႂ်ၵႃႈႁဝ်းဝႃႈၼေႃႈ၊ မၼ်းသဵင်ႈၸႂ် မၼ်းဢိမ်ႇမိူဝ်ႇ မၼ်းၸၢၼ်ႇၸၢင်ႇ မၼ်းၵႅၼ်ႇၶႅင်သေပွၵ်ႈၵၼ်ၶႃႈၼႃႇ၊ မၼ်းၵႅၼ်ႇၶႅင်သေပွၵ်ႈ။ မၼ်းၸင်ႇ ၶွင်ႇသီႇၶိုၼ်းၸိုင်ႈတႆး ၶိုၼ်းမီးႁႅင်းယႂ်ႇမႃးၼႆ ထႆးၶဝ်ၵေႃႈ ၵၢၼ်ဢုၼ်ႇၸႂ်မႃးၵေႃႈ မိူဝ်ႈတၢင်းၼႆႉ ထႆးၶဝ်ဢုၼ်ႇၸႂ်မႃးဝႃႈ RCSS ၼႆႉ ႁႅင်းယႂ်ႇမႃး။ ဝၼ်းမိူဝ်းၼႃႈမႃးတႄႉ လွင်ႈႁူမ်ႇလူမ်ႈလႅၼ်လိၼ်ၼႆႉၵေႃႈ တေဢမ်ႇပေႃးလႆႈမႆႈၸႂ်ၼႆ ထႆးၶဝ်ၵေႃႈ ဢုၼ်ႇၸႂ်မႃးၵေႃႈ မိူၼ်တင်းၼႃႇ ၵႂႃႇထိုင်လႅၼ်လိၼ်ၶႄႇဝႃႈၼေႃႈၶႃႈလူး။ ၵူၺ်းၵႃႈဝႃႈ မၼ်းၵႂႃႇလႆႈၵႂႃႇလႆႈၵေႃႈ မၼ်းယူႇလႆႈဢႃႈ။ ၵႂႃႇလႆႈဢမ်ႇယူႇလႆႈၼႆ ယွၼ်ႉပိူဝ်ႈၽႂ်လႃႇ၊ ယွၼ်ႉပိူဝ်ႈတႆးဢမ်ႇႁၵ်ႉၵၼ်တႄႉတႄႉၼၼ်ႉၶႃႈၼႃႇ။ တႆးဢမ်ႇႁၵ်ႉၵၼ်ၼႆၵေႃႈ တူၵ်းပဵၼ်ၶိူင်ႈမိုဝ်းပိူၼ်ႈဢႃႈ၊ လိုပ်ႈလမ်းၵၼ်ၶိုၼ်း၊ ၽိတ်းမေႃးၵၼ်ၶိုၼ်း၊ တိုၵ်းမေႃးၵၼ်ၶိုၼ်း။ ဝၼ်းမိူဝ်ႈလဵဝ်ၼႆႉ ၶူဝ်းၶဵဝ်ၵေႃႈ ဢမ်ႇလႆႈလီ၊ ၶူဝ်းလၢႆးၵေႃႈ ဢမ်ႇလႆႈလီ၊ ၵူၼ်းမိူင်းၵေႃႈ လႆႈပၢႆႈၵေႃႈ ၼႆ တွၼ်ႈတႃႇတႆး ဢမ်ႇလႆႈသင်။ တူၺ်းၶႃႈလႄႈ ဝႃႈၶဝ်ၼႆႉ တေႃႇႁႂ်ႈၶဝ်လႆႈ မိူဝ်ႈၶဝ်ယၢမ်ႈလႆႈတိုၵ်းၵၼ်တင်းမၢၼ်ႈ ၶဝ်ၵေႃႈယၢမ်ႈတိုၵ်းမႃး။ ပေႃးၶဝ်လႆႈႁူမ်ႈၵၼ်တင်းမၢၼ်ႈၼႆ ၶဝ်ၵေႃႈဢမ်ႇဢဝ်မၢၼ်ႈၼႆႉ မႃးဢုပ်ႉပိူင်ႇၶဝ်။ ထၢမ်ဝႃႈ မိူဝ်ႈလဵဝ် ၸွင်ႇၶဝ်ႁူမ်ႈၵၼ်ႁႃႉ ၵၢၼ်ၵႃႉၵၢၼ်ၶၢႆ၊ ၸွင်ႇၶဝ်ႁူမ်ႈၵၼ်ႁႃႉ ၵၢၼ်တိတ်းတေႃႇၵပ်းသိုပ်ႇၵၼ်ၼႆ ၶဝ်ႁူမ်ႈၵၼ်ႁႃႉ။ တူၺ်းၶႃႈလႄႈဝႃႈ ပေႃးဝႃႈ ဝၼ်းၸိူဝ်း ဝၼ်းတပ်ႉသိုၵ်းၼႆႉ ဝၼ်းသင်သဵင်ႈဝႃႈ ဝၼ်းလွင်ႈယႂ်ႇမႃးၼႆႉ မၼ်းတေပူၵ်းၸွမ်ပိဝ်မိူင်းမၢၼ်ႈၵမ်းလဵဝ်ဢႃႈ။ ယွၼ်ႉပိူဝ်ႈသင်လႄႈ မၼ်းပူၵ်းၶႃႈ။ မၼ်းယွမ်းၸႂ်မၢၼ်ႈဝႃႈ ႁဝ်းၼႆႉ ဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်၊ တူၺ်းလႄႈ ၸွမ်ပိဝ်ႁဝ်း ယင်းဢဝ်ၸွမ်ပိဝ်မၢၼ်ႈၼႆႉ ၼမ်းၼႃႈယူႇၼႆ ၶဝ်ၵေႃႈတေၼႄဝႆႉၸိူင်ႉၼႆၶႃႈ။ ၵူၺ်းၵႃႈ ပဝ်ႉမၢႆတီႈၶဝ်ၵႂႃႇၼၼ်ႉတႄႉ ၵၢၼ်တီႈၶဝ်ႁဵတ်းဢဝ်တင်းလၢႆၼၼ်ႉၼႆႉ ၵဵဝ်ႇၵပ်းလွင်ႈၵၢၼ်သိုၵ်းၼၼ်ႉ မၢၼ်ႈၸိမ်ၸွမ်းလႆႈသေဢိတ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် မၢၼ်ႈၸိမ်ၸွမ်းလႆႈ။ ယွၼ်ႉပိူဝ်ႈဝႃႈ ၶဝ်ႁဵတ်းၵေႃႉမၢၼ်ႈ ၶဝ်ဢမ်ႇပၼ်မၢၼ်ႈမႃးၶီႇၶေႃးၶဝ်ဢႃႈ၊ တႆးသမ်ႉႁဵတ်းၵေႃႉမၢၼ်ႈ ပၼ်မၢၼ်ႈယဵပ်ႇႁူဝ်ဢႃႈ။ မၼ်းပိူင်ႈၵၼ်တီႈၼႆႈၶႃႈ။ ဝႃႉႁဵတ်းၵေႃႉမၢၼ်ႈ ဝႃႉသမ်ႉၸႂ်ယႂ်ႇႁႅင်းမၢၼ်ႈ ၼင်ႇႁိုဝ်တေလႆႈၼႃႈလိၼ်ၼႃႈတီႈ။ ပေႃးဝႃႈတႆးႁဵတ်းၵေႃႉမၢၼ်ႈ ၼင်ႇႁိုဝ်တေဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ၵႃႉၶၢႆသူင်ႇဢွၵ်ႇယဝ်ႉၵေႃႈ မႃးသၢင်ႈၶွၼ်ႇပၼ်မၢၼ်ႈ။ တႆးသမ်ႉဢဝ်ငမ်းယဵၼ် တႃႇမီးႁႅင်း တႃႇၵူၼ်းပူၼ်ႉလၢႆၵေႃႉၵူၺ်း ယဝ်ႉၵေႃႈ ႁဵတ်းႁႂ်ႈမၢၼ်ႈၼႆႉ မီးႁႅင်းမႃးထႅင်ႈ။ ဝႃႉဢဝ်ငမ်းယဵၼ် သမ်ႉႁဵတ်းႁႂ်ႈႁႅင်းဝႃႉၼႆႉယႂ်ႇ ႁဵတ်းႁႂ်ႈမၢၼ်ႈၼႆႉ ႁႅင်းဢူၼ်ႈဢွၼ်ႇသေလႄႈ ၶႂၢၵ်ႈဢဝ်တီႈယူႇတီႈၵမ်းလိုၼ်းမႃး မၢၼ်ႈၶဝ်ႈတၢင်းၼႂ်းၶဝ် ပေႃးဢမ်ႇလႆႈ။ မၼ်းပိူင်ႈၵၼ်တီႈၼႆႈ ပိူင်ႈၵၼ်တီႈၼႆႈၶႃႈ။ ယွၼ်ႉပိူဝ်ႈၸိူင်ႉၼႆ မၢင်ၵေႃႉတေဝႃႈ ၸၢႆးၸွမ်ၼႆႉ ယုၵ်ႉဝႃႉ တဵၵ်းတႆးလူင်ၼႆ ဢမ်ႇၸႂ်ႈ။ ႁဝ်းလၢတ်ႈလွင်ႈတႄႉ ႁဝ်းလၢတ်ႈလွင်ႈတႄႉဝႃႈ ႁႂ်ႈတႆးႁူႉတူဝ်။ သူၸဝ်ႈတူၺ်းၶႃႈ ယွၼ်ႉပိူဝ်ႈသင်လႄႈ ထႆးၼႆႉ ၸီႉသင်ႇဝႃႉလၢႆပွၵ်ႈၼႆႉ ႁႂ်ႈထွႆဝႃႈၼႆ ဝႃႉဢမ်ႇထွႆၼႆ ၸွင်ႇထႆးႁဵတ်းသင်လႆႈၶႃႈ။ ဢမ်ႇႁဵတ်းသင်လႆႈ။ တီႈထႆးဢမ်ႇႁဵတ်းသင်လႆႈၼၼ်ႉ ယွၼ်ႉပိူဝ်ႈသင်လႃႇ။ ယွၼ်ႉပိူဝ်ႈဝႃႈ ဝႃႉၼၼ်ႉ ပေႃးဢဝ်တၢင်းပၵ်းပိူင်လၵ်းမိူင်း ဝူင်ႈၵၢင်မိူင်းတေႃႇမိူင်းဝႃႈ ပေႃးၼႆၸိုင် မၼ်းယူႇဝႆႉၼႂ်းမိူင်းမၢၼ်ႈ။ တႄႉတႄႉမၼ်းၼႆႉ မၼ်းယူႇၼႂ်းမိူင်းတႆး ၵူၺ်းၵႃႈဝႃႈ ပၵ်းပိူင်လၵ်းမိူင်း ဢၼ်ၵုမ်းထိင်းယူႇဝၼ်းမိူဝ်ႈၼႆႉၼႆႉ မၼ်းပဵၼ်ပၵ်းပိူင်လၵ်းမိူင်းမၢၼ်ႈဢႃႈ။ ပိူၼ်ႈႁွင်ႉဝႃႈ ပိူၼ်ႈမိူင်းထႆး ပိူၼ်ႈၼႆႉမီးၶႃႈၼေႃႈ ၵူတ်ႇမၢႆ ရတ်ႉထထမ်ႇမၼုၼ်းၼႆႉ ပၵ်းပိူင်ၸိုင်ႈမိူင်းၼႆႉ ၵူၺ်းၵႃႈဝႃႈ ထၢမ်ဝႃႈ ၸွင်ႇမၼ်းလႅၵ်ႈလၢႆႈႁႃႉၼႆ လူင်ပွင်ၸိုင်ႈပၢၼ်လႄႈ ပၢၼ်ၼႆႉ မၼ်းလႅၵ်ႈတီႈလႂ် ၵူၺ်းမၼ်းလႅၵ်ႈတင်းသဵင်ႈၵေႃႈ ၵူၺ်းလွင်ႈမၼ်းၵိုမ်းၶွင်ၸိုင်ႈမိူင်းၶဝ်ၼၼ်ႉ ၶဝ်တိုၼ်းလႅၵ်ႈ။ မိူင်းလႂ်ၵေႃႈယဝ်ႉ ပေႃးဝႃႈမႃးလုၵ်ႉလၢမ်းဝၢၼ်ႈမိူင်းၶဝ်ၼႆ ၶဝ်ၵႅတ်ႇၶႄလႆႈ။ မိူၼ်ၸိူင်ႉမၢၼ်ႈၵေႃႈမိူၼ်ၵၼ်ၼႃႇ ၽႅၼ်ႇလိၼ်တီႈဝႃႉယူႇ ပေႃးဢဝ်တၢင်းပၵ်းပိူင်ဝူင်ႈၵၢင်ၸိုင်ႈမိူင်း ဢၼ်မိူင်းတေႃႇမိူင်း ဢၼ်မၵ်းမၼ်ႈၵၼ်ၼၼ်ႉ ထႆးထိုင်လႂ် မၢၼ်ႈထိုင်လႂ်ၼႆ ပိူၼ်ႈမၵ်းမၼ်ႈမႃးၼၼ်ႉၼႃႇ ပိူၼ်ႈမၵ်းမၼ်ႈဝႃႈပဵၼ်တႆးၶႃႈၼႃႇ တႆးဢမ်ႇၸႂ်ႈလူင်ပွင်ၸိုင်ႈ ပိူၼ်ႈမၵ်းမၼ်ႈၵေႃႉပဵၼ်လူင်ပွင်ၸိုင်ႈၶႃႈ။ တႆးတႄႉ တိုၼ်းဝႃႈ ႁိုဝ်ၵေႃႈ တိုၼ်းႁူဝ်ပၢၵ်ႇမၼ်းၵေႃႈ ႁဝ်းတိုၼ်းဝႃႈပဵၼ်ၽႅၼ်ႇလိၼ်တႆးၼၼ်ႉၼႃႇ ၵူၺ်းၵႃႈဝႃႈ ႁဝ်းလႆႈၸိုဝ်ႈမၼ်းၵူၺ်း။ ၽႅၼ်ႇလိၼ်ၼႆႉပဵၼ်ၶွင်ႁဝ်း ၵူၺ်းၵႃႈဝႃႈ ႁဝ်းဢမ်ႇမီးဢႃႇၼႃႇတႃႇတေဢုပ်ႉပိူင်ႇမၼ်းၼႃႇ။ တႆးဢမ်ႇမီးမိူင်း ဢမ်ႇၸႂ်ႈ တႆးမီးမိူင်း ၵူၺ်းၵႃႈ တႆးဢမ်ႇၵႅတ်ႇၶႄလႆႈ တႆးဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၶႃႈ။ ယွၼ်ႉပိူဝ်ႈသင်ၶႃႈ။ ပိူၼ်ႈဝႃႈ ဝႃႉဢမ်ႇမီးမိူင်းၼႆႉ ဝႃႉဢမ်ႇမီးမိူင်း ၶဝ်ဢုပ်ႉပိူင်ႇၽွင်းငမ်းပိုၼ်ႉတီႈၶဝ်လႆႈၶႃႈ။ ၶဝ်မၵ်းမၼ်ႈၵူၺ်းၶဝ်လႆႈၶႃႈ။ ပဵၵ်ႉသမ်ႉဝႃႈ ၽႂ်မၵ်းမၼ်ႈပၼ်ၶဝ် ၶဝ် မၢၼ်ႈၵေႃႈမၵ်းမၼ်ႈပၼ်ၶဝ်၊ တႆးၵေႃႈမၵ်းမၼ်ႈပၼ်ၶဝ်၊ ၶႄႇၵေႃႈပႆႇမၵ်းမၼ်ႈပၼ်ၶဝ်၊ ၶႄႇၵေႃႈယင်းတိုၵ်ႉဝႃႈ မိူင်းမၢၼ်ႈၵူၺ်း ၶွင်ၶဝ်မူတ်းၼႆ။ ၵူၺ်းၵႃႈဝႃႈ ၶဝ်မၵ်းမၼ်ႈႁင်းၵူၺ်းၶဝ်လႆႈၼႆ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၶဝ်မီးႁႅင်းၶႃႈ။ ၼႂ်းၼႃႈတီႈၶဝ် ၶုတ်းႁႄႈ ၶုတ်းၽွႆ ၶုတ်းၶမ်းၼၼ်ႉ ၶဝ်ဢမ်ႇလႆႈဝႃႈ သၢင်ႈၶွၼ်ႇမၼ်းၸုမ်းလႂ် ၶဝ်လူဝ်ႇလၵ်ႉၶဝ်တင်းမူတ်းၵူၺ်း။ ပေႃးဝႃႈၶဝ်ၶႂ်ႈၵႂႃႇငၢႆႈမႃးလီၵေႃႈ သၢင်ႈၶွၼ်ႇမၼ်းမႃးၼႆၽွင်ႈၼၼ်ႉၵူၺ်း။ ယွၼ်ႉပိူဝ်ႈၶဝ်ၵေႃႈလၢတ်ႈဝႃႈ ပဵၼ်ၵူၼ်းမိူင်းႁူမ်ႈတုမ်ၵူၺ်း ၶဝ်ၵေႃႈတိုၼ်းဝႃႈၼႆၼႃႇ၊ ၶဝ်ဢမ်ႇဝႃႈလူးဝႃႈ ၽၢတ်ႇဢွၵ်ႇ ၶဝ်ဢမ်ႇဝႃႈပေႃး ၶဝ်ယွၼ်းၸႄႈမိူင်းမွၵ်ႈၵႃႈၼၼ်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ လၢႆးပိူၼ်ႈလဵၼ်ႈၵၢၼ်မိူင်းၵၢၼ်သိုၵ်းလႄႈ လၢႆးႁဝ်းလဵၼ်ႈၵၢၼ်မိူင်းၵၢၼ်သိုၵ်းၼႆႉ မၼ်းလီသေလၢႆဢႃႈ၊ မၼ်းလီသေလၢႆဢႃႈ။ တႆးမီးဢူဝ်းၵၢတ်ႇဢွၼ်တၢင်း တႆးမီးတိုဝ်ႉတၢင်းဢွၼ်တၢင်း ၵူၺ်းၵႃႈ တႆးဢမ်ႇမေႃဢဝ်တိုဝ်ႉတၢင်း ဢူဝ်းၵၢတ်ႇဢၼ်ဝႃႈၼၼ်ႉ တႆးဢမ်ႇမေႃဢဝ်သေပွၵ်ႈ။ ပၢၼ်သိုပ်ႇပၢၼ် တေႃႇထိုင်ဝၼ်းမိူဝ်ႈၼႆႉၼႆႉ ပဵၼ်တိုဝ်ႉတၢင်းတီႈလီတီႈသုတ်းၶႃႈၼႃႇ။ ပဵၼ်တိုဝ်ႉတၢင်းတီႈလီတီႈသုတ်းယဝ်ႉ တႃႇတႆးတေမႃးၶိုၼ်းၽၼ်းမၼ်ႈၵႅၼ်ႇၵၼ်ၶိုၼ်းၼႆႉ ၵူၺ်းၵႃႈသမ်ႉတႅၵ်ႇၵၼ်။ မိူဝ်ႈလဵဝ်ၼႆႉ တႆးတႅၵ်ႇၵၼ်ၼႆႉ မၼ်းမိူၼ်ၸိူင်ႉၼင်ႇၵႅဝ်ႈတႅၵ်ႇၵေႃႈ ဢမ်ႇမီးဝၼ်းတႃႇတေၶိုၼ်းၵပ်းလႆႈဢႃႈ၊ ဢမ်ႇမီးဝၼ်းတႃႇတေၵပ်းလႆႈဢႃႈၶႃႈ။ ယွၼ်ႉပိူဝ်ႈသင်ၼႆ တႆးႁဝ်းၶႃႈ မၼ်းမႃးထုၵ်ႇ မၼ်းမႅၼ်ႈၶၢဝ်းယၢမ်း တီႈဢၼ်ပိူၼ်ႈၵႅၼ်ႇၶႅင်သေလႄႈ ပိူၼ်ႈၶဝ်ႈမႃးယူႇတၢင်းၼႂ်းႁဝ်းပႅတ်ႈယဝ်ႉ၊ မၼ်းဢမ်ႇမီးဝၼ်းတႃႇတေၶိုၼ်းၵပ်းလႆႈဢႃႈ။ ပေႃးၵပ်းၵၼ်ၶိုၼ်းၵေႃႈ လူဝ်ႇတႅၵ်ႇၶိုၼ်းၼႆၵေႃႈ ပေႃးဝႃႈ ၸုမ်းၼၼ်ႉၶိုၼ်းၶႂ်ႈၵပ်းၶိုၼ်းၼႃႇ ၸုမ်းၼၼ်ႉတေၵေႃႉလႅဝ်ဢႃႈ တေၽွင်ႈလိူဝ်ၵဝ်ႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ် တႃႇတေၶိုၼ်းၵပ်းၵၼ်ၶိုၼ်းၼၼ်ႉ ဢမ်ႇလႆႈဢႃႈ။ တႆးမိူၼ်ၵႅဝ်ႈဝႆႉ ဢၼ်လႆႈတႅၵ်ႇလူင်းၵႂႃႇ။ မိူဝ်ႈလဵဝ်ၼႆႉ တိုၵ်ႉတႅၵ်ႇပဵၼ်သွင်ပွတ်းၵူၺ်းထႅင်ႈ၊ ဢိတ်းၼႆႉ တေတႅၵ်ႇယွႆႈလိူဝ်ၼၼ်ႉထႅင်ႈ၊ တေတႅၵ်ႇယွႆႈလိူဝ်ၼၼ်ႉထႅင်ႈ။ ဢမ်ႇမီးဝၼ်းတႃႇတေၵပ်းၵၼ်ၶိုၼ်းလႆႈၶိုၼ်းၶႃႈ။ ယွၼ်ႉပိူဝ်ႈသင်လႃႇၼႆ သူၸဝ်ႈၶႃႈ မႃးလဵပ်ႈႁဵၼ်းတူၺ်းလီလီၶႃႈ။ ပီႈၼွင်ႉဝႃႉ UWSA ၶဝ်ၼႆႉ မိူဝ်ႈလဵဝ်ၼႆႉ ၶဝ်ပူၵ်းပွင်ပိုၼ်ႉတီႈၶဝ်ၼႆႉ မိူၼ်ၸိူင်ႉၼင်ႇ တၢင်းမၢင်းသႅင်ၸိူဝ်းၼႆႉ ပီႈၼွင်ႉၶဝ်တူၺ်းၶဝ်လႄႈ ၶဝ်ၶုတ်းၶမ်းၼႆႉ ၶုတ်းတင်းၶိုၼ်းတင်းဝၼ်းၼႃႇ မီးၽႂ်ၵႂႃႇယႃႉၵႂႃႇၵဝ်းၶဝ်ၶႃႈ။ ငိုၼ်းၼႆႉ ၶဝ်လႆႈမႃးတႃႇႁိုဝ်ၵေႃႈ ၶဝ်ႈထူင်ၶဝ်ၵေႃႈ ဢဝ်ၵႂႃႇၶၢႆၸူးၶႄႇ ၶႄႇၵေႃႈ မၼ်ႈၸႂ်ဝႃႈ ၶဝ်ၼႆႉ ႁဵတ်းပၢႆးမၢၵ်ႈမီးပၼ်ႁဝ်းလႆႈ ပဵၼ်ႁူဝ်ႉပၼ်ႁဝ်းလႆႈၼႆ ၶႄႇၵေႃႈ ထုၵ်ႇလႆႈမၢၵ်ႇၵွင်ႈၼႆႉ ထုၵ်ႇတၢင်းမိူင်းၶႄႇမႃးပၼ်သေဢမ်ႇၵႃး မႃးတင်ႈႁူင်းလိုဝ်ႈ မႃးတင်ႈႁူင်းငၢၼ်း တႃႇတေႁဵတ်းဢွၵ်ႇၼႂ်းမိူင်းဝႃႉပၢင်သၢင်းၵမ်းလဵဝ်ၶႃႈ။ မွၵ်ႈၼၼ်ႉႁႂ်ႈပိူၼ်ႈႁဵတ်းၵၢၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးသမ်ႉ သူၸဝ်ႈၶဝ်ဝူၼ်ႉတူၺ်းၶႃႈလႄႈ ဢမ်ႇဝႃႈၶႄႇ ဢမ်ႇဝႃႈလၢႆးဢႃႈ မိူဝ်ႈလဵဝ်ၼႆႉ ပေႃးႁဝ်းလၢတ်ႈလွင်ႈၸိူဝ်းၼႆႉ ၶဝ်ၸဝ်ႈၽိတ်းၸႂ်ၼႃႇ တင်းသွင်ၽၢႆႇဢႃႈ။ ၶူဝ်းလၢႆးၵေႃႈၽိတ်းၸႂ် ၶူဝ်းၶဵဝ်ၵေႃႈၽိတ်းၸႂ် ပေႃးႁဝ်းလၢတ်ႈလွင်ႈၼႆႉ ႁဝ်းလၢတ်ႈလွင်ႈတႄႉၼႆႉ ၽိတ်းၸႂ်ၼႃႇ။ ပေႃးႁဝ်းလၢတ်ႈလွင်ႈတႄႉၼႆႉ ၶဝ်ၽိတ်းၸႂ်ၼႃႇ။ ယွၼ်ႉပိူဝ်ႈသင်လႃႇၼႆ ၶဝ်ဝႃႈႁိုဝ်လႃႇၼႆ ပေႃးသူၵျႃႉမႃးဢွၼ်ႁူဝ်လႄႈၼႆ ၵႂၢမ်းဢၢႆႈတိူၵ်ႈဢၢႆႈတိုဝ်ႉဢၢႆႈတၼ်ၼႆႉ ဢွၵ်ႇမႃးလဵဝ်။ ပေႃးသူၵျႃႉၵႂႃႇယူႇမိူင်းထႆးသင်လႃႇ မႃးလႄႈ ပႂ်ႉႁပ်ႉတွၼ်ႈယူႇၼႃႇ။ ႁဝ်းၼႆႉ ႁဝ်းပဵၼ်ၵူၼ်းတီႈၶၢတ်ႈလၢမ်းဝႆႉတၢင်းၼႃႈဝႃႈ ပေႃးႁဝ်းၵႂႃႇ ႁဝ်းႁူႉဝႃႈ ႁဝ်းတေလႆႈၺႃးဢီႈသင်၊ ႁဝ်းတေလႆႈ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းၶႂ်ႈလၢတ်ႈၶႂ်ႈဝူၼ်ႉ ၶႂ်ႈႁဵတ်းၶႂ်ႈသၢင်ႈသင် ႁဝ်းတေလၢတ်ႈလႆႈ လၢတ်ႈလႆႈ လၢတ်ႈလႆႈ။ တပ်ႉသိုၵ်းတႆးၶဝ် တင်းသွင်ၽၢႆႇၼႆႉ ၸိုဝ်ႈလႆႈဝႃႈ တီႇမူဝ်ႇၶရေႇသီႇ မၼ်းပဵၼ်တီႇမူဝ်ႇၶရေႇသီႇၼႄၼႃႈၵၼ်ၼႃႇ။ ဢၼ်တႄႉမၼ်း ဢမ်ႇၸႂ်ႈၸိူင်ႉၼၼ် ၽလဵတ်ႇၵၢၼ်တင်းသွင်ၽၢႆႇဢႃႈ ပိူဝ်ႈၶဝ်တၢင်းၼႂ်းမၼ်း။ ႁဝ်းဝႃႈ ၶူဝ်းလၢႆးၼႆႉ တေၶႅၼ်းၼႂ်းၶူဝ်းၶဵဝ်ဢိတ်းၼေႃႈ ဝႃႈလွင်ႈၸိူဝ်းၼႆႉ မၼ်း ၶူဝ်းလၢႆးတႄႉ ႁႂ်ႈပေႃးဝႃႈ လႃႈလီႈယိုဝ်းဝႅတ်ႈ ၵူၼ်းဝၢၼ်ႈၵူၼ်းမိူင်းတၢႆလႆႈ မၼ်းၵေႃႈလႃႈလီႈႁဵတ်းၼႃႇ။ ၶူဝ်းၶဵဝ်တႄႉ မၼ်းၵေႃႈ မၢင်ၽွမ်ႉၸႂ် မၼ်းၵေႃႈပဵၼ်လႆႈ မၼ်းပဵၼ်မိုဝ်းထီႉသၢမ်ၶဝ်ႈမႃးၼႆႉၵေႃႈပဵၼ်လႆႈ။ ပေႃးဝႃႈ ႁဝ်းၶႂ်ႈၼႄဝႃႈ တႆးႁဝ်းၶႃႈၼႆႉၼႆ မၼ်းႁူႉဝႃႈ ၸင်းၵၼ်မဵဝ်းလဵဝ်ၵူၺ်း မိူဝ်ႈလဵဝ်ၼႆႉ။ တၢင်းၼႂ်းတီႈၽႅၼ်ႇလိၼ်ႁဝ်းၼႆႉ မၼ်းတေယွၵ်ႇယွႆႈလီလီ။ ၸိူဝ်ႉၶိူဝ်းၼႆႉၵေႃႈ တေတႅၵ်ႇငၢၵ်ႈယူႇၼႂ်းၵႄႈဝႃႈၼႆၵေႃႈ ဝႄႈႁူဝ်ၵႂႃႇႁင်းၽႂ်ႁင်းမၼ်းၵေႃႈၼႆ မၼ်းႁၼ်ဝႆႉသီၼႃႈတၼ်းတႃၼႆႉ။ ၵူၺ်းၵႃႈ သဵၼ်ႈတၢင်းတႃႇတေၽွမ်ႉမၼ်းၼႆႉ တႄႉမိူဝ်ႈလဵဝ်ၼႆႉ ပႆႇမီးသေဢိတ်း။ ယဝ်ႉၵေႃႈ ပႆႇလႆႈၶတ်းၸႂ်ႁႃသေဢိတ်းၶႃႈ။ လႆႈၶတ်းၸႂ်ႁႃသေဢိတ်း။ ပေႃးတေၽွမ်ႉၵၼ်မႃးၼႆ ၵူၼ်းတၼ်းလႆႈၼႃႈလႆႈတႃၵေႃႈ ဢေႃႈ ပိုၼ်ၽၢဝ်ႇပၼ်တၢင်းဢေႃႈၼႆ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ၸိူဝ်းၼၼ်ႉၼႃႇ ပဵၼ်ပၼ်ႁႃလူင်တႆးႁဝ်းၶႃႈတႄႉတႄႉဢေႃႈ။ ႁဝ်းၵႂႃႇဢၢမ်းဝႃႉ ဝႃႉၶိုၼ်ႈယႂ်ႇ ႁဝ်းၵႂႃႇၶွႆဝႃႉ ဝႃႉၼႆႉ ႁႅင်းယႂ်ႇၼႆ သူၸဝ်ႈဝူၼ်ႉတူၺ်းၶႃႈလႄႈ ၵွၼ်ႇမၼ်းတေလႆႈမႃးမွၵ်ႈၵႃႈၼႆႉၼႆ မၼ်းတေႃႇသူႈၼႆႉ မၼ်းယွမ်းၸုၼ်ႉလိူဝ်တႆးတႄႉတႄႉၶႃႈ။ တႆးႁဝ်းၼႆႉ ယွမ်းဢဝ်သိုၵ်းႁူဝ်ႁဵင်မၼ်းၼႆႉ ၵႂႃႇတၢႆပႅတ်ႈႁူဝ်ႁဵင်မၼ်းၼႆႉ ႁဝ်းၵႂႃႇတိုၵ်းၽူႈၶဵၼ်ၼႆႉ မီးမိူဝ်ႈလႂ်ၶႃႈ။ တင်ႈတႄႇမီးပၢင်တိုၵ်းမႃးၼႆႉ မီးမိူဝ်ႈလႂ်ၶႃႈ။ ဢၼ်ႁဝ်းၵႂႃႇတိုၵ်းၽူႈၶဵၼ်ႁဝ်းၼႆႉ တိုၵ်းမၢၼ်ႈၼႆႉ မီး။ ၵူၺ်းၵႃႈဝႃႉၶဝ်ၼႆႉ ၶဝ်ယွမ်းဢဝ်သိုၵ်းႁူဝ်ႁဵင်ၶဝ် ၶဝ်တၢႆမႃးၼႆႉ ၵေႃႈၶဝ်ပၼ်တၢႆလၢႆလၢႆ ၶဝ်လႆႈပိုၼ်ႉတီႈ ယုတ်ႉၵူဝ်ႇတႅၵ်ႈၼႆႉ ၶဝ်တိုၵ်းၵၼ်တင်းဝႃႉလႄႈ တင်းပၢၼ်ၸဝ်ႈၶုၼ်သႃႇ ၶဝ်တိုၵ်းၵၼ်ၼႆႉ ပိူဝ်ႈဢမ်ႇႁူႉသင်တႄႉတႄႉဝႃႈ ဝႃႉဢမ်ႇလႆႈသင် ဢမ်ႇၸႂ်ႈၶႃႈလူး။ ဝႃႉၼႆႉ ၶဝ်မႃးယူႇတင်း ပုင်ႇမၢၵ်ႇၶႅမ် ၼႃးၵွင်းမူးၼႆႉ ၶဝ်မႃးလႆႈယွၼ်ႉပိူဝ်ႈသင်ၶႃႈ။ မိူဝ်ႈၶဝ်တိုၵ်းၸဝ်ႈၶုၼ်သႃႇၼႆႉ ဝႃႉသေၸဝ်ႈၶုၼ်သႃႇၶႅၼ်းလႅင်းၵေႃႈ ၵေႃႈမၢၼ်ႈဢၢပ်ႈပၼ်ၶဝ် ၶဝ်လႆႈၵုမ်းၵမ်ၶႃႈလူး ၸိူဝ်းၼႆႉ။ ၵမ်းၼႆႉ မၢၼ်ႈၸႂ်ႉၶဝ်ထွႆမိူဝ်း ၸွင်ႇၶဝ်လႆႈထွႆ ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်းတင်းမၢၼ်ႈဝႆႉၶႃႈလူး။ ပေႃးဝႃႈၶဝ်တိုၵ်းလႆႈ ဢဝ်သူတေပၼ်ႁဝ်းသင် မၢၼ်ႈၵေႃႈဝႃႈ ပေႃးသူတိုၵ်းလႆႈၵေႃႈ သူယူႇလႃႈ။ ဢၼ်ၼႆႉ ၶေႃႈမၼ်ႈၵႅၼ်ႇၼႆႉ မီးမၢၼ်ႈၵေႃႈ မၢၼ်ႈၵေႃႈ ဢမ်ႇၸၢင်ႈၸီႉသင်ႇၶဝ်ၶႃႈ ဝၼ်းမိူဝ်ႈၼႆႉ။ ၵမ်းၼႆႉ မႃးတိုၵ်းၵၼ် မိူဝ်ႈပၢၼ်ၸဝ်ႈယွတ်ႈသိုၵ်း မၢင်ၵေႃႉလၢတ်ႈဝႃႈ တင်းပၢၼ်ၸဝ်ႈယွတ်ႈသိုၵ်း ဢၢႆႈဝႃႉၵေႃႈ မႃးတၢႆၼႂ်းၽူဝ်ႁဵင်မၼ်းၼႃႇ။ မၢင်ၵေႃႉလၢတ်ႈဝႃႈ ဝႃႉဢမ်ႇလႆႈသင် တႄႉတႄႉ ဝႃႉလႆႈတင်းၼမ်တင်းလၢႆ။ မိူဝ်ႈလဵဝ်ၼႆႉ ဝႃႉၼႆႉ ႁွပ်ႈဝႆႉလႄႈ တႄႉလႅင်းၶႃႈလူးၼႃႇ။ မၼ်းႁွပ်ႈၵူႈၽၢႆႇၵေႃႈ ႁဝ်းၼေႃႈ မၼ်းၵေႃႈမီးတၢင်းဢွၵ်ႇ မၼ်းယူႇဝႆႉၵူႈၽၢႆႇၶႃႈၼႃႇ။ မၼ်းပွင်ႇဝႃႈ မၼ်းလႆႈတင်းၼမ်တင်းလၢႆဢႃႈ။ တႄႇဝႃႈ တႆးႁဝ်းၼႆႉ မၼ်းၵမ်ႈၼမ်ၼႆႉ တႆးႁဝ်းၼႆႉ မၼ်းၵျိူၵ်ႈယုၵ်ႉယွင်ႈတူဝ်ၵဝ်ႇဢႃႈ ယုၵ်ႉတူဝ်ၵဝ်ႇဢႃႈ ယုၵ်ႉတူဝ်ၵဝ်ႇ ထၢင်ႇလဵၵ်ႉပိူၼ်ႈၼႃႇ။ ၵမ်ႈၼမ်ပဵၼ်ၸိူင်ႉၼႆ တႆးႁဝ်းၶႃႈ ဢၼ်ဢူၼ်ႈဢွၼ်ႇတႆးၼႆႉ ပဵၼ်တီႈၼႆႈၵူၺ်းၶႃႈ။ ဢၼ်ဢူၼ်ႈဢွၼ်ႇတႆးၶႃႈၼႃႇ တီႈဢူၼ်ႈဢွၼ်ႇတႆးဢႃႈ ထၢင်ႇယႂ်ႇတူဝ်ၵဝ်ႇ သမ်ႉထၢင်ႇလဵၵ်ႉပိူၼ်ႈဢႃႈ။ တင်းတင်းတီႈ ဢၼ်တီႈၸဝ်ႈၵဝ်ႇပဵၼ်ဢဝ်ၼၼ်ႉ ဢမ်ႇယွမ်းႁပ်ႉလွင်ႈတႄႉဢႃႈ။ သူၸဝ်ႈတူၺ်းၶႃႈလႄႈ ဝႃႈၼႆ ဝႃႈၼႂ်းပိုၼ်ႉတီႈၶဝ်ၼႆႉ ၵူၼ်းၼႂ်းမိူင်းတႆး ပွတ်းႁွင်ႇ ပွတ်းၸၢၼ်း ပွတ်းၵၢင် ႁဝ်းမီးဝူဝ်း ႁဝ်းမီးၵႂၢႆး ႁဝ်းၵႃႉႁဝ်းၶၢႆ ၶဝ်ႈမိူင်းၶႄႇၼႆႉ ၸွင်ႇႁဝ်းလႆႈသၢင်ႈၶွၼ်ႇမၼ်းဝႃႈၶႃႈ။ ဢမ်ႇဝႃႈႁဝ်းတေမီးဝူဝ်းလၢႆသႅၼ်တူဝ် လၢႆမိုၼ်ႇတူဝ် လၢႆလၢၼ်ႉတူဝ်ၵေႃႈယဝ်ႉ ႁဝ်းသၢင်ႈၶွၼ်ႇၵူႈတူဝ်တူဝ်ၶႃႈ။ တေႃႇၼိုင်ႈဝၼ်းၼႆႉ ၶဝ်လႆႈငိုၼ်းလၢႆသိပ်းလၢၼ်ႉၶႃႈ ၵႃႈၶွၼ်ႇဝူဝ်းဝႆႉ။ ဢၼ်ၼႆႉမၼ်းပဵၼ်လွင်ႈ မၼ်းပဵၼ်ၽွၼ်းလီတီႈဝႃႈ တီႈၶဝ်ႁဵတ်းမႃးၼၼ်ႉ ၶဝ်ဢမ်ႇႁဵတ်းလၢႆ ၶဝ်ဢမ်ႇသုမ်းလၢႆၵႃႈ။ ဢၼ်တႆးႁဵတ်းမႃးၼႆႉ သုမ်းလၢႆ ဢၼ်ၵႂႃႇတၢႆပၢၼ်ၸဝ်ႈၶုၼ်သၢၼ်ၼႆႉၵေႃႈ ၼမ်ၼမ် သုမ်းလၢႆတင်းၼမ်တင်းလၢႆ။ ဢၼ်ၵႂႃႇတၢႆမိူဝ်ႈပၢၼ်ၸဝ်ႈပၢင်ၾႃႉၶဝ်ၵေႃႈ တၢႆၵေႃႈသုမ်းလၢႆတင်းၼမ်တင်းလၢႆ။ ဢၼ်ၵႂႃႇတၢႆမိူဝ်ႈပၢၼ်ၸဝ်ႈသိုၵ်းၵေႃႈ တၢႆပႅတ်ႈလၢႆလၢႆ ဢမ်ႇလႆႈသင်မႃးတေႃႇထိုင်မိူဝ်ႈၼႆႉၶႃႈ။ ဢၼ်ဝႃႈႁဵတ်းသင်လႄႈ တႆးႁဝ်းၼႆႉ မၼ်းၶႂ်ႈႁဵတ်းသိုၵ်းလႃႇ မၼ်းၵူဝ်သိုၵ်းလႃႇ။ မိူဝ်ႈပၢၼ်တႆးႁဝ်း ပႆႇတိုၵ်းပႆႇၽိတ်းပႆႇမေႃးၵၼ်ၼၼ်ႉၼႆ ႁွင်ႉဝႃႈ ၵႂႃႇလႄႈ ႁဵတ်းသိုၵ်းၼႆ ၵမ်ႈၽွင်ႈဝႆႉပုမ်ၶဝ်ႈ ၵမ်ႈၽွင်ႈဝႆႉလိမ်ႈၶဝ်ႈ ၵမ်ႈၽွင်ႈတိုၵ်ႉပၢတ်ႇၶဝ်ႈလီလီၵေႃႈ ၵႂႃႇဝႆႉၵႂႃႇ ပၼ်ၵူၼ်းယိင်းၶဝ်ႁဵတ်းဢဝ်ၸိူင်ႉၼႆ ႁဝ်းလူဝ်ႇၵႂႃႇဢဝ်မိူင်းႁဝ်းၼႆ ၽွမ်ႉမၼ်းမွၵ်ႈၵႃႈႁိုဝ်ၶႃႈ တႆးႁဝ်းႁတ်းႁၢၼ်မွၵ်ႈၵႃႈႁိုဝ်ၶႃႈ မိူဝ်ႈၼၼ်ႉ ၽိူဝ်ႇၵႂႃႇဢမ်ႇႁဵတ်းတႄႉၼႃႇ။ ပိူဝ်ႈမၢၼ်ႈတေမႃးယိုဝ်း ႁဝ်းၶႃႈယုၵ်ႉၼႂ်းတႅၵ်ႈ မိူၼ်ၸိူင်ႉပူႇတီႇဝိင်ႇၼႆၶႃႈၼေႃႈ။ မၢၼ်ႈတေမႃးယိုဝ်းႁဝ်း ၸႂ်ႉလုၵ်ႈၼွင်ႉၵၼ် ပဵင်းဢဝ်ပႂ်ႉတၢင်း မၢၼ်ႈမႃးဝႃႈ ၸဝ်ႈဢိူၺ်း ၼႆဝႃႈ တပႄးမႃးလၢတ်ႈ မႃးၵႃးလၢႆလမ်းမႃးၼႆ ဢေႃႈ မႃးလမ်းၼႆၶႃႈ။ ႁႅင်းငၢမ်ႇၵၼ် မွၵ်ႈၼၼ်ႉၼႆႉ ၶဝ်ႁႅင်းၶဝ်ငၢမ်ႇ ႁဝ်းဢမ်ႇၵိုင်ႇတၢင်းယိုဝ်း မၼ်းမီးသီႇလႄႈၵႄႈသင်ၼႆဝႃႈ ထၢင်ႇဝႃႈ ယိုဝ်း မၢၼ်ႈမႃးၵႃး မၢၼ်ႈမႃးၵႃးလမ်းၼႆႉ ပေႃးယိုဝ်းဝႃႈ ထၢင်ႇဝႃႈၼႆႉ ပေႃးယိုဝ်း မၼ်းၸင်ႇဝႃႈ ၵူၼ်းၼမ်ပေႉၵိၼ်ၵူၼ်းဢေႇၵူၺ်း မၼ်းပွင်ႇသင်ၼႆဝႃႈ မၼ်းမီးသီႇလႄႈၵႄႈသင် ၵႂႃႇယိုဝ်းၵူၼ်းဢေႇၼႆႉ ၼႆဝႃႈ။ ၵမ်းၼႆႉ ၵူၼ်းယၢမ်းပႂ်ႉထႅင်ႈ မၢၼ်ႈမႃးၵမ်ႉတၢင်းလႄႈ မၢၼ်ႈမႃးၸၢမ်းလႄႈၵၼ်ၼႃႇ ဝႃႈၸွင်ႇၶဝ်ႁတ်းယိုဝ်းၶဝ်ဝႃႈၼႆၼၼ်ႉၵၼ်ၼေႃႈ မၢၼ်ႈၼႆႉၼေႃႈ မၢၼ်ႈၼႆႉ ၸႂ်ႉၺၢၼ်ႇၼႆႉမႃး တႄႉမၼ်းၸႂ်ႉ ဢဝ် ပိူၼ်ႈႁွင်ႉဝႃႈႁိုဝ် ဢဝ်ၼႃႈဢဝ်တႃမႃးတၢင်းၼေႃႈ။ ၵမ်းၼႆႉ ၸဝ်ႈၽူႈတီႈဝဵင်းၶဝ် ဢမ်ႇလူဝ်ႇယိုဝ်းၼႆဝႃႈ။ ၵမ်းၼႆႉ မၢၼ်ႈမႃးၼမ်ဢဝ် မႃးၼမ်ၼႃႇၸဝ်ႈ မႃးလၢႆလမ်းဢႃႈ ၵၢၼ်ၶိုၼ်ႈလွႆၵမ်းၼႆႉ ၵၢၼ်ၶိုၼ်ႈလွႆ ပႆႇႁတ်းယိုဝ်းၵမ်းၼႆႉ ယွၼ်ႉဝႃႈ မၼ်းမႃးၼမ်ၼႃႇ ႁႅင်းငၢမ်ႇၵၼ်ၼႃႇ။ ၵမ်းၼႆႉ မိူဝ်ႈပိူၼ်ႈမႃးဢေႇ ႁတ်းယိုဝ်းဝႃႈၼႆ မိူဝ်ႈမႃးဢေႇၼႆႉ ပိူၼ်ႈမႃးဢေႇၼႆႉ ဢမ်ႇၶႂ်ႈယိုဝ်း ဢမ်ႇၸႂ်ႈဝႃႈ ႁတ်းယိုဝ်း ဢမ်ႇၶႂ်ႈယိုဝ်းဝႃႈ။ ၽိူဝ်ႇမႃးၼမ်ဢႃႈ မႃးၼမ်ဢႃႈ ၵႃႈမႃးၼမ်ၼႃႇ ဢမ်ႇလႆႈဢဝ် ပိူၼ်ႈၼမ်ဢႃႈ ႁဝ်းငၢမ်ႇလႆႈ ႁဝ်းဝႄႈၵႂႃႇၵွၼ်ႇ ၵၢၼ်ၶိုၼ်ႈလွႆ။ ၽိူဝ်ႇၵၢၼ်ၶိုၼ်ႈလွႆဢႃႈ မၢၼ်ႈၼႆႉ မႃးဢဝ်ၵႃးၶဝ်တမ်းဝႆႉၵေႃႈ မႃးၵိၼ်ၵျေႃႇၸွမ်းပၢင်ႇဢႃႈ ထၢင်ႇဝႃႈ ၵမ်းၼႆႉ မၢၼ်ႈၵေႃႈမႃးယိုဝ်းၶဝ် မႃးဝႅတ်ႉ ၶဝ်ဝႅတ်ႉၼမ်ႉၶဝ် ၵမ်းလိုၼ်းမႃး လႆႈၵၢၼ်လူင်းလွႆ ပၢႆႈဝႅတ်ႉပိူၼ်ႈၼႃႇ။ မၼ်းမိူၼ်ၼႆတႆးၼႃႇ။ မၼ်းႁဵတ်းတႄႉၼႃႇ ၵူၼ်းလူင်မၼ်းႁဵတ်းတႄႉၼႃႇ ပၢၼ်သိုပ်ႇပၢၼ်မၼ်းႁဵတ်းလဵၼ်ႈၵၼ်ၼႃႇ။ ၸဝ်ႈၽူႈတီႈဝဵင်းယၢမ်းဝႃႈႁိုဝ်လႃႇၼႆ ၽူႈတီႈဝဵင်းယၢမ်းလၢတ်ႈဝႃႈ ၸဝ်ႈၶုၼ်သႃႇသမ်ႉဝႃႈ ယႃႇပေႁဵတ်းယိုဝ်း ပေႃးႁဝ်းပႆႇမီးႁႅင်းၼႆ ၼႆဝႃႈ။ ပေႃးႁဝ်းပႆႇမီးႁႅင်းၼႆ ပႆႇယႃႇႁဵတ်းယိုဝ်း။ ႁႅင်းလႆႈသမ်ႉ ပေႃးပဵၼ်ၸၢဝ်းၶိူဝ်းၼႂ်းမိူင်းႁဝ်းသမ်ႉ မႃးယိုဝ်းလႃႇၸဝ်ႈၼႆ။ ၸၢဝ်းၶိူဝ်းၼႂ်းမိူင်းႁဝ်းၼႆႉ တီႈၶဝ်မႃးယိုဝ်းႁဝ်းၼႆႉ ႁဝ်းလႆႈယိုဝ်းၶဝ် ႁဝ်းဢမ်ႇၸႂ်ႈၵႂႃႇယိုဝ်းၶဝ် ၶဝ်မႃးယိုဝ်းႁဝ်းၼႆႉ ပေႃးႁဝ်းဢမ်ႇယိုဝ်းၶဝ်ၵေႃႈ ၶဝ်တေထၢင်ႇလဵၵ်ႉႁဝ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၵႅတ်ႇၶႄတူဝ်ၵူၺ်း ပေႃးၶဝ်မႃးယိုဝ်းႁဝ်း လူဝ်ႇသင်ႇသွၼ်ဢဝ်။ မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉ မၼ်းယိုဝ်းၸၢဝ်းၶိူဝ်း ယိုဝ်းၸၢဝ်းၶိူဝ်းၼႆႉ မၼ်းၸႂ်ႈဝႃႈ ၵႂႃႇယိုဝ်းပိူၼ်ႈမႃးယိုဝ်းမၼ်းၼႃႇ ပိူၼ်ႈမႃးယိုဝ်းမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမၼ်း ပိူၼ်ႈမႃးယိုဝ်းမၼ်းၼႃႇၼႆၵေႃႈ မၼ်းၵေႃႈယိုဝ်း မၼ်းယိုဝ်းႁႄႉထႄႉၵင်ႈၼႃႇၼေႃႈ။ ပေႃးဝႃႈမၼ်းႁိူမ်ၵိူမ်း ပေႃးလုၵ်ႉလၢမ်းမႃး မၼ်းၵေႃႈလမ်းတႄႉဢႃႈ။ ပေႃးမၼ်းလမ်းၵေႃႈ လမ်းႁႂ်ႈလႆႈဢႃႈ။ ၸဝ်ႈၶုၼ်သႃႇၼႆႉ မၼ်းၸႂ်ႈမိူၼ်ၸိူင်ႉသိုၵ်းႁဝ်းၶဝ်ပဵၼ် မၼ်းလႄႈ မၼ်းၸႂ်ႈၸိူင်ႉၼၼ်။ ပၢၼ်ၸဝ်ႈၶုၼ်သႃႇၼႆႉ ပေႃးဢၼ်လမ်းၼႆၵေႃႈ လမ်းႁႂ်ႈတႄႉဢႃႈ။ သူၵေႃႈယူႇၵူၺ်းသူ ႁဝ်းၵေႃႈယူႇၵူၺ်းႁဝ်း မၼ်းၵေႃႈဢမ်ႇၵႂႃႇယိုဝ်းပိူၼ်ႈ။ ပိူၼ်ႈမႃးယိုဝ်းမၼ်း သင်ႇသွၼ်ထိုင်တီႈသုတ်းဢႃႈ။ မၼ်းပဵၼ်ၸိူင်ႉၼၼ် ၸဝ်ႈၶုၼ်သႃႇ။ ႁဵတ်းႁိုဝ်မၼ်းသမ်ႉဢမ်ႇၵႂႃႇယိုဝ်းမၢၼ်ႈလႃႇၼႆ ပိူၼ်ႈဝႃႈၸဝ်ႈ ၽူႈတီႈဝဵင်းဝႃႈ ၶုၼ်သႃႇၼႆႉ ဢမ်ႇယိုဝ်းမၢၼ်ႈၼေႃႈ။ ၶုၼ်သႃႇၼႆႉ ဢမ်ႇယိုဝ်းမၢၼ်ႈၼေႃႈ။ ၵမ်းၼႆႉ လုၵ်ႈၼွင်ႉတပႄး ၸဝ်ႈၽူႈတီႈဝဵင်းသမ်ႉဝႃႈ ဢူဝ်း ၸဝ်ႈၶုၼ်သႃႇၼႆႉ ဢမ်ႇယိုဝ်းမၢၼ်ႈၼႃႇ၊ ႁဝ်းလူဝ်ႇႁႃတၢင်းယိုဝ်းမၢၼ်ႈၼေႃႈ ၼႆဝႃႈ။ ႁဝ်းၶႂ်ႈလႆႈဝၢၼ်ႈလႆႈမိူင်းၼေႃႈ ႁဝ်းလူဝ်ႇယိုဝ်းမၢၼ်ႈၼေႃႈ ၼႆဝႃႈ ၸဝ်ႈၶုၼ်သႃႇ။ ၸဝ်ႈၶုၼ်သႃႇဝႃႈ ဢေႃႈ ၸဝ်ႈၶုၼ်သႃႇ ၸဝ်ႈတီႈဝဵင်း ၸဝ်ႈၽူႈတီႈဝဵင်းဝႃႈ မႂ်းဝူၼ်ႉတူၺ်းလႄႈ ၼႆဝႃႈ။ မိူၼ်ၸိူင်ႉၼင်ႇပုတ်းပႅၵ်ႇတုမ်ႇၼိုင်ႈၼႆႉ ပေႃးဝၢင်းၼႂ်းၵၢင်တၢင်းၼႆႉ ပေႃးၵေႃႈဢၼ်ၽၼ်းဢဝ်တိၵ်းတိၵ်း တႃမႅတ်ႈဢၼ်မိတ်ႈဢၼ်ၵေႃႈ သပ်းဢဝ်တိၵ်းတိၵ်းၼႆႉ ႁိုဝ်ၵေႃႈ မၼ်းၵႃႈလႆႈလႅဝ်ဢႃႈ။ တုမ်ႇမႆႉပႅၵ်ႇၼႆႉ ၼႆဝႃႈ။ ၵမ်းၼႆႉ လုၵ်ႈၼွင်ႉတပႄးဝႃႈ ပေႃးပိူၼ်ႈၸိူင်ႉတုမ်ႇမႆႉပႅၵ်ႇၵေႃႈ လႆႈၵေႃႈ ၶဝ်ၵေႃႈလႆႈၸွႆႈၸဝ်ႈႁဝ်း။ တုမ်ႇမႆႉပႅၵ်ႇၼႆႉ မၼ်းလူမ်ႉၵႂႃႇၵေႃႈ မၼ်းၶိုၼ်းမႃးတေႃႇသူႈၶိုၼ်း။ မိူၼ်ၸိူင်ႉမၢၼ်ႈၼႆႉ ႁဝ်းၵႂႃႇတိုၵ်းမၼ်းၼႆႉ ႁဝ်းဢမ်ႇပႆႇပေႉမၼ်းၼႆႉ ႁဝ်းတေယူႇယၢပ်ႇ။ ၶွမ်ႁႅင်းႁႂ်ႈပဵင်းပေႃးၵွၼ်ႇလႄႈ မိူဝ်ႈလႂ်မိူဝ်ႈပဵင်းပေႃး လူဝ်ႇတိုၵ်းလူဝ်ႇလိုပ်ႈဝႆႉလႆႈၼႆ။ ဢဝ်လုၵ်ႈၼွင်ႉတပႄးဝႃႈၵေႃႈမႆႈ လူဝ်ႇယိုဝ်းတီႈလဵဝ် ဝႃႈယိုဝ်းတီႈလဵဝ် ၵမ်းလိုၼ်းမႃး ယိုတ်းတၢင်ႉယၢၼ်းၼႃႇ ယိုတ်းတၢင်ႉယၢၼ်းၼႃႇ ဢမ်ႇတၼ်းယူႇလႆႈၵႃႈႁိုဝ် မၢၼ်ႈလမ်းဢႃႈ ၵမ်းၼႆႉ။ ဢမ်ႇတၼ်းႁွမ်ႁႅင်းလႆႈၼႃႇ ၵႂႃႇပိုတ်ႇၽိူဝ်ႇ ၵႂႃႇပိုတ်ႇဝႃႈ ႁဝ်းၼႆႉလမ်းလႆႈ ႁဝ်းလိုပ်ႈလႆႈၼႆ ၵႂႃႇလႆႈဝဵင်းတၢင်ႉယၢၼ်းၼႆႉၼႃႇ တင်းလၢႆၵေႃႈ မၢၼ်ႈမႃးၶွပ်ႈလႆႈၵူႈတၢင်းၼႃႇ ၵမ်းၼႆႉ။ မၼ်းပွင်ႇဝႃႈ တႆးႁဵတ်းၵၢၼ်မိူင်း ဢမ်ႇႁူႉၵၢၼ်မိူင်း၊ တႆးႁဵတ်းၵၢၼ်သိုၵ်း ဢမ်ႇႁူႉၵၢၼ်သိုၵ်းၼႃႇ၊ ႁူႉဝႃႈတိုၵ်းမီးလဵဝ်ၵူၺ်း ပေႃးမႃးလူဝ်ႇလႆႈတိုၵ်းဢႃႈ။ တႆးႁဝ်းၵမ်ႈၼမ်ၼႆႉ ပေႃးႁဵတ်းၵေႃႉၸဝ်ႈယွတ်ႈသိုၵ်း ပေႃးၸဝ်ႈသိုၵ်းဢဝ်ငမ်းယဵၼ်ဢဝ် ပၢႆႈပႅတ်ႈၸဝ်ႈသိုၵ်းဢႃႈ ၵမ်းၼႆႉ။ ၸဝ်ႈသိုၵ်းၼၼ်ႉ မၼ်းတိုၵ်းမၢၼ်ႈဢေႃႈၼႆ။ မိူဝ်ႈၼၼ်ႉၼႃႇ မၢင်ၵေႃႉၵေႃႈမီးၼႃႇ ၶဝ်ၽွင်ႈယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆး၊ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းယိုဝ်းမၢၼ်ႈဢေႃႈ၊ ၵုမ်ႇငမ်းယဵၼ်ၼႆႉ တိုၵ်ႉပၢႆႈမႃးၸူးၸဝ်ႈသိုၵ်း မိူဝ်ႈၸဝ်ႈသိုၵ်းတိုၵ်း။ တႆးၼႆႉ မၼ်းၶႂ်ႈတိုၵ်းလႄႈ ဢမ်ႇႁူႉၵၢၼ်မိူင်းဢႃႈ။ တိုၵ်းဢႃႈ မၼ်းႁူႉဝႃႈၶႂ်ႈတိုၵ်းဢႃႈ။ တိုၵ်းမဵဝ်းလဵဝ်ၵူၺ်း မၼ်းပေႉၶႃႈၼႃႇ၊ ပေႃးဝႃႈ ငဝ်းလၢႆးၵၢၼ်မိူင်းႁဝ်း ဢမ်ႇပၼ်မႃး၊ ငဝ်းလၢႆးၵၢၼ်မိူင်း မၼ်းမႅင်ႇမႃး ႁဝ်းၵႂႃႇတိုၵ်းၵႂႃႇ ၶႂ်ႈတိုၵ်းဢႃႈ ဢမ်ႇပေႉ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပေႃးႁဝ်းတိုၵ်း ႁဝ်းၸၢင်ႈပေႉၵူၺ်းၵႃႈ၊ ပေႃးႁဝ်းဢမ်ႇၽွမ်ႉၵၼ်တိုၵ်းၼႆ ႁဝ်းၵႂႃႇတိုၵ်းၵေႃႈ တၢႆလၢႆလၢႆ ၸဵပ်းလၢႆလၢႆၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းမႃးယုၵ်ႉၵူၺ်းၼႆ ႁႅင်းဝႃႉယႂ်ႇမႃး မွၵ်ႈၵႃႈၼႆႉၼႆ သူၸဝ်ႈဝႃႈ မၼ်းတေလႆႈမႃးငၢႆႈငၢႆႈၶႃႈၼႆ။ မၼ်းသုတ်းတွင်းၸိူင်ႉတႆးၶႃႈႁႃႉ မၼ်းၸႂ်ႈၶႃႈ။ ႁဝ်းဢမ်ႇယၢမ်ႈငိၼ်းသေပွၵ်ႈဝႃႈ ဝႃႉၼႆႉ ၵႂႃႇဢဝ် ၵႂႃႇပၢင်းပီႇတၵွတ်ႇသၢမ် ပီႇတၵၢတ်ႈသၢမ်ၵွင်မႃး ႁေႃးၶမ်ႈၶမ်ႈၼႂ်ၼႂ် 7 ၶိုၼ်း 7 ဝၼ်းၼေႃႈ၊ ႁၢႆႇပွႆးပရထၢၼ်ႇ 7 ၶိုၼ်း 7 ဝၼ်းၼေႃႈ၊ တႃႇႁႂ်ႈတပ်ႉသိုၵ်းၵႅၼ်ႇၶႅင်ၼႆၼႆ ၶႃႈဢမ်ႇႁၼ်ယွၼ်ႉလႆႈငိၼ်းဝႃႈၼႆသေပွၵ်ႈၶႃႈ။ ၶႃႈငိၼ်းဝႃႈၵႃႈလႃႈ ဝႃႉၼႆႉ ၽၢႆႇပၢႆးမၢၵ်ႈမီးမၼ်းၼႆႉ ၶဝ်ႈထိုင်မိူင်းမၢၼ်ႈပုၼ်ႉၶႃႈၼႃႇ၊ ၶဝ်ႈထိုင်ယၢင်ႇၵုင်ႇပုၼ်ႉၼႃႇ။ ပေႃးမီးပၢႆးမၢၵ်ႈမီးဢဝ်ၼႆ ၶဝ်ႈပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉၼႃႇ။ ပေႃးၼႂ်းပိုၼ်ႉတီႈ ၶဝ်ႈၼႂ်းပိုၼ်ႉတီႈ မၼ်းၵေႃႈႁဵတ်းၵေႃႉလုၵ်ႈဢွၼ်ႇမၼ်း ၵေႃႉၵူၼ်း ႁဵတ်းၵေႃႉၵူၼ်းလူင်ဢႃႈ။ ပၢႆးမၢၵ်ႈမီးၶွင်မၼ်းၼၼ်ႉ ပေႃးႁဵတ်းၵေႃႉလုၵ်ႈဢွၼ်ႇၵေႃႈလႆႈ ႁၼ်ဢဝ်ၼႃႇ သူၸဝ်ႈႁၼ်ၼႃႇ။ လုၵ်ႈဢွၼ်ႇမၼ်းလႆႈ ပေႃးဝႃႈမၼ်းလႆႈၶႂၢင်ႉယိုဝ်း မၼ်းၸၢင်ႈယိုဝ်းၶဝ်လူး။ ဝႃႉႁႂ်ႈသိုၵ်း ဝႃႉႁႂ်ႈသိုၵ်းမၢၼ်ႈၼႆႉ ဢိင်ႁူဝ်ႉႁႂ်ႈၵိၼ်မၢၵ်ႇမူင်ႈၸွမ်းၵၼ်ၼႃႇ သူၵေႃႈ သူၸဝ်ႈၶႃႈၵေႃႈႁၼ်ၼႃႇ။ ယွၼ်ႉပိူဝ်ႈသင် တၢင်းၼိူဝ်မၼ်းဢုပ်ႇၵၼ်လႆႈၶႃႈၼႃႇ။ ပေႃးတၢင်းၼိူဝ်ဢုပ်ႇၵၼ်လႆႈ တၢင်းတႂ်ႈၵေႃႈပဵၼ်တႆးၵေႃႉလႆႈဢႃႈ။ မိူၼ်ၸိူင်ႉၶူဝ်းၶဵဝ်ၶူဝ်းလၢႆး မိူဝ်ႈၵူႈပွၵ်ႈၼႆႉ ၶဝ်ၵေႃႈႁဵတ်းၼၼ်ၼႆၶႃႈလူး။ မႃးလႆႈၵိၼ်ၶဝ်ႈၼႆ ၵေႃႈမၼ်းလႆႈၸႅၵ်ႇၽႄၶူဝ်းၶဵဝ် ၶူဝ်းလၢႆးဢၼ်ၼၼ်ႉ မႃးလႆႈၵိၼ်ၶဝ်ႈတႆးၵေႃႉၼႆၵေႃႈ ႁွင်ႉၵၼ်မႃး ၶူဝ်းၶဵဝ်ၵေႃႈမႃးၵိၼ်ဢႃႈ။ ၶူဝ်းၶဵဝ်မီးၶဝ်ႈလီၽၵ်းဝၢၼ်ၼေႃႈ ႁွင်ႉၶူဝ်းလၢႆးၵႂႃႇၵိၼ်ဢႃႈ မိူဝ်ႈၼၼ်ႉ မိူဝ်ႈၶဝ်ႁဵတ်းၵေႃႉၼၢင်းၵေးသီးၼႆႉ မိူဝ်ႈၶဝ်ပႆႇတိုၵ်းၵၼ်ၵၼ်ၼေႃႈ ႁဝ်းဝႃႈၼေႃႈ။ တၢင်းၼိူဝ်ဢုပ်ႇၵၼ်လႆႈၼႃႇ မိူဝ်ႈၼၼ်ႉ ဝႃႈတၢင်းၼိူဝ်ဢုပ်ႇၵၼ်လႆႈ မိူဝ်ႈလဵဝ်ၼႆႉ ၶဝ်လႆႈႁွင်ႉၵၼ်လဵဝ်လႃႈ။ ပေႃးၶူဝ်းၶဵဝ်ႁွင်ႉၶူဝ်းလၢႆးၵေႃႈ ႁွင်ႉဝႃႈဢၢႆႈလၢႆးၼႆ။ ပေႃးဢၢႆႈလၢႆးႁွင်ႉဢၢႆႈၶဵဝ်ၵေႃႈ မႅင်းမူၼ်းၶဵဝ်ၼႆ မိူဝ်ႈလဵဝ် ဢမ်ႇႁွင်ႉၵၼ်လီယဝ်ႉ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈဢမ်ႇႁူႉၵၢၼ်မိူင်းဢႃႈ တႄႉတႄႉမၼ်းၼႃႇ။ ၶူဝ်းၶဵဝ် ဢၢႆႈသိုၵ်းၶူဝ်းၶဵဝ်ၵႂႃႇၸင်းၶူဝ်းလၢႆး မၼ်းၼၼ်ႉပဵၼ်သထေးမႃးမိူဝ်ႈလႂ်လႃႇ။ မၼ်းၵေႃႈလႆႈၵိၼ်ၶဝ်ႈ ၸၢင်ႈၽၵ်းၸၢင်ႈၼႆၵေႃႈ မၼ်းၵေႃႈ ၶူဝ်းလၢႆးၵႂႃႇၸင်းဢၢႆႈၶဵဝ်ၵေႃႈ မၼ်းၵေႃႈလႆႈၵိၼ် ယွတ်ႈမႆႉယွတ်ႈတွၵ်ႇၼႆၵေႃႈ မၼ်းၵေႃႈ ႁိုဝ်ၼၼ်ႉၼၼ်ႉၼႃႇ ၺႃးၽၵ်းၼွၵ်ႇၵူဝ်ၼႆယဝ်ႉ။ တႄႇဝႃႈ တင်းသွင်ၵေႃႉၼႆႉ ပေႃးၶဝ်ႁူႉၵၢၼ်မိူင်းၼႆ ၶႃႈဢမ်ႇၸၢင်ႈၸင်းၵၼ်ႁဵတ်းသင် ၶႃႈဢမ်ႇၸၢင်ႈၽိတ်းၵၼ်ႁဵတ်းသင် တႄႉတႄႉမၼ်း။ တၢင်းၼၼ်ႉတႄႉ တႄႉတႄႉမၼ်းၼႆႉ ၶႃႈ ပဵၵ်ႉသမ်ႉဝႃႈ ၵူၼ်းလူင်ၶႃၸင်းၵၼ်ၵေႃႈ ၶႃတေဢမ်ႇလူဝ်ႇၸင်းၵၼ်။ ၵူၼ်းလူင်ၶႃၸင်းၵၼ်ၼႆႉ ၵူၼ်းလူင်ၶႃဢမ်ႇလႆႈတုၵ်ႉၶမိူၼ်ၶႃလူး။ ၵူၼ်းလူင်ပႃႇတီႇမႂ်ႇသုင်ၸိုင်ႈတႆး ၸင်းၵူၼ်းလူင်ၶူဝ်းလၢႆးၼႆႉ ၵူၼ်းလူင်ပႃႇတီႇမႂ်ႇသုင်ၸိုင်ႈတႆး ယူႇတီႈလႂ်လႃႇ၊ ယူႇတီႈမိူင်းလိူၼ်း ယူႇတီႈပၢင်သၢင်း ယူႇတီႈမိူင်းလႃး။ မၼ်းလႆႈၵိၼ်ဢိမ်ႇၼွၼ်းဢုၼ်ႇၼႃႇ၊ ႁိူၼ်းၶွင်မၼ်းပဵၼ်တႅၵ်ႇဢုတ်ႇတႅၵ်ႇဝႃး လူတ်ႉၵႃး မီးၵူၼ်းႁေႃႈပၼ်ထႅင်ႈဢႃႈ။ ဝႃႈၶဝ်ၸင်းၵၼ်ၼႆႉ ၶဝ်တေဢမ်ႇတုမ်ႉတိူဝ်ႉတေႃႇၶဝ်လႄႈ၊ ၵေႃႈမၼ်းတုမ်ႉတိူဝ်ႉတေႃႇၸိူဝ်ႉၶိူဝ်းၶဝ်ၵႂႃႇ တုမ်ႉတိူဝ်ႉတေႃႇလုၵ်ႈၼွင်ႉတပႄးၶဝ်။ မိူၼ်ၸိူင်ႉၶူဝ်းလၢႆးၵႂႃႇၸင်းၶူဝ်းၶဵဝ်ၼႆၵေႃႈ ၶူဝ်းလၢႆးၵႂႃႇၸင်းၽူႈၼမ်း ၶူဝ်းလၢႆးၵႂႃႇၸင်းၽူႈၼမ်းၶူဝ်းၶဵဝ်ၼႆၵေႃႈ ဢၼ်ၼႆႉႁဝ်းယုၵ်ႉၼႄတူဝ်တႅၵ်ႈမၼ်းၼႆၵေႃႈ ၽူႈၼမ်းၶူဝ်းလၢႆးၶႃႈ ၵႂႃႇၸင်းၽူႈၼမ်းၶူဝ်းၶဵဝ်ၼႆၵေႃႈ ၵူၼ်းလူင်မၼ်းယုပ်ႈယွမ်းသင်လူး။ မၼ်းၵေႃႈတိုၵ်ႉလႆႈၵိၼ်ဢိမ်ႇၼွၼ်းဢုၼ်ႇဢဝ်ဝႆႉၼႃႇ၊ ပေႃးလူဝ်ႇတိုၵ်းမႃးသင်လုၵ်ႈၼွင်ႉတပႄး ပေႃးလူဝ်ႇထွႆမႃးသင်လုၵ်ႈၼွင်ႉတပႄးယဝ်ႉ။ ၵူၺ်းၵႃႈ ဢၼ်ပဵၼ်သိုၵ်းၶူဝ်းၶဵဝ်ၶူဝ်းလၢႆး ပဵၼ်တၢင်းတႂ်ႈၼႆႉ ၶႃၸင်းၵၼ်ၼႆႉ ၶႃငိူဝ်ႈတင်းသွင်ၵေႃႉဢႃႈ၊ ငိူဝ်ႈတင်းသွင်ၵေႃႉဢႃႈ။ တူၺ်းလႆႈၶႃသွင်ၵေႃႉၼႆႉ ၸွင်ႇၶႃလႆႈတူၺ်းထိုင်ပေႃႈမႄႈၶဝ်၊ ပေႃႈမႄႈၶဝ်ၵိူတ်ႇမႃး ပေႃႈမႄႈၵိူတ်ႇၶႃႈမႃး ပေႃႈမႄႈၶူဝ်းၶဵဝ် ၵိူတ်ႇလုၵ်ႈမႃး ၼင်ႇၶႅၼ်းဝႃႈ ၵိူတ်ႇမႃးၼႂ်းၵေႃမႆႉသၢင်း ဢမ်ႇၸႂ်ႈ၊ မၼ်းၸႂ်ႈဝႃႈ ၵိူတ်ႇမႃးၼႂ်း ဢမ်ႇၸႂ်ႈၵိူတ်ႇမႃးၼႂ်းယိူဝ်ႈယုင်းၶႃႈလူး ဢမ်ႇၸႂ်ႈၶႃႈၼႆႉ။ ပေႃႈမႄႈၶူဝ်းၶဵဝ်ၼၼ်ႉၵေႃႈ ၵွၼ်ႇတေလဵင်ႉၶူဝ်းၶဵဝ်ယႂ်ႇမႃးလႆႈၼၼ်ႉ မႄႈမၼ်းၼၼ်ႉ ပႃးတွင်ႉဢႃႈ ၶၢဝ်းတၢင်း 8-9 လိူၼ်ၼႃႇ၊ ပႃးမၼ်းလႄႇၵႂႃႇလႄႇမႃး ၸွမ်းၵိဝ်ႇၼွၼ်းၵေႃႈ ၽိုၼ်ႉၵႂႃႇၽိုၼ်ႉမႃး တုၵ်ႉၶမႃး ၶၢဝ်းတၢင်း 9 လိူၼ် ၵိူတ်ႇမႃး ဝီႇၼႃႈမႃး ႁၼ်ၼႃႈၽႃႉၼႃႈမိူင်းမႃး မႄႈသိုၵ်းၶူဝ်းၶဵဝ်ၶဝ်ၼၼ်ႉၵေႃႈ မၼ်းလႆႈၵိၼ်လီလီ မၼ်းလႆႈၼွၼ်းလီလီ။ ၵမ်းဝႃႈ ၼမ်ႉၼူမ်းမီးဝႃႈ ၺႃးငုၼ်းႁၢင်ဝူဝ်း ၼမ်ႉၼူမ်းမီးဝႃႈ ၵမ်းၺႃးၼိူဝ်ႉလူႇတူမ်ႈၼႆၵႃႈၼႃႇ။ ၺႃးၼၼ်ႉၼႆႉ ပေႃႈမႄႈမၼ်း မႄႈမၼ်းၵေႃႈ ႁဝ်းဝႃႈၼေႃႈ ပေႃႈၼႆႉ ပေႃးၵၢင်ႈၵေႃႈ မႄႈမၼ်းၼႃႇ မႄႈသိုၵ်းၶူဝ်းၶဵဝ်ၵေႃႈ ႁဝ်းဝႃႈၼေႃႈ။ ၵမ်းၼႆႉ ပေႃႈမႄႈသိုၵ်းၶူဝ်းလၢႆးၵေႃႈ မိူၼ်ၼင်ႇၼႆ မႄႈသိုၵ်းၶူဝ်းလၢႆးၵေႃႈ တုၵ်ႉၶၶၢၼ်ၸႂ် ၵွၼ်ႇတေလဵင်ႉလုၵ်ႈယႂ်ႇမႃးၼႆႉ ၵၢင်ၶမ်ႈလႆႈၼွၼ်းလီလီ ၵမ်းဝႃႈ လုၵ်ႈပဵၼ်တူင်း ၶီႈႁႄႈ မႄႈမၼ်းလႆႈၼွၼ်း ၵမ်းဝႃႈ လုၵ်ႈတိုၼ်ႇမႃး ယဵဝ်ႈသႂ်ႇၽႃႈ ၵမ်းၼွၼ်းၶီႈၵႅင်ႈႁေ ပၼ်လုၵ်ႈၸုပ်ႇၼူမ်း တင်းၶိုၼ်းတင်းၶိုၼ်း မွင်းဝႃႈလုၵ်ႈဢဝ်ငႄႈ ဢဝ်ငႄႈ မႄႈမၼ်းၵေႃႈ ၼူမ်းယဵတ်ႈသႂ်ႇ။ ၶူဝ်းၶဵဝ်ၵေႃႈ ႁဵတ်းၼၼ်ၼႃႇ မႄႈၶူဝ်းၶဵဝ်ၵေႃႈ မႄႈၶူဝ်းလၢႆးၵေႃႈ ႁဵတ်းၼၼ်ၼႃႇ။ ၵမ်းလိုၼ်းမႃး တႃႇဢမ်ႇတၼ်းလႆႈတွပ်ႇၵုင်ႇမုၼ်ၵျေးၸူး ပေႃႈမႄႈၵေႃႉ ၶႃသွင်ၵေႃႉ ၶႃသွင်ၽၢႆႇၼႃႇ ဢမ်ႇတၼ်းလႆႈတွပ်ႇၵုင်ႇမုၼ်ၵျေးၸူးပေႃႈမႄႈ ဢမ်ႇတၼ်းလႆႈတွပ်ႇၵုင်ႇမုၼ်ၵျေးၸူးဝၢၼ်ႈမိူင်း ဢမ်ႇတၼ်းလႆႈတွပ်ႇၵုင်ႇမုၼ်ၵျေးၸူးပူႇၼၢႆးၼႃႇ ဢၼ်လုမ်းလဵင်ႉလူလုမ်းလႃး တူမ်ႈပူၺ်ႇၶဝ်မႃး ႁုင်လဵင်ႉတူမ်ႈပူၺ်ႇမႃး ဢမ်ႇတၼ်းလႆႈလုမ်းလႃးၵေႃႈ ၵမ်းလိုၼ်းမႃး ၶႃၸင်းၵၼ်ၼႃႇ ၸင်းၵၼ်ၶႃၶိုၼ်းၼႃႇ ယိုဝ်းၵၼ်တၢႆတင်းသွင်ၽၢႆႇ။ ထၢမ်ဝႃႈ ၶႃလႆႈသင်ၶႃလႃႇ လႆႈသင်လႆႈတင်းၸႂ်လမ် တေႃးသပေႇၵေႃႈ မႂ်းတၢႆၵေႃႈ ၵေႃႈၸူမ်းမႂ်း ၵဝ်တၢႆၵေႃႈ မႂ်းၸူမ်းမႂ်းၼၼ်ႉၵေႃႈ လႆႈသင်မဵဝ်းတူၺ်းတႄႉ တွင်းဝႃႈ ၶႃဢမ်ႇႁူႉသင်သေမဵဝ်း ဢမ်ႇႁူႉ။ ပေႃးၶႃႁူႉၼႆ သူၸဝ်ႈတူၺ်းလႄႈ ၵူၼ်းလူင်သူ မိူဝ်ႈၶၢဝ်းယၢမ်းသူတိုၵ်းၵၼ် ၵၢၼ်ၶိုၼ်ႈဝႆႉၶိုၼ်ႈလွႆ သူတိုၵ်းၵၼ်ယိုဝ်းၵၼ်ဢဝ်ၼၼ်ႉ ၵူၼ်းလူင်သူ ၵိၼ်ဢိမ်ႇၼွၼ်းဢုၼ်ႇၼႃႇ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင်ဢႃႈ။ ၵူၼ်းလူင်သူ တင်းသွင်ၽၢႆႇၼႆႉ ၵတ်းယဵၼ်သိူဝ်းသႃႇ တင်းသွင်ၵေႃႉ မိူဝ်ႈယၢမ်းသူတိုၵ်းၵၼ်ၼၼ်ႉ။ မိူဝ်ႈလဵဝ်ၼႆႉ ပေႃးထွမ်ႇၼႂ်းၸၢၵ်ႈလၢတ်ႈၼႆႉ ထွမ်ႇၼႂ်းၶဝ်လၢတ်ႈၼႆႉ ဢၢႆႈမႅင်းမူၼ်းၶဵဝ်ၼႆႉ ၵေႃႉဢၢႆႈမႃမီးလၢႆး ဝႃႈၵၼ်ၼႆ တႆးႁဝ်းၼႆႉ မၼ်းႁူႉသင်သေဢိတ်းဢႃႈ။ တႄႉတႄႉမၼ်းၼႆႉ ၼင်ႇႁိုဝ်တေႁၵ်ႉသႃဢသၢၵ်ႈဝႆႉ ႁၵ်ႉသႃၽႅၼ်ႇလိၼ်ႁဝ်းဝႆႉၼၼ်ႉၼႆႉ ယႃႇပေၸင်းၵၼ် ႁၵ်ႉၵၼ်ၶဝ်ႈဝႆႉၵွၼ်ႇ။ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်း တီႈဢၼ်တေထိုဝ်ႁၵ်ႉသႃဢသၢၵ်ႈဝႆႉသေလႄႈ မိူဝ်းတူၺ်းထိုင်လုမ်းလႃးပေႃႈမႄႈၸဝ်ႈၵဝ်ႇ။ ယႃႇပေဝူၼ်ႉဝႃႈ ၸၢတ်ႈၼႃႈမႃးၵေႃႈ မႃးႁဵတ်းၵၢၼ်ၸိူဝ်ႉၶိူဝ်းၸၢတ်ႈၼႆႉ ၸၢတ်ႈၼႃႈမႃးၵေႃႈ တေၵိူတ်ႇမႃးပဵၼ်လႆႈလီလႆႈပဵၼ်ၼႃႇ မၼ်းပဵၼ်လႆႈၶႃႈ မၼ်းပဵၼ်လႆႈ။ ပေႃႈမႄႈသူၼၼ်ႉ မီးၵေႃႉလဵဝ်ၵူၺ်း ၼႂ်းမိူင်းၵူၼ်းၼႆႉ။ ပေႃႈမႄႈၶူဝ်းၶဵဝ်ၵေႃႈ မီးၵေႃႉလဵဝ်ၵူၺ်း၊ ပေႃႈမႄႈၶူဝ်းလၢႆးၵေႃႈ မီးၵေႃႉလဵဝ်ၵူၺ်း၊ မီးသွင်ၵေႃႉၵၼ်ၼေႃႈ။ ပေႃႈၵေႃႉ မႄႈၵေႃႉ မီးသွင်ၵေႃႉ။ ဢမ်ႇၸၢင်ႈၵႂႃႇၽႂ်မႃးႁဵတ်းဢဝ်ပေႃႈသူၼႆႉ။ ဢၢႆႈသိုၵ်းၶူဝ်းၶဵဝ်ၵေႃႈ ၵႂႃႇပိူၼ်ႈမႃးႁဵတ်းပေႃႈၼႆၵေႃႈ ပဵၼ်ပေႃႈသိုပ်ႇၵူၺ်း၊ ဢၢႆႈသိုၵ်းၶူဝ်းလၢႆး ၵႂႃႇပိူၼ်ႈမႃးႁဵတ်းပေႃႈ မၼ်းပဵၼ်ပေႃႈသိုပ်ႇၵူၺ်း။ ၵႂႃႇပိူၼ်ႈမႃးႁဵတ်းမႄႈ ႁဵတ်းမႄႈသိုပ်ႇၵူၺ်း၊ ၵႂႃႇႁဵတ်းၵေႃႉၼႆႉ ၵေႃႉလႂ်ၵေႃႈယဝ်ႉ မႃးၶူဝ်းၶဵဝ်ၶူဝ်းလၢႆး ပဵၼ်မႄႈသိုပ်ႇတင်းသွင်ၵေႃႉ။ ပေႃးၶႃႈၵႂႃႇမႃး မၼ်းႁၵ်ႉမိူၼ်ၼင်ႇမႄႈတႄႉသူလူး။ မႄႈတႄႉသူၼၼ်ႉ လုၵ်ႈၵေႃႈယဵဝ်ႈသႂ်ႇၽႃႈၼႆ မၼ်းၶၢမ်ႇငိၼ်းဢၢႆယဵဝ်ႈဝႆႉ ၼွၼ်းၵွမ်ႇတင်းၶိုၼ်းတင်းၶိုၼ်း တေႃႇမိူင်းပေႃးလႅင်းဢႃႈ။ မိူင်းၽၢၵ်ႇပၢင်ႇမိူင်းလႅင်းမႃး ၼႅတ်ႈႁဵတ်းၶဝ်ႈႁဵတ်းၽၵ်း မိူဝ်ႈယၢမ်းၼင်ႇၼၼ်ၼႆႉ လႆႈၵဵဝ်ႉဢွႆႇဢဝ်လူးၼေႃႈ၊ ၵဵဝ်ႉလဵင်ႉဢဝ်ၼေႃႈ၊ ဢွႆႇၵေႃႈဢမ်ႇၸႂ်ႈ ဢွႆႇပဵၼ်တူဝ်သတ်းဝႆႉယဝ်ႉၼေႃႈ၊ လႆႈၵဵဝ်ႉလဵင်ႉဢဝ်မိူဝ်ႈၼၼ်ႉ ၵဵဝ်ႉလဵင်ႉဢဝ် ၵမ်းႁႃတွင်ၸိင်ႇမႃးႁေႃႇ ႁႃတွင်ၵူၺ်ႈမႃးၸွၵ်း ႁႃတွင်ၵၢၼ်ႇမႃးႁေႃႇႁႂ်ႈၼႆ မိူဝ်ႈၼၼ်ႉ လူဝ်ႇပွၼ်ႈလုၵ်ႈဢႃႈၼႆ မႃးဝၢင်းၼႂ်းဢွင်ႈၶႃႈၼႆ ဢဝ်ၼမ်ႉယွတ်ႇၸွမ်းၵမ်းယွတ်ႇ ယွတ်ႇဢဝ်ႁဵတ်းလဵင်ႉသူမႃး မွၵ်ႈၵႃႈၼၼ်ႉၼႆ သိုၵ်းၶူဝ်းၶဵဝ် သိုၵ်းၶူဝ်းလၢႆး ပေႃးသူဢမ်ႇႁူႉၵေႃႈ ဢၼ်သူၸင်းၵၼ်ဢဝ်ၼၼ်ႉၼႃႇ ႁဝ်းၶႃႈၶႂ်ႈဝႃႈၼႆ သူၸင်းၵၼ်ၼႆ ၸႂ်လမ်တေႃးသသူ သူဢမ်ႇၸႂ်ႉတၢင်းႁူႉ သႂ်ႇဢွၵ်းဢေႃသူၼႆ သူတိုၵ်းၵၼ်ၼႆ သူတိုၵ်းၵၼ်ဢဝ်ၵမ်း ပေႃးသူၸႂ်လမ်ဢဝ် မိူဝ်းပေႉၵိၼ်ၵူၼ်းဝၢၼ်ႈၼႃႇၵမ်းၼႆႉ ဢၼ်ၼႆႉပဵၼ်ၸႂ်ၶူဝ်းၶဵဝ် ၼႆႉပဵၼ်ၸႂ်ၶူဝ်းလၢႆး မၢင်ထႅင်ႈၵမ်းၼႆႉ မၢင်ပႃးၵူၼ်းဝၢၼ်ႈၼႃႇၵမ်းၼႆႉ ၵူၺ်းၵႃႈ ဢသၢၵ်ႈသူၼၼ်ႉ ဢမ်ႇတၼ်းလႆႈမီးသေ မိူဝ်းႁၵ်ႉသႃဝႆႉ ဢသၢၵ်ႈသေ ဢမ်ႇတၼ်းလႆႈမိူဝ်းတူၺ်းထိုင်ပေႃႈမႄႈသူ ဢၼ်လႆႈလဵင်ႉလူ လုမ်းလႃးသူမႃးၼၼ်ႉ သူလႆႈၽိတ်းၸႂ်တႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သူပေႃးလီပွင်ႇၸႂ်ၼႃႇ ၵၢၼ်မိူင်းၼႆႉ ၶၢဝ်းယၢမ်းမိူဝ်ႈလဵဝ် တူၺ်းၶႃႈလႄႈ ၶဝ်ၶႃႈမႃးတႅၵ်ႈၵၼ်တင်းတပ်ႉသိုၵ်းဝႃႉ မိူၼ်ၸိူင်ႉၶဝ်ဝႃႈ တပ်ႉသိုၵ်းဝႃႉၼႆႉ ၶဝ်တိုၵ်းၵၼ်ၼႆႉ ၶဝ်တၢႆၵႂႃႇ ပေႃႈမႄႈၶဝ်ၼၼ်ႉ ၽူႈၼမ်းတပ်ႉသိုၵ်းဝႃႉၼၼ်ႉ ၸွႆႈထႅမ်ဢိူဝ်ႈ။ ၵမ်းၼႆႉ ပေႃႈမႄႈၶူဝ်းၶဵဝ်ၶူဝ်းလၢႆးၼၼ်ႉၼႃႇ သူပိူၼ်ႈၵေႃႈ သူသွင်ၵေႃႉတိုၵ်းၵၼ်တၢႆ လုၵ်ႈၸၢႆးသူၼၼ်ႉ လုၵ်ႈၸၢႆးပေႃႈမႄႈသူၼၼ်ႉ သူသွင်ၵေႃႉသိုၵ်းဢၢႆႈၶဵဝ်ဢၢႆႈလၢႆးၼၼ်ႉ သူတိုၵ်းၵၼ်တၢႆဢႃႈ။ ပေႃးသူတိုၵ်းၵၼ်တၢႆ ၵမ်းၼႆႉ ၽႂ်မိူဝ်းလဵင်ႉလႃႇ ပေႃႈမႄႈသူ မီးၽႂ်မိူဝ်းလဵင်ႉ။ သိုၵ်းၶူဝ်းလၢႆး ၵူၼ်းလူင်ၶူဝ်းလၢႆးမိူဝ်းလဵင်ႉၶႃႈ ပေႃႈမႄႈသိုၵ်းၶူဝ်းၶဵဝ်တၢႆ ၵႄႈၼႃႇၵေႃႈ ဢမ်ႇပူၼ်ႉၶဝ်ႈသၢၼ်ၼႆ ၼိုင်ႈတၢင်ႇၼိုင်ႈၶၢႆးၵူၺ်း ဢမ်ႇပူၼ်ႉၼႆ ငိုၼ်း 200,000 ၼႆ ၵႃႈႁႅၼ်းသွမ်းၵေႃႈ မွၵ်ႈၼၼ်ႉၼႆႉ ဢသၢၵ်ႈသူတႃႇၼႃႈၼႆႉ ၶူဝ်းၶဵဝ်ၶူဝ်းလၢႆး ဢသၢၵ်ႈသူ ၵႃႈၶၼ်မၼ်း။ ယွၼ်ႉပိူဝ်ႈၸိူင်ႉၼႆ သူလူဝ်ႇႁၵ်ႉၵၼ်ၶဝ်ဝႆႉ သူယႃႇပေၸင်းၵၼ်ၼႆၵူၺ်း ၶဝ်ၶႂ်ႈမၢႆထိုင်ၼႆႉ။ မိူဝ်ႈလဵဝ်ၼႆႉ ဢမ်ႇဝႃႈသူတေႁဵတ်းသင်ၵေႃႈယဝ်ႉဢႃႈ ဢၼ်ယူႇၼႂ်းၼႃႈသိုၵ်း ၵႂႃႇတိုၵ်းၵၼ်တၢႆၼၼ်ႉၼၼ်ႉ မၼ်းပႃးလုၵ်ႈၸၢႆးၵူၼ်းလူင်သူယူႇႁႃႉ၊ မၼ်းပႃးၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ သူလူဝ်ႇႁူႉ သူလူဝ်ႇႁၵ်ႉၵၼ်ဝႆႉ ယဵၼ်ၵၼ်ဝႆႉ ၸႂ်ႉတၢင်းႁူႉဝႆႉ။ ႁဝ်းဢမ်ႇၶႂ်ႈသူလၵ်ႉပၢႆႈ၊ ႁဝ်းၶႂ်ႈသူၵႅတ်ႇၶႄၸိူဝ်ႉၶိူဝ်းတင်းသွင်ၽၢႆႇ။ ဝႃႈဝၼ်းၼိုင်ႈမႃး ပေႃးသူႁၵ်ႉၵၼ်ဝႆႉ ပေႃးၼႆၸိုင် ၽၢႆႇၶူဝ်းၶဵဝ်ၵေႃႈ မေႃႁၵ်ႉၶူဝ်းလၢႆး၊ ၶူဝ်းလၢႆးၵေႃႈ မေႃႁၵ်ႉၶူဝ်းၶဵဝ်၊ ႁူႉသူၼႆႉ သုၼ်ႇပဵၼ်တင်းသွင်ၽၢႆႇဢဝ်ၼႆ။ မိူဝ်ႈၼၼ်ႉမႃး ပေႃးၵူၼ်းလူင်သူ ၸုမ်းလႂ်ၸုမ်းၼိုင်ႈ ႁဵတ်းလီတႄႉတႄႉၼႆ ပေႃးသူပွင်ႇၸႂ်ၵၢၼ်မိူင်းတႄႉတႄႉၼႆ လိုပ်ႈလၵ်ႉယိုဝ်းပႅတ်ႈၵူၼ်းလူင်သူ ဢမ်ႇပဵၼ်သင်။ ၵူၼ်းလူင်သူ ဢၼ်ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းၼၼ်ႉ သူလူဝ်ႇပၼ်ႁႅင်းမၼ်းၼေႃႈ။ ၵူၼ်းလူင်သူ တီႈမၼ်းႁၼ်သုၼ်ႇတူဝ်လႄႈ တႃႇၵျေႃႇလေႃႇၵွၵ်းၼၼ်ႉ သူထုၵ်ႇလီယိုဝ်းပႅတ်ႈၵေႃႈ ယိုဝ်းပႅတ်ႈ ပဵၼ်လွင်ႈၶွင်သူၼၼ်ႉလႄႈ။ ၸင်ႇဝႃႈ သူလူဝ်ႇၸႂ်ႉတၢင်းႁူႉတၢင်းႁၵ်ႉဢႃႈ။ ပေႃးသူမီးတၢင်းႁူႉၼႆ တၢင်းႁူႉၼၼ်ႉ တွၼ်ႈတႃႇသင်လႃႇ။ ၵဝ်ယိုဝ်းၶူဝ်းၶဵဝ်ၵႂႃႇၵေႃႈ မၼ်းပဵၼ်တႆးၵူၺ်း၊ ၵဝ်ၵႂႃႇယိုဝ်းပႅတ်ႈၶူဝ်းလၢႆးၵေႃႈ မၼ်းပဵၼ်တႆးၵူၺ်း။ ၵေႃႈဝႃႈ ၶူဝ်းလၢႆးၵေႃႈတၢႆ ၶူဝ်းၶဵဝ်ၵေႃႈတၢႆဢဝ်ၼႆ ၽူႈၶဵၼ်ႁဝ်းၼႆႉ တေၶဝ်ႈမႃးယူႇၼႂ်းႁဝ်းဢႃႈ။ ၽႅၼ်ႇလိၼ်ႁဝ်းၼႆႉ တေပဵၼ်ၽႅၼ်ႇလိၼ်ၶဝ်ဢႃႈ။ တၢင်းၼၼ်ႉၼႆႉ သူသွင်ၵေႃႉတေႃႇသူႈမႃး ပီယၢဝ်းၶၢဝ်းယၢဝ်း သူဢမ်ႇလႆႈသင်လႃႇ၊ ဢမ်ႇလႆႈသင်ဢႃႈ၊ ဢမ်ႇလႆႈသင်ၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၵူၼ်းလူင်တႆးၵေႃႈ မီးတၢင်းယုပ်ႈယွမ်းတင်းၼမ်ယဝ်ႉ၊ သိုၵ်းႁၢၼ်တႆးၵေႃႈ မီးတၢင်းယုပ်ႈယွမ်းတင်းၼမ်ယဝ်ႉ။ ယွၼ်ႉပိူဝ်ႈမီးတၢင်းႁူႉဢႃႈ။ ပေႃးဝႃႈမီးတၢင်းႁူႉၵေႃႈ မၼ်းမီးတၢင်းႁၵ်ႉ၊ မီးတၢင်းႁၵ်ႉတီႈလႂ်လႃႇၼႆ သူမႃးၼၼ်ႉ သူလၢတ်ႈဝႃႈ သူႁၵ်ႉဝၢၼ်ႈမိူင်းသေမႃး တွင်းၸႂ်ၶႃႈႁိုဝ်။ သူႁၵ်ႉဝၢၼ်ႈမိူင်းၸႂ်ႈၵူၺ်းၵႃႈဝႃႈ ပေႃႈမႄႈသူၼၼ်ႉ ၸွင်ႇသူႁၵ်ႉၼႆ။ ၵူၼ်းႁဝ်းၵူႈၵေႃႉၵေႃႉၼၼ်ႉ ဢၼ်ႁၵ်ႉႁဝ်းမိူၼ်ပေႃႈမႄႈႁဝ်း ဢၼ်ႁၵ်ႉႁဝ်းလိူဝ်ပေႃႈမႄႈႁဝ်းၼၼ်ႉ ဢမ်ႇမီးၽႂ်ဢႃႈ။ ၼႂ်းမိူင်းၵူၼ်း ၼႂ်းမိူင်းၶူင်းၵၢင်ၼၼ်ႉ ဢမ်ႇမီးၽႂ်ဢႃႈ။ ၽူႈၼမ်းသူၼၼ်ႉ သူ ပေႃးႁဝ်းၵႂႃႇလၢတ်ႈထိုင်ၸိုဝ်ႈၽူႈၼမ်းသူ သူၽိတ်းၸႂ်ဢႃႈ။ သူၽိတ်းၸႂ် မၢင်ၵေႃႉ ပေႃးၶႂ်ႈဢဝ်ၵူၼ်းတီႈဢၼ်ၵႂႃႇလၢတ်ႈထိုင်ၸိုဝ်ႈၽူႈၼမ်းသူၼၼ်ႉ ၶႂ်ႈဢဝ်ၵူၼ်းၵေႃႉဢၼ်ၵႂႃႇလၢတ်ႈထိုင်ၼၼ်ႉ ဢဝ် သူၶႂ်ႈဢဝ်တၢႆပႅတ်ႈ တၢင်းၽိတ်းၸႂ်သူ။ ၵူၺ်းၵႃႈ သူဢမ်ႇမီးတၢင်းႁၵ်ႉၼႃႇ။ ပေႃးသူမီးတၢင်းႁၵ်ႉၼႆ ဢၼ်ပိူၼ်ႈၵႂႃႇလႃႇၽူႈၼမ်းသူ ဝႃႈတင်းၽူႈၼမ်းသူ ထတ်းသၢင်ၽူႈၼမ်းသူၼၼ်ႉ ၶႂ်ႈႁႂ်ႈၽူႈၼမ်းၽူႈဢွၼ်ႁူဝ်သူ ပွင်ႇၸႂ်လႄႈ ယွမ်းႁပ်ႉဝူၼ်ႉ မီးလႅၵ်ႈလၢႆႈပၢႆးဝူၼ်ႉ လၢႆးႁဵတ်းသၢင်ႈမၼ်းသေလႄႈ ၼင်ႇႁိုဝ်သူတေလႆႈလီလႆႈပဵၼ် လႆႈၵတ်းလႆႈယဵၼ်ၼႃႇ၊ ၼင်ႇႁိုဝ်သူတေမီးၶၢဝ်းယၢမ်းမိူဝ်းၸွႆႈပေႃႈၸွႆႈမႄႈ ၸွႆႈပီႈၸွႆႈၼွင်ႉသူ ဢၼ်ပိူၼ်ႈလၢတ်ႈထိုင်ၼၼ်ႉ။ မၢင်ၵေႃႉၵႂႃႇၸင်းၵူၼ်းၵေႃႉလၢတ်ႈတႅၼ်းတၢင်သူ တင်းတင်းလီ သူဢမ်ႇႁတ်းလၢတ်ႈ သူဢမ်ႇၶႂ်ႈလၢတ်ႈ သူဢမ်ႇဝၼ်းလၢတ်ႈ မၢင်ၵေႃႉၵေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ သူၸဝ်ႈဝူၼ်ႉတူၺ်းလီလီ ဢၼ်ၼႆႉ ၶႃႈၶႂ်ႈမၢႆထိုင်သိုၵ်းႁၢၼ်ႁဝ်းၶဝ်ဢေႃႈၵေႃႈ သူၸဝ်ႈဝူၼ်ႉတူၺ်းလီလီ တင်ႈသတိဝူၼ်ႉတူၺ်းလီလီ။ ၸင်းၼႃႇ ဢၢႆႈလၢႆးၼႆႉၵေႃႈ ၸင်းမၼ်းၼႃႇၵေႃႈ ဢၼ်ဢဝ်မၼ်းတၢႆဢႃႈ ဢဝ်မၼ်းတၢႆယဝ်ႉ ထၢမ်လႆႈတူဝ်ၸဝ်ႈၵဝ်ႇ လူး ၸဝ်ႈၵဝ်ႇလႆႈသင်မႃး ဝၢၼ်ႈမိူင်းႁႃးလႆႈယဝ်ႉႁႃႉ။ ပေႃးႁႃးတိုၵ်းဢဝ်မၼ်းတၢႆ ဝၼ်းမိူဝ်ႈၼႆႉ ဝၼ်းမိူဝ်းၼႃႈမႃးၵေႃႈ တေမီးလုၵ်ႈၼွင်ႉတပႄးမၼ်း တေမီးတႆးၵေႃႉတႆးသေႇမၼ်းမႃးၶိုၼ်း ဢဝ်ႁႃးတၢႆၶိုၼ်းၼိုင်ႈၵေႃႈဝႃႈ ပွင်ႇဝႃႈတၢႆတင်းသွင်ၵေႃႉ။ ပေႃးဝႃႈတၢႆတင်းသွင်ၵေႃႉၵမ်းၼႆႉ ၸွင်ႇမီးၼႆ ၶၢဝ်းယၢမ်းဢၼ်ဝႃႈ ၽၢတ်ႇယၢၼ်ပေႃႈမႄႈမႃးယဝ်ႉၵေႃႈ တေမိူဝ်းလုမ်းလႃးပေႃႈမႄႈၵဝ် ၼင်တၢၼ်ႇၵေႃႈယၢၼ်မႃးယဝ်ႉ ၶူၼ်ႁူဝ်ၵေႃႈၶၢဝ်မႃးယဝ်ႉ ဢႅဝ်ၵေႃႈၵွမ်းမႃးယဝ်ႉ ဢဵၼ်တွင်ႇၼွင်ႉၵေႃႈဢူၼ်ႈမႃးယဝ်ႉ။ ၸွင်ႇသူဝူၼ်ႉမႅၼ်ႈ၊ သိုၵ်းၶူဝ်းၶဵဝ်ၶူဝ်းလၢႆးၶဝ် ၸွင်ႇဝူၼ်ႉမႅၼ်ႈ။ ပေႃးသူဝူၼ်ႉမႅၼ်ႈ သူယႃႇပေယိုဝ်းၵၼ်တၢႆ၊ သူယႃႇပေၶႃႈသၢႆၸႂ်ၵၼ်ၶိုၼ်း။ ႁႂ်ႈသူပွင်ႇၸႂ်ဝႃႈ ပေႃးၵဝ်ယိုဝ်းဢၢႆႈၶဵဝ်တၢႆၼႆ ဢၢႆႈၶဵဝ်ၼႆႉၵေႃႈ မၼ်းၵေႃႈမီးပေႃႈမႄႈ တီႈပႂ်ႉမုင်ႈမွင်းမၼ်း။ ဢၢႆႈၶဵဝ်ၵေႃႈ ပေႃးတေယိုဝ်းဢၢႆႈလၢႆးမိူဝ်ႈလႂ်ၵေႃႈ လူဝ်ႇဝူၼ်ႉပွင်ႇဝႃႈ ဢၢႆႈလၢႆးၵေႃႈ မၼ်းမီးပေႃႈမႄႈ တႃႇတေမိူဝ်း၊ မၼ်းၵေႃႈမီးပေႃႈမႄႈ တႃႇတေၶိုၼ်း ဢၼ်ပေႃႈမႄႈမၼ်းမုင်ႈမွင်းမၼ်းသေလႄႈ ႁႂ်ႈမၼ်းမိူဝ်းလုမ်းလႃးၵေႃႈ တေမီးယူႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈသူသွင်ၵေႃႉပွင်ႇၸႂ်ၵၼ်ယဝ်ႉၼႆ တၢၼ်ႇဝႄႈၵေႃႈသူဝႄႈ၊ တၢၼ်ႇငိူင်ႉၵေႃႈသူငိူင်ႉ၊ တၢၼ်ႇလႄႇၸင်းၵၼ်ၼႆ သူဝႆႉတၢင်းႁၵ်ႉတေႃႇၵၼ်။ ပေႃးဝႃႈၵူႈၵေႃႉၵေႃႉဝူၼ်ႉလႆႈၸိူင်ႉၼႆ၊ ပေႃးၵူႈၵေႃႉၵေႃႉႁဵတ်းလႆႈၸိူင်ႉၼႆ ပေႃးၼၼ် ၵမ်းလိုၼ်းမႃး ၵူၼ်းလူင်သူသင်ႇသူၼၼ်ႉ မၼ်းၵေႃႉလဵဝ်ၵူၺ်း သင်ႇသူၵူၼ်းႁူဝ်ပၢၵ်ႇမၼ်းၼႃႇ။ သူၵူၼ်းၵဝ်ႈၵူၼ်း 10 ႁၢႆပႅတ်ႈ ဢၢႆႈၵူၼ်းလူင်သူၼၼ်ႉၵူၺ်းၵေႃႈ မၼ်းယဝ်ႉယဝ်ႉ။ ႁဵတ်းသင်လႄႈ သူတေဢဝ်ၵူၼ်းဢသၢၵ်ႈၵူၼ်းႁူဝ်ပၢၵ်ႇၼၼ်ႉ ၵႂႃႇတၢႆပႅတ်ႈၵူၼ်း ယွၼ်ႉပိူဝ်ႈၵူၼ်းၵေႃႉလဵဝ်လႃႇ။ သူၸဝ်ႈဝူၼ်ႉတူၺ်းတီႈၼႆႈ။ ၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈ ၶူဝ်းၶဵဝ်ၵေႃႈယဝ်ႉ ပေႃးဝႃႈမၼ်းသင်ႇလုၵ်ႈ ပေႃးသင်ႇလုၵ်ႈၼွင်ႉတပႄးၼႆ သူဝၢင်းႁၢင်ႈႁႅၼ်းဝႆႉလႃႈ၊ သူတင်ႈသတိၵမ်းလဵဝ်လႃႈ။ ၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈၶႃႈၼႆ ပေႃးဝႃႈၶူဝ်းလၢႆးသင်ႇၵႂႃႇယိုဝ်းၶူဝ်းၶဵဝ်ၵေႃႈ လူဝ်ႇဝူၼ်ႉၸိူင်ႉၼၼ်ၼေႃႈ။ ပေႃးဝႃႈၵူၼ်းလူင်ၵူၼ်းၶူဝ်းလၢႆးၸီႉသင်ႇၸိူင်ႉၼၼ်၊ ပေႃးဝႃႈၵူၼ်းလူင်ၵူၼ်းၶူဝ်းၶဵဝ်ၸီႉသင်ႇဝႃႈ ႁႂ်ႈယိုဝ်းလၢႆးၼႆၵေႃႈ သူလူဝ်ႇဝူၼ်ႉဢဝ်ဝႃႈ မၼ်းၵေႃႉလဵဝ်မႃးသင်ႇႁဝ်းၼႆ ႁႂ်ႈယိုဝ်းတႆးၼႆ။ ႁဝ်း 100 ၵေႃႉၼႆႉ မီးပေႃႈမီးမႄႈပႂ်ႉမုင်ႈမွင်းၵူႈၵေႃႉၼႆ။ ႁဝ်းၵူၼ်း 100 ၵေႃႉၼႆႉ မီးတႆးၵေႃႉတႆးသေႈပႂ်ႉမုင်ႈမွင်းဢၼ်ၼႆႉ။ ႁဝ်းၵူၼ်း 100 ၵေႃႉၼႆႉ မီးပေႃႈမႄႈပီႈၼွင်ႉၵူၼ်းမိူင်းတႆးမုင်ႈမွင်းႁဝ်းဢၼ်ၼႆႉ။ ႁဝ်းၵူၼ်း 100 ၵေႃႉၼႆႉ မီးၼွင်ႉယိင်းၼွင်ႉၸၢႆးပႂ်ႉမုင်ႈမွင်းၶႂ်ႈႁၼ်ၼႃႈႁဝ်းဢၼ်ၼႆႉ။ ၶိုဝ်းၵေႃႈ ပေႃးႁဝ်းၵႂႃႇတိုၵ်းၼႆ မၼ်းၵေႃႈမီးၵွင်ႈမိူၼ်ႁဝ်း ႁဝ်းၵေႃႈမီးၵွင်ႈမိူၼ်မၼ်း၊ ႁဝ်းတင်းသွင်ၽၢႆႇၼႆႉ တေတၢႆၼႆ။ ႁဝ်းၵူၼ်း 100 ၵေႃႉ တေၵႂႃႇတၢႆတႅၼ်းတၢင်ဢၢႆႈၵူၼ်းၵေႃႉလဵဝ်ၶႃႈၼႆ။ ဢၼ်ၼႆႉ တႆးၶဝ်ဝူၼ်ႉတူၺ်းလႃႈ၊ သိုၵ်းၶၢၼ်ႁဝ်းၶဝ်ဝူၼ်ႉတူၺ်းလီလီၶႃႈ။ ပေႃးသူဝူၼ်ႉလႆႈတီႈၼၼ်ႈၼႆ ဢၢႆႈလၢႆးၵေႃႈပွင်ႇၸႂ် ၶဵဝ်ၵေႃႈပွင်ႇၸႂ်၊ ၵူၼ်းလူင်သူဢမ်ႇၸီႉသင်ႇလႆႈ။ ပေႃးတိုၵ်းသိုၵ်းတႆးတေႃႇသိုၵ်းတႆးၼႆ ၵူၼ်းလူင်သူဢမ်ႇၸီႉသင်ႇလႆႈ ဝႃႈၼႆၸိုင် ၶဝ်ဢမ်ႇႁတ်းၸီႉသင်ႇသူ။ ပေႃးၶဝ်ဢမ်ႇႁတ်းၸီႉသင်ႇသူ ဢသၢၵ်ႈသူၵေႃႈလွတ်ႈဢႃႈ၊ ၸိူဝ်ႉၶိူဝ်းၵေႃႈလွတ်ႈဢႃႈ၊ ဝၢၼ်ႈမိူင်းၶဝ်ၵေႃႈလႆႈဢႃႈ။ သူၸဝ်ႈဝူၼ်ႉတူၺ်းၶႃႈ ဢၼ်လႂ်မီးၽွၼ်းလီ။ သူတေထွမ်ႇ ဢဝ်ၵူၼ်း 100 ၵေႃႉ ယွမ်းတၢႆတႅၼ်းတၢင်ၵူၼ်းၵေႃႉလဵဝ် ဢၢႆႈၼၼ်ႉတႄႉ မၼ်းမီး မၼ်းတိုဝ်ႉတၢင်းတႃႇတေမိူဝ်းတူၺ်းထိုင်မေႃႈပေႃႈမႄႈမၼ်း။ မၼ်းလႆႈငိုၼ်းမႃး မိူဝ်းပူၵ်းပွင်ပေႃႈမႄႈမၼ်းၼႃႇ။ ပူၵ်းပွင်ပေႃႈမႄႈမၼ်းသေဢမ်ႇၵႃး မၼ်းမီးမေးမႃးၵေႃႈ ပူၵ်းပွင်မေးမၼ်းၼႃႇ၊ မၼ်းမီးလုၵ်ႈမႃးၵေႃႈ ပူၵ်းပွင်လုၵ်ႈမၼ်းၼႃႇ။ ဢၢႆႈသူၵူၼ်း 100 ၵေႃႉၼၼ်ႉ ၵႂႃႇတၢႆၼၼ်ႉ လုၵ်ႈသူၵေႃႈဢမ်ႇလႆႈပူၵ်းပွင်၊ မၢင်ၵေႃႉ မေးဢမ်ႇပႆႇတၼ်းလႆႈ ပေႃႈမႄႈဢမ်ႇတၼ်းလႆႈတူၺ်းထိုင်။ သူၵိူတ်ႇမႃး သုမ်းၸၢတ်ႈၵိူတ်ႇဢႃႈ၊ သုမ်းၸၢတ်ႈၵိူတ်ႇဢႃႈ။ သူတေလၢတ်ႈဝႃႈ ႁဝ်းဢဝ်ဢသၢၵ်ႈႁဝ်းလႅၵ်ႈဢဝ်ၽႅၼ်ႇလိၼ်ဝၢၼ်ႈမိူင်းလႄႈ မႃးတိုၵ်းတႆးတေႃႇတႆးသေလႄႈ တေၶိုၼ်းဢဝ်ဢသၢၵ်ႈလႅၵ်ႈၽႅၼ်ႇလိၼ်ဝၢၼ်ႈမိူင်းၼႆႉ သူၵိၼ်မၢၵ်ႇၶိူဝ်ဝၢႆးဝူၼ်ႉဢဝ်ၵူၺ်းဢႃႈ။ သူယွင်ႇယႃႈမႃႉဝူၼ်ႉဢဝ်ၵူၺ်းဢႃႈ။ ၵူႈၽၢႆႇၽၢႆႇၼႃႇၶႃႈ ဢမ်ႇလႆႈၼႄးၵေႃႉလႂ်ၵေႃႉၼိုင်ႈၼႃႇ။ ပီႈၼွင်ႉၶဝ်ဝူၼ်ႉတူၺ်းလီလီ၊ သိုၵ်းၶၢၼ်ႁဝ်းၶဝ်ဝူၼ်ႉတူၺ်းလီလီ။ ႁဝ်းႁၵ်ႉသူလူၺ်ႈႁူဝ်ၸႂ်ၶႃႈ။ ႁဝ်းႁၵ်ႉသူဝႃႈ သူၼႆႉပဵၼ်ၵူၼ်းမီးၵႃႈၶၼ်တွၼ်ႈတႃႇႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ သူၸဝ်ႈဝူၼ်ႉတူၺ်းၶႃႈလႄႈ။ သူယႃႇပေၵႂႃႇတူၺ်းၵႆ။ ပေႃးဝႃႈသူပဵၼ်တပႄးတၢမ်းၸႂ်ၵေႃႉလႂ်ၵေႃႉၼိုင်ႈၼႆ မိူဝ်ႈယၢမ်းဢၼ်ၶဝ်ၵိၼ်ၶဝ်ႈလီၽၵ်းဝၢၼ် သူတေလႆႈၸုၵ်းပႂ်ႉယၢမ်းဢဝ်ႁူမ်ႇလူမ်ႈဢႃႈ။ မိူဝ်ႈယၢမ်းၶဝ်ႁူပ်ႉထူပ်းၺႃးပီႈၺႃးၼွင်ႉ ယုမ်ႉယုမ်ႉယၢႆႈယၢႆႈ သူလႆႈပႃးယၢၼ်ပေႃႈယၢၼ်မႄႈသူမႃး။ မိူဝ်ႈယၢမ်းဢၼ်ၽူႈၼမ်းသူ ၽူႈဢွၼ်ႁူဝ်သူ ၵိၼ်ၶဝ်ႈလီၽၵ်းဝၢၼ် ၵိၼ်ၵိၼ်ၸၢင်ၸၢင် ယုမ်ႉယုမ်ႉယၢႆႈယၢႆႈ မႅၼ်ႈၶၢဝ်းယၢမ်း တီႈဢၼ်ၵူၼ်းမိူင်းႁဝ်းလႆႈပၢႆႈတူၵ်းၼမ်ႉၼမ်ႉတႃ သူလူဝ်ႇဝူၼ်ႉတီႈၼႆႈၵူၺ်း။ ပေႃးသူဝူၼ်ႉလႆႈႁၼ်တီႈၼႆႈၼႆ တႃႇတေၶႂ်ႈၶႃႈတၢႆၶိုၼ်းတႆးၼႆ ၶႃႈဝူၼ်ႉဝႃႈ သူတေဢမ်ႇႁတ်းႁဵတ်းဢႃႈ။ ယွၼ်ႉပိူဝ်ႈသင်လႃႇၼႆ သူၸဝ်ႈဝူၼ်ႉတူၺ်းၶႃႈလႄႈ။ သိူဝ်ဢမ်ႇၽႄႈမႃးလႆႈ ယွၼ်ႉပိူဝ်ႈသိူဝ်ၵိၼ်ၶိုၼ်းလုၵ်ႈမၼ်းဢေႃႈ။ တႆးဢမ်ႇႁိူဝ်ႈႁိူင်းလႆႈၵေႃႈ ယွၼ်ႉပိူဝ်ႈတႆးၶိုၼ်းၶႃႈၵၼ်တၢႆၶိုၼ်းဢေႃႈ။ တႆးဢမ်ႇမီးဢဵၼ်ႁႅင်းမိူၼ်ပိူၼ်ႈ ဢၼ်လႂ်ၵေႃႈၶွႆႈဝႃႈ ဝႃႈဢၼ်လႂ်ၵေႃႈၶွႆႈၸုမ်းၼၼ်ႉၸုမ်းၼႆႉ ဝႃႈၼႆၵေႃႈ ယွၼ်ႉပိူဝ်ႈႁဝ်းၼင်ႇၵၼ်တႅၵ်ႇၵၼ်ဢေႃႈ။ ပိူၼ်ႈႁဵတ်းလႆႈၼႆ ပိူၼ်ႈပဵၼ်ထေႇဝတႃႇႁဵတ်းမႃးႁႃႉ ဢမ်ႇၸႂ်ႈ။ ပိူၼ်ႈႁဵတ်းလႆႈၼႆ ယွၼ်ႉပိူဝ်ႈၶုၼ်ၽီၶုၼ်သၢင်ၸွႆႈႁႃႉ ဢမ်ႇၸႂ်ႈ။ ပိူၼ်ႈႁဵတ်းလႆႈၼႆ ယွၼ်ႉပိူၼ်ႈမီးတၢင်းႁူႉသေႁဵတ်းဢေႃႈ၊ ပိူၼ်ႈမီးသတိသေႁဵတ်းဢေႃႈ၊ ပိူၼ်ႈမီးၺၢၼ်ႇသေႁဵတ်းဢေႃႈ ၵၢၼ်မိူင်း။ ၸွင်ႇလႆႈဝႃႈ ပိူၼ်ႈႁဵတ်းလႆႈဢေႃႈ။ သူၸဝ်ႈတူၺ်းၶႃႈလႄႈ။ မိူဝ်ႈလဵဝ်ၼႆႉ မီးတပ်ႉသိုၵ်းၸုမ်းယိပ်းၵွင်ႈၵၢင်ႇ ၸုမ်းလႂ် ၸၢဝ်းၶိူဝ်းလႂ် တေဢမ်ႇလႆႈပိုင်ႈဢိင်ဝႃႉ၊ တေဢမ်ႇလႆႈၸႂ်ယႂ်ႇဝႃႉ၊ တေဢမ်ႇလႆႈၵႃႉၶၢႆတေႃႇဝႃႉ မီးၸုမ်းလႂ်ၶႃႈ လၢတ်ႈမႃးၶႃႈလူး။ ၶူဝ်းၶဵဝ်ၶူဝ်းလၢႆး မိူၼ်ၸိူင်ႉဝႃႈ ၶဝ်တိုၵ်းၵၼ်ယူႇသေတႃႉၵေႃႈ ပေႃးၵၢၼ်ၵႃႉၵၢၼ်ၶၢႆၼႆႉ ၶဝ်ယင်းၵပ်းသိုပ်ႇၵၼ်တင်းဝႃႉယူႇဢေႃႈ။ ၶူဝ်းၶဵဝ်ၶူဝ်းလၢႆး ပဵၵ်ႉသမ်ႉဝႃႈ ၶဝ်တိုၵ်းၵၼ်ယူႇၵေႃႈ ၵူၼ်းဢၼ်ၵႃႉဢၼ်ၶၢႆၼၼ်ႉ သိုၵ်းၶူဝ်းၶဵဝ်ဢၼ်ၵႃႉၶၢႆလႄႈ သိုၵ်းၶူဝ်းလၢႆးၵႃႉၶၢႆ ၶဝ်ယင်းႁဵတ်းၵေႃႉၵၼ်ယူႇဢေႃႈ။ ယွၼ်ႉပိူဝ်ႈသင် ၶူဝ်းၶဵဝ်ၵေႃႈ မၼ်းလူဝ်ႇႁႃငိုၼ်း၊ ၶူဝ်းလၢႆးၵေႃႈ လူဝ်ႇႁႃငိုၼ်းၼႆ ၶဝ်ၼႂ်းမၢင်တီႈမၢင်ပိုၼ်ႉတီႈၼႆႉ ၶဝ်ၵေႃႈလႆႈႁူမ်ႈၵၼ် ၵႃႉၵႃႉၶၢႆၶၢႆၵေႃႈမီးဢေႃႈ။ မၢၼ်ႈၼႆႉ ပဵၼ်ၽူႈၶဵၼ်ဢဝ်မႃး ၶၢဝ်းတၢင်း 70 ပၢႆ 8 ပီ။ ဢၼ်မၢၼ်ႈလႄႈတႆး ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး ၵၢၼ်ၵႃႉၵၢၼ်ၶၢႆၼႆႉ လႆႈႁူမ်ႈၵၼ်ၼႆႁဵတ်းဢေႃႈ။ တႃႇတေလတ်းၽၢၼ်ႇမၢၼ်ႈ မၢင်တီႈမၢင်တၢင်းၼႆႉ ၶူဝ်းလၢႆးၵေႃႈ တေလႆႈသၢင်ႈၶွၼ်ႇမၼ်းသိုၵ်းမၢၼ်ႈၼႃႇ၊ ၶူဝ်းၶဵဝ်ၵေႃႈ လႆႈသၢင်ႈၶွၼ်ႇမၼ်းသိုၵ်းမၢၼ်ႈၼႃႇ၊ ဝႃႉၵေႃႈ လႆႈသၢင်ႈၶွၼ်ႇမၼ်းသိုၵ်းမၢၼ်ႈၼႃႇ။ ဢၼ်ၼႆႉပဵၼ်ၽူႈၶဵၼ်ႁဝ်းၶႃႈ။ ၵမ်းၼႆႉ သူလူး မီးသုၼ်ႇလႆႈသင်လႃႇ သိုၵ်းၶၢၼ်ႁဝ်းၶဝ်ၼႆႉ မီးသုၼ်ႇလႆႈသင်။ ဢၢႆႈလၢႆးၵေႃႈ ပေႃးမၼ်းတိုၵ်းၵႄႈၼႃႇ ပိူၼ်ႈၵေႃႈပၼ်မၼ်းယိပ်းၵွင်ႈလီလီႁေ ပၼ်မၼ်းယိပ်းၵူၼ်းႁေ မွၵ်ႈၵႃႈၼၼ်ႉၵူၺ်း။ ဢၢႆႈၶဵဝ်ၵေႃႈ ပေႃးမၼ်းတိုၵ်းၵႄႈၼႃႇ မၼ်းၵေႃႈလႆႈထူဝ်းႁူဝ်ထူဝ်းၼႃႈႁေ လႆႈယိပ်းၵူၼ်းႁေ လႆႈယိပ်းသိုၵ်းႁေ လႆႈယိပ်းၵွင်ႈႁေ ၵမ်းလိုၼ်းမႃးတၢႆ။ တၢႆတႄႉတၢႆၵူႈၵေႃႉ မၼ်းလွတ်ႈတၢင်းတၢႆဢဝ်ၵေႃႈၼႃႇၶႃႈ ႁဵတ်းသိုၵ်းၵေႃႈတၢႆဢႃႈ။ ၵူၺ်းၵႃႈဝႃႈ ဢၼ်ပိူၼ်ႈႁဵတ်းသိုၵ်းႁေတၢႆၼၼ်ႉ ပိူၼ်ႈမီးတိုဝ်ႉတၢင်း မီးၶၢဝ်းယၢမ်းလႆႈလုမ်းလႃး ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈ။ ၵမ်းၼႆႉ ၵဝ်ႁဵတ်းသိုၵ်းၵႆႇတၢႆၼႃႇ မၢင်ၵေႃႉဝႃႈ လႆႈၽႅၼ်ႇလိၼ်ဝၢၼ်ႈမိူင်းဝႃႈ သူၸဝ်ႈတူၺ်းၶႃႈလႄႈ တိူဝ်ႉၶႆႈလွၵ်းၼႃးၸဝ်ႈၵဝ်ႇၵူၺ်း ပေႃးႁၢမ်းဢႃႈ။ ဝၢၼ်ႈႁိူၼ်းၸဝ်ႈၵဝ်ႇ မိူဝ်ႈသူတိုၵ်ႉဢွၵ်ႇႁိူၼ်းမႃးၼၼ်ႉ ႁိူၼ်းသူၼၼ်ႉ တိုၵ်ႉပဵၼ်ႁိူၼ်းတီႈလီယူႇ၊ ဝၢၼ်ႈသူၼၼ်ႉ တိုၵ်ႉပဵၼ်ဝၢၼ်ႈတီႈလီသဝ်းဢႃႈ၊ ၼႃးသူၼၼ်ႉ တိုၵ်ႉပဵၼ်တီႈႁဵတ်းၵိၼ်ဢႃႈ။ မိူဝ်ႈလဵဝ် ၽူဝ်သူၶိုၼ်းမိူဝ်းလႄႇၶိုၼ်းၼႆႉ မိူဝ်ႈလဵဝ်ၼႆႉ ပဵၼ်ဝၢၼ်ႈႁၢမ်းဢႃႈ၊ ပဵၼ်ႁိူၼ်းႁၢမ်းဢႃႈ၊ ပဵၼ်ၼႃးႁၢမ်းဢႃႈ။ ဢၼ်ၼၼ်ႉ သူလႆႈႁႃႉ သူသုမ်း။ သိုၵ်းၶၢင်ၼႃႇၶဝ် တင်းသွင်ၽၢႆႇ သူလႆႈႁႃႉ သူသုမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းဢမ်ႇၶႂ်ႈသူၸဝ်ႈဢဝ်တေႃးသမႃႇၼမၢင်ႇၵၼ်ၼႃႇ။ ၼူၵ်ႉဢွၼ်ႇၵူၺ်း မၼ်းယင်းမီးမေႃမီးပၢႆးဝူၼ်ႉၼႃႇ။ သူၸဝ်ႈတူၺ်းၶႃႈလႄႈ ၼူၵ်ႉပီႇတၢၼ်ႇၼႆႉ မၼ်းတႃႇတေလဵင်ႉလုၵ်ႈမၼ်းယႂ်ႇမႃးလႆႈၼႆႉ မၼ်းတၢၼ်ႇမၢၵ်ႇၶိူဝ်မၢၵ်ႇႁႅင်ႈဢွၼ်ႇၵူၺ်း။ မၼ်းယင်းမီးပၢႆးဝူၼ်ႉ ၵဝ်တေဝူၼ်ႉႁဵတ်းၸိူင်ႉႁိုဝ် ႁႂ်ႈလုၵ်ႈၵဝ်ၼႆႉယူႇလွတ်ႈ။ လူမ်းသၢင်းၶႅင်လူင် ၽတ်ႉပတ်ႉမႃး လူမ်းၽူၼ် လူမ်း ပဵၼ်ၽူၼ်ပဵၼ်လူမ်းထွင်ႇမႃး တေႁဵတ်းႁႂ်ႈလုၵ်ႈၵဝ်ၼႆႉ ပေႃးတေယူႇၼႂ်းႁင်းၼႆႉသေ လႆႈလွတ်ႈတၢင်းတၢႆၼႆၼႆႉ မၼ်း ပိူၼ်ႈႁွင်ႉဝႃႈ တေႁဵတ်းႁင်းႁႂ်ႈမေႃတူၺ်းတူၼ်ႈမႆႉၼႆဝႃႈ။ တူၺ်းတီႈမၼ်း မၼ်းၵိုမ်းဢႃႈ။ ၵူၼ်းႁဝ်းၵေႃႈ တေႁဵတ်းလုၵ်ႈၼွင်ႉပိူၼ်ႈၵေႃႈ ႁဝ်းလူဝ်ႇမေႃတူၺ်းၸဝ်ႈ တူၺ်းၶုၼ်ႁဝ်းဢႃႈ။ ဢမ်ႇၸႂ်ႈဝႃႈ ဢၢႆႈၼႆႉ မၼ်းမိူၵ်ႈမၼ်းလိူင်ႈႁေ ၸႂ်ႁဝ်းၵႂႃႇၶႃႈၵၼ်တၢႆလႆႈလႆႈ ႁဝ်းတေသၢၵ်ႈဢသၢၵ်ႈၵေႃႈ ႁဝ်းတေဢဝ်ဢသၢၵ်ႈႁဝ်းၼၼ်ႉ လူႇဢၢပ်ႈပၼ်မၼ်းတိၵ်းတိၵ်းၶႃႈ။ ဢၼ်ၼႆႉ ၶႃႈႁဝ်းၶႂ်ႈတႆးႁဝ်းၶဝ်ဝူၼ်ႉတူၺ်း သိုၵ်းတႆးႁဝ်းၶဝ်ဝူၼ်ႉတူၺ်းၶႃႈ။ သူၸဝ်ႈဝူၼ်ႉတူၺ်းၶႃႈလႄႈ။ မိူၼ်ၸိူင်ႉၶႃႈဝႃႈ ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈၼႆႉ တူဝ်မၼ်းလဵၵ်ႉၼႃႇ ပေႃးမႃးတႅၵ်ႈၵၼ်တင်းၵူၼ်း တင်းပၢႆးဝူၼ်ႉသူၼႆႉ တင်းဢွၵ်းဢေႃၶဝ်လႄႈ တင်းဢွၵ်းဢေႃသူၼၼ်ႉ ဢွၵ်းဢေႃၶဝ်ၼၼ်ႉ မီးၽိတ်းသူၵူၺ်း။ ဢွၵ်းဢေႃၶူဝ်းၶဵဝ် ၶူဝ်းလၢႆးၵႂႃႇ ၶႃႈမၢႆထိုင်ၼႆႉ ဢွၵ်းဢေႃၼူၵ်ႉၼၼ်ႉ မီးၽိတ်းသူၵူၺ်း။ မၼ်းယင်းမေႃႁၵ်ႉသႃလုၵ်ႈမၼ်းလႆႈ တေႃႇထိုင်လုၵ်ႈမၼ်း ပေႃးၵႅၼ်ႇၶႅင် မေႃဝိၼ်မႃးႁင်းၵူၺ်းမၼ်းၼႃႇ။ ဢၼ်လုၵ်ႈမၼ်းမေႃဝိၼ်မႃးၼၼ်ႉ ၼူၵ်ႉတူဝ်ၼၼ်ႉ မၼ်းလႆႈမုင်ႈမွင်းသင်ဝႃႈ လုၵ်ႈမၼ်းတေမႃးတွပ်ႇတႅၼ်းပၼ်မၼ်း။ မိူဝ်ႈယၢမ်းဢၼ်ၽူၼ်တူၵ်းမႃး မၼ်းငွမ်းဝႆႉလုၵ်ႈမၼ်းၼႃႇ၊ ၵူဝ်ၶႆႇမၼ်းလႅဝ်ၼႆႉ ၵူဝ်လုၵ်ႈမၼ်းတၢႆၼႆႉ ၵူဝ်လုၵ်ႈမၼ်းၵတ်းၼႆႉ ၵူဝ်သတ်းတၢင်ႇတူဝ် တူဝ်ယႂ်ႇၸိူဝ်းၼၼ်ႉ မႃးယႃႉမၼ်းၼႆႉ လုၵ်ႈၼၼ်ႉၶၢမ်ႇငွမ်းၶူမ် ၶၢမ်ႇငွမ်းဝႆႉ ပွႆႇႁႂ်ႈၽူၼ်ၼၼ်ႉယမ်းမႄႈမၼ်းၼႃႇ။ မၼ်းႁဵတ်းၶတ်းၸႂ်မွၵ်ႈၼၼ်ႉလႄႈ တႃႇမၼ်းတေယူႇလွတ်ႈမႃးလႆႈ။ သူၸဝ်ႈလူး ပဵၼ်ၵူၼ်း ပိူၼ်ႈဝႃႈ ၵိၼ်ၶဝ်ႈႁႂ်ႈလၵ်း ၵိၼ်ၽၵ်းႁႂ်ႈယႂ်ႇၼႆႉ ပုၼ်ႈၽွၼ်းတီႈသူၸဝ်ႈႁပ်ႉမႃးၵေႃႈ တႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း တႃႇၵႅတ်ႇၶႄၽႃႇသႃႇ သႃႇသၼႃႇ ပဵၼ်ၵၢၼ်ဢၼ်ယိင်ႈယႂ်ႇတႄႉတႄႉ။ ၵူၺ်းၵႃႈ လၢႆးႁဵတ်းသူၼႆႉ ၼႃႇလိူဝ်ၼူၵ်ႉပီႇလႄႈ ဢၼ်သူတိုၵ်းၵၼ်တၢႆၼႆႉ ၼႃႇလိူဝ်ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈဢိူဝ်ႈၼႆႉ ပၢႆးဝူၼ်ႉသူၼႆႉ သူၸဝ်ႈဝူၼ်ႉတူၺ်းၶႃႈလႄႈ။ ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈ မၼ်းၶႃႈၵၼ်တၢႆၶိုၼ်းၶႃႈ။ ဢမ်ႇၶႃႈၵၼ်တၢႆသေ ဢမ်ႇၵႃး မၼ်းၽႄႈၸိူဝ်ႉၽႄႈၶိူဝ်းမၼ်းလႆႈ ဢဝ်လုၵ်ႈမၼ်းလွတ်ႈဢွၵ်ႇမႃးလႆႈ တႂ်ႈလူမ်းသၢင်းၶႅင်လူင် ဢဝ်လုၵ်ႈမၼ်းလွတ်ႈဢွၵ်ႇမႃးလႆႈ တႂ်ႈသၢႆၽူၼ်လူင် ဢၼ်မႃးႁႃယႂ်ႇယႂ်ႇ။ သူသမ်ႉလူး ၽိူဝ်ႇမိူဝ်းတူၺ်းဝၢၼ်ႈၸဝ်ႈၵဝ်ႇ ဝၢၼ်ႈၸဝ်ႈၵဝ်ႇၵေႃႈႁၢမ်း၊ ၽိူဝ်ႇမိူဝ်းတူၺ်းတၢင်းၸဝ်ႈၵဝ်ႇ တၢင်းၸဝ်ႈၵဝ်ႇၵေႃႈ ပဵၼ်လဝ်ႈ သဵၼ်ႈတၢင်းၵဝ်ႇ သဵၼ်ႈတၢင်းလူင်ပဵၼ်ငူးႁဝ်ႇ တူၺ်းၸဝ်ႈၵဝ်ႇလႆႈမူၵ်းၸွၵ်း။ သူၸဝ်ႈတူၺ်းၶႃႈလႄႈ။ သိုၵ်းၶူဝ်းၶဵဝ်ၶူဝ်းလၢႆးၶဝ် လီလႆႈဝူၼ်ႉလႆႈတႄႉတႄႉ။ သူၸဝ်ႈဝူၼ်ႉတူၺ်းလီလီ ပေႃးဝႃႈသူၸဝ်ႈငိၼ်းသဵင်ၶေႃႈၵႂၢမ်းလၢတ်ႈၶႃႈၼႆ ၶႃႈႁဝ်း ၼိုင်ႈ ဢမ်ႇမီးၸေႇတၼႃႇ ထၢင်ႇလဵၵ်ႉသူၸဝ်ႈ၊ ၼိုင်ႈ ဢမ်ႇမီးၸေႇတၼႃႇ ႁဵတ်းႁႂ်ႈသူၸဝ်ႈၽိတ်းၵၼ်၊ ဢမ်ႇမီးၸေႇတၼႃႇ တႃႇတေႁႂ်ႈသူၸဝ်ႈတူၵ်းသုမ်း။ ႁဝ်းမီးၸႂ်သတ်ႉထႃႇ ယွၼ်ႉပိူဝ်ႈသူၸဝ်ႈၵႂႃႇၼၼ်ႉ တႃႇဝၢၼ်ႈမိူင်း တႃႇၸိူဝ်ႉၶိူဝ်း ႁဝ်းယုၵ်ႉယွင်ႈသူ ႁဝ်းယုၵ်ႉယွင်ႈသူ သိုၵ်းၶၢင်ႁဝ်းၶဝ်။ သူၸဝ်ႈဝူၼ်ႉတူၺ်းၶႃႈ။ ၵိၼ်ၶဝ်ႈတႃႇလႆႈၺႃးၼႂ်းၵႅင်ႉသွႆးတၢၼ်ႇ၊ ၵိၼ်ၶဝ်ႈတႃႇလႆႈၺႃးၼႂ်းဝၢၼ်ႇ ၺႃးၼႂ်းဝၢၼ်ႇလဵၵ်း ဝၢၼ်ႇလဵၵ်းယွၵ်ႇဢၼ်ၼၼ်ႉ။ မၢင်ဢၼ်ၵေႃႈ သီမၼ်းၵွၵ်းႁႂ်ႈပေႃးလွၵ်ႈ သီမၼ်းၵွၵ်းႁႂ်ႈပေႃးလွၵ်ႈ ႁေႃႇပေႃးၵိၼ်ဢႃႈ မၢင်ဢၼ်။ ပိူၼ်ႈတႄႉ ပိူၼ်ႈယူႇၼႂ်းမဵဝ်းၼႂ်းဝဵင်း ပိူၼ်ႈယူႇဝၢၼ်ႈယႂ်ႇဝဵင်းလူင် တေၵိၼ်ၶဝ်ႈမႃး ပိူၼ်ႈသေပၵ်းၾႆး ပၵ်းၾႆးလႅင်းပၼ် 24 ၸူဝ်ႈမူင်း။ ၵဝ်မႆႈၼႃႇႁေ ပိူၼ်ႈပိုတ်ႇဢေး ပေႃးဝႃႈၶၢဝ်းၵတ်းမႃး ၵဝ်ၵတ်းၼႃႇႁေ ပိုတ်ႇဢေး ဢၼ်မီးဢၢႆဢုၼ်ႇ။ ၶၢဝ်းၵတ်းမႃး လၢင်ႉၼႃႇႁေ ဢၢပ်ႇၼမ်ႉယၢပ်ႇၼႃႇ ပိူၼ်ႈပိုတ်ႇၾႆး ႁဵတ်းမေႃႈၼမ်ႉဢုၼ်ႇ ပိူၼ်ႈဢၢပ်ႇၼမ်ႉ ပိူၼ်ႈမီးတၢင်းလိူၵ်ႈ ပိူၼ်ႈမွၵ်ႈၵႃႈၼႆႉဢႃႈ။ သူသမ်ႉမီးသင်လႃႇ လိူဝ်သေဝႃႈ ၶႃႈၵၼ်တၢႆၶိုၼ်းၼႆလႄႈ ၵူၼ်းမိူင်းလႆႈတုၵ်ႉၶ ၵူၼ်းမိူင်းလႆႈတုၵ်ႉယၢၵ်ႈ ၵူၼ်းမိူင်းလႆႈတုၵ်ႉၽၢၼ် ပေႃႈမႄႈသူၵေႃႈ တုၵ်ႉၶၶၢၼ်ၸႂ်ၼႆ သူလႆႈသင် ႁဝ်းထၢမ်လႆႈလူး။ ပေႃးသူဢမ်ႇႁူႉ ပေႃးသူဢမ်ႇမေႃဝူၼ်ႉ ပေႃးသူဢမ်ႇမေႃသွၼ် သူတေလၢတ်ႈဝႃႈ ဢၼ်ပိူၼ်ႈၵႂႃႇမိူင်းၶဵၼ် ပိူၼ်ႈၵႂႃႇမိူင်းထႆး ပၢႆႈပႅတ်ႈၸိူဝ်ႉၶိူဝ်းဝၢၼ်ႈမိူင်းဢႃႈ ပိူၼ်ႈလႆႈၶီႇလူတ်ႉလီၵႃးၶႅမ်ႉ ပိူၼ်ႈလႆႈၵိၼ်ဢိမ်ႇဢိူဝ်ႈ ပိူၼ်ႈလႆႈၼွၼ်းဢုၼ်ႇဢႃႈ ပိူၼ်ႈလႆႈလႄႇၵူႈတီႈၵူႈတၢင်းဢႃႈ သူၸဝ်ႈသမ်ႉလႆႈသင်လႃႇ။ သူၸဝ်ႈတေလႆႈၵေႃႈလႆႈမဵဝ်းလဵဝ်ၵူၺ်း လႆႈတႃႇၸိူဝ်ႉၸၢတ်ႈ လႆႈတႃႇဝၢၼ်ႈမိူင်း လႆႈတႃႇၸိူဝ်ႉၶိူဝ်း ပေႃးသူႁၵ်ႉၵၼ် ပေႃးသူၽွမ်ႉၵၼ် ပေႃးသူၸွႆႈၵၼ် သူလႆႈဢၼ်ၵႃႈၶၼ်ယႂ်ႇလိူဝ်ပိူၼ်ႈ ၸိူဝ်းဢၼ်ပိူၼ်ႈပၢႆႈၸိူဝ်းၼႆႉ။ ၵူၺ်းၵႃႈဝႃႈ ပေႃးသူၶိုၼ်းၶႃႈၵၼ်တၢႆၶိုၼ်းၼႆ ၸင်းၵၼ်ၶိုၼ်း ဢၢႆႈၶဵဝ်ဢၢႆႈလၢႆး ၸင်းၵၼ်ၶိုၼ်းၶႃႈၵၼ်တၢႆၼႆ သူၼႃႇလိူဝ်သေပိူၼ်ႈ ဢၼ်ပိူၼ်ႈပၢႆႈၵႂႃႇလႄႇမိူင်းၶႄႇမိူင်းထႆးဢႃႈ။ ပိူၼ်ႈၵေႃႈယူႇမိူင်းၶႄႇမိူင်းထႆး ၶၢဝ်းၵတ်းမႃး ပိူၼ်ႈသိုဝ်ႉဢုၼ်ႇမိူဝ်းပၢၵ်ႇတွၼ်ႈမၼ်းမႄႈပိူၼ်ႈၼႃႇ။ ၶၢဝ်းမႆႈမႃး ပိူၼ်ႈသိုဝ်ႉၽတ်ႉလူမ်းမိူဝ်းတွၼ်ႈပေႃႈမႄႈပိူၼ်ႈၼႃႇ။ ၶၢဝ်းၽူၼ်မႃး ပိူၼ်ႈသိုဝ်ႉသိူဝ်ႈၽႃႈယၢင်မိူဝ်းပၼ်ပေႃႈမႄႈပိူၼ်ႈၼႃႇ။ သူသမ်ႉမီးသင်လႆႈမိူဝ်းပၼ်ပေႃႈမႄႈသူလႃႇ။ လိူဝ်သေဝႃႈ ငိၼ်းပၢင်တိုၵ်းတီႈၼႆႈ ပေႃႈမႄႈသူၵေႃႈ ဢူၵ်းၵႅၼ်ႇ ႁၢင်ႈႁႅၼ်း ၼမ်ႉတႃတူၵ်း မုၵ်ႉတႃယွႆႉၵူၺ်း လႆႈၼၼ်ႉ လိူဝ်ၼၼ်ႉ သူလႆႈသင်လႃႇ။ ၼႂ်းမိူဝ်ႈႁဝ်းၶႃႈလၢတ်ႈထိုင်တၢၼ်ႇၼၼ်ႉၼႆႉ ၶႂ်ႈႁႂ်ႈသူၸဝ်ႈပွင်ႇၸႂ်၊ ဢမ်ႇၸႂ်ႈႁႂ်ႈသူၸဝ်ႈၸႂ်တူၵ်း၊ ဢမ်ႇၸႂ်ႈႁႂ်ႈသူၸဝ်ႈၸႂ်တူၵ်း။ ၶႂ်ႈႁႂ်ႈသူၸဝ်ႈပွင်ႇၸႂ်ဝႃႈ ဢၼ်ႁဝ်းၶႃႈလၢတ်ႈၼၼ်ႉ ႁဝ်းၶႃႈၶႂ်ႈႁႂ်ႈသူၸဝ်ႈပွင်ႇၸႂ်သေလႄႈ ပေႃးသူသိုပ်ႇၸင်းၵၼ်ၵႂႃႇတၢၼ်ႇႁိုဝ်၊ ပေႃးသူသိုပ်ႇၸင်းၵၼ်ႁိုင်ၼၢၼ်းယၢဝ်းတၢၼ်ႇႁိုဝ်ၵေႃႈ တူဝ်သူၵေႃႈတေတုၵ်ႉၶထႅင်ႈႁိုင်တၢၼ်ႇၼၼ်ႉၼေႃႈ။ ၼႂ်းၶၢဝ်းတၢင်း 10 ပီ သင်ၸိူဝ်ႉဝႃႈ တႆးဢမ်ႇတိုၵ်းဢမ်ႇၽိတ်းမေႃးၵၼ်ၼႆ ၵႂႃႇတီႈလႂ် ဢမ်ႇမီးၽႂ်ႁတ်းတိုၵ်းတႆး၊ တႆးလႆႈယူႇၵတ်းယဵၼ်ၼႃႇ၊ ပႃးသူတူဝ်သူၵေႃႈ လႆႈယူႇၵတ်းယဵၼ်ၼႃႇ။ ပေႃးသူၸင်းၵၼ်မႃးမိူဝ်ႈလႂ် ပေႃးသူၵႂႃႇလိုဝ်ႈႁိူဝ်ႉမိူဝ်ႈလႂ် ၵေႃႇပျႃးလႄႈသဵမ်ၼၼ်ႉ တေလႆႈလူင်းလိၼ်ၵႂႃႇမိူဝ်ႈၼၼ်ႉၼေႃႈ။ သူတေလႆႈၼႅတ်ႈၶုတ်းတီႈလုၵ်ႈတီႈပႅပ်ႉသူ ပႅပ်ႉတၢၼ်ႇႁိုဝ်ၵေႃႈဢမ်ႇလွတ်ႈ။ ပေႃးၸုမ်းၼိုင်ႈႁႅင်းမၼ်းယႂ်ႇမႃး မၼ်းတေလမ်းတေႃႇပေႃးလႆႈဢႃႈ။ သူၸဝ်ႈဝူၼ်ႉတူၺ်းၶႃႈ။ မိူဝ်ႈသူတေလႆႈၵျေႃႇၵေႃႈ ၵႂႃႇပေႉပၢင်တိုၵ်းမႃးၼိုင်ႈပၢင် ၺႃးၵိၼ်ၼိူဝ်ႉယွင်း ႁႅင်ႈဢၼ်ၸီႇၾႆး လႆႈၵိၼ်လဝ်ႈၼႆ ၺႃးလဝ်ႈၶၢဝ်ၵူၺ်း။ သူၸဝ်ႈဝူၼ်ႉတူၺ်းၶႃႈ။ ၸီႉၸိမ်ႇၼႆႉ သူၵိူတ်ႇပဵၼ်ၵူၼ်းမႃးၼႆႉ သူၶႂ်ႈလႆႈမွၵ်ႈၼၼ်ႉၼႆႉ သူၶႂ်ႈလႆႈမွၵ်ႈၼၼ်ႉၼႆႉ သိုၵ်းၶူဝ်းၶဵဝ်ၶူဝ်းလၢႆးၶဝ်တင်း ၵူႈၸဝ်ႈၸဝ်ႈ ၵူႈၵေႃႉၵေႃႉ သူၸဝ်ႈၶႂ်ႈလႆႈၼႃႇၶႃႈၼၼ်ႉၼႆႉ။ ဢၼ်ဝႃႉၶဝ်ၶဝ်ႈပၢင်တိုၵ်း ပေႃႈမႄႈပိူၼ်ႈလႆႈယူႇတၢင်းလင်သေ ၵိၼ်ၶဝ်ႈၼႂ်းသိုၵ်းဢေႃႈ။ ဢၼ်တႆးၶဝ်ႈပၢင်တိုၵ်း ပေႃႈမႄႈသူၵိၼ်ၼမ်ႉတႃၵပ်းၶဝ်ႈဢေႃႈ။ ပိူင်ႈၵၼ်တႃႇၼၼ်ႉဢေႃႈ။ ငႅၼ်ႇပိူၼ်ႈလႄႈငႅၼ်ႇသူ ငႅၼ်ႇၶူဝ်းၶဵဝ်ၶူဝ်းလၢႆး ငႅၼ်ႇသိုၵ်းၶူဝ်းၶဵဝ်ၶူဝ်းလၢႆးၼႆႉ သုမ်းငႅၼ်ႇဝႃႉ သုမ်းငႅၼ်ႇမၢၼ်ႈ။ သိုၵ်းမၢၼ်ႈၸေးၵူၺ်ႈတႃႇႁၢင်ႈၶဝ်ႈပၢင်တိုၵ်း သိုၵ်းမၢၼ်ႈလႆႈၽႅၼ်ႇလိၼ်မိူင်းတႆး မိူဝ်းပၼ်ၵူၼ်းလုၵ်ႈလၢင်းၼၢင်းမေးမၼ်းယူႇ။ သိုၵ်းမၢၼ်ႈၼုင်ႈၶူဝ်းယွၵ်းၶူဝ်းယၵ်းၶဝ်ႈပၢင်တိုၵ်း သိုၵ်းမၢၼ်ႈ ပေႃႈမႄႈၶွင်သိုၵ်းမၢၼ်ႈ ယူႇတၢင်းလင်သေ ထုၵ်ႇၵိၼ်ငိုၼ်းလိူၼ်ဢေႃႈ။ ၵမ်းၼႆႉ သိုၵ်းတႆးႁၢင်ႈႁႅၼ်းသိုၵ်းၶဝ်ႈပၢင်တိုၵ်း၊ သိုၵ်းၶူဝ်းၶဵဝ်ႁၢင်ႈႁႅၼ်းသိုၵ်း မၢၵ်ႇမိုဝ်းၸိုၼ်းယၢမ်းၶဝ်ႈပၢင်တိုၵ်း၊ ၵူၼ်းမိူင်းၵေႃႈပၢႆႈ ၸိူဝ်ႉၶိူဝ်းၵေႃႈယၢႆႈ၊ ပေႃႈမႄႈသူၵေႃႈတုၵ်ႉၶၶၢၼ်ၸႂ်၊ တူဝ်သူၵေႃႈဢသၢၵ်ႈလႅၵ်ႈမၢၵ်ႇၵွင်ႈ။ ၶူဝ်းလၢႆးႁၢင်ႈႁႅၼ်းသိုၵ်းၶဝ်ႈပၢင်တိုၵ်း မၼ်းလႆႈတိုၵ်းၽူႈၶဵၼ်လႄႈ ၶိုၼ်းတိုၵ်းတႆးတေႃႇတႆးၵေႃႈမိူၼ်ၵၼ်ၵူၺ်း။ ပေႃႈမႄႈသူၵေႃႈမုင်ႈမွင်းတၢင်းလင်ဢႃႈ။ ၶမ်ႈၶိုၼ်းဢၼ်ပေႃႈမႄႈငိၼ်းၶၢဝ်ႇဝႃႈ ပၢင်တိုၵ်းၵိူတ်ႇၶိုၼ်ႈ ဝၢၼ်ႈၼၼ်ႉဝၢၼ်ႈၼႆႉဝႃႈ ၸွင်ႇမၼ်းပႃးလုၵ်ႈၸၢႆးႁႃးသူ။ ပေႃႈမႄႈသူသွင်ၵေႃႉဢုပ်ႇၵၼ်တင်းၶိုၼ်းၼႃႇဝႃႈ ႁႂ်ႈလုၵ်ႈၸၢႆးႁဝ်းလွတ်ႈၽေးလႃႈ ႁဝ်းတေႁိုဝ်လႃႇ။ မႄႈမၼ်းၵိူတ်ႇ မႄႈမၼ်းၽႃႉပၢင်ႇမိူင်းလႅင်းမႃး မႄႈမၼ်းႁၢင်ႈႁႅၼ်း မႆႉသပေႇမႆႉၵၢင်း ယိူင်းဢၢၼ်းဝႃႈ ႁႂ်ႈလုၵ်ႈလႆႈလွတ်ႈၽေး။ ၵၢၼ်မႃးတႆႈတဵၼ်း ယွၼ်းသူးတိူင်ႇပၢင်ႇ ၸဝ်ႈၽီၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈႁႆႈၸဝ်ႈလွႆ ၸွႆႈၵႅတ်ႇၶႄပၼ် လုၵ်ႈၸၢႆးၶႃႈႁဝ်း ယိင်းၼၼ်ႉၸၢႆးၼႆႉ ၶတ်းၸႂ်ႁဵတ်းဝႆႉပၼ်ၸိူင်ႉၼႆ။ ၶဝ်ႁၵ်ႉသူတွပ်ႇ ၶဝ်ႁၵ်ႉသူမႃး တင်ႈတႄႇယူႇၼႂ်းသၼ်ႇထေႇ ယူႇၼႂ်းတွင်ႉ ၵိူတ်ႇႁၼ်ၼႃႈမႃး ၽဵဝ်ႈၶီႈၽဵဝ်ႈယဵဝ်ႈ သၵ်ႉသိူဝ်ႈလွႆးၶူဝ်း ႁႃၶဝ်ႈႁႃၼမ်ႉ ႁုင်ၶဝ်ႈႁႃၽၵ်း ႁဵတ်းပၼ်မႃး ၵူႈၸိူဝ်ႉၵူႈလွင်ႈ။ ထိုင်တီႈၵမ်းလိုၼ်း သူလႆႈႁၢပ်ႇၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်း၊ ၵူၼ်းလူင်သူသမ်ႉ ၵႂႃႇႁဵတ်းၵၢၼ်ပၢႆးမၢၵ်ႈမီး၊ တူဝ်သူသမ်ႉ ၵႂႃႇႁဵတ်းၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်း။ ၵမ်းလိုၼ်းမႃး သူသမ်ႉဢမ်ႇႁူႉၵေႃႈ ဢမ်ႇႁၵ်ႉၵၼ်ၼႆၵေႃႈ ၶိုၼ်းၶႃႈၵၼ်တၢႆၶိုၼ်းၼႃႇ။ သူမီးၶၢဝ်းယၢမ်းမိူဝ်းလုမ်းလႃးပေႃႈမႄႈသူႁႃႉ။ ပေႃႈမႄႈသူႁၵ်ႉတေႃႇသူ ပေႃးတၢႆသၢႆၸႂ်သူ ပေႃးသဵင်ႈၵေႃႈ ပေႃႈမႄႈသူၼႆႉ တိုၵ်ႉႁၵ်ႉယူႇဢႃႈ။ ၸၢတ်ႈၼႆႉဢမ်ႇလႆႈ ၸၢတ်ႈၼႆႉတၢႆၵႂႃႇ ဢမ်ႇလႆႈယူႇၸွမ်းၵၼ် တေႃႇၸူဝ်ႈသုတ်းပၢၼ်ၵေႃႈ ၸၢတ်ႈၼႃႈၵိူတ်ႇမႃး ႁႂ်ႈၶိုၼ်းမႃးပဵၼ်ပေႃႈပဵၼ်မႄႈလီၵၼ်ၼႃႈ လုၵ်ႈၼႃႈၼႆ။ ဢဝ် မွၵ်ႇၼမ်ႉၽႆးတဵၼ်ႈ ႁႂ်ႈမိူဝ်းလူႇၸွမ်းၵၢၼ်ၸွမ်းၵျွင်း မုင်ႈမွင်းဝႃႈ ႁႂ်ႈလုၵ်ႈၸဝ်ႈၵဝ်ႇမႃးၵိူတ်ႇၶိုၼ်း ၼႂ်းႁိူၼ်းၼႂ်းယေးၸဝ်ႈၵဝ်ႇ တေဢဝ်မွၵ်ႈၼႃႈၼႆၶႃႈၼႆ။ သိုၵ်းၶႃႈၼေႃႈ ၶဝ်ၵူႈၵေႃႉၵေႃႉ ဝူၼ်ႉတူၺ်းလီလီၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈလၢတ်ႈၼႆႉ ဢမ်ႇၸႂ်ႈဝႃႈ ႁႂ်ႈသူၸဝ်ႈၸႂ်တူၵ်း၊ ႁႂ်ႈသူၸဝ်ႈႁူႉဝႃႈ ပုၼ်ႈၽွၼ်းသူၸဝ်ႈၼၼ်ႉ မၼ်းယႂ်ႇလူင်ဢေႃႈ။ ၸိူဝ်ႉၶိူဝ်းသူၸဝ်ႈၼၼ်ႉ မုင်ႈမွင်းဢေႃႈ။ ပေႃႈမႄႈသူၸဝ်ႈၼၼ်ႉ မီးတၢင်းၸႂ်ယႂ်ႇသူဢေႃႈ။ တူၺ်းၶႃႈလူး ပေႃးသိုၵ်းၶူဝ်းၶဵဝ်ၶူဝ်းလၢႆး ဢမ်ႇတိုၵ်းၵၼ်မႃးၼႆ ၵူၼ်းမိူင်းတႆးလႆႈယူႇသႃႇလူမ်ၸႂ်မႃးၼႆ ၵူၼ်းမိူင်းတႆးၵေႃႈၸူမ်းဢႃႈ။ ၵူၼ်းမိူင်းတႆးၶဝ် ႁၼ်သိုၵ်းၶူဝ်းၶဵဝ် ႁၼ်သိုၵ်းၶူဝ်းလၢႆး ၼႅတ်ႈဢဝ်ၶဝ်ႈမုၼ်းၶဝ်ႈပွင်းၵႂႃႇတွၼ်ႈၼႃႇ၊ ၼႅတ်ႈႁႅၼ်းၶဝ်ႈလီၽၵ်းဝၢၼ်ၵႂႃႇၸွႆႈ ဢမ်ႇၸႂ်ႈၶႃႈၼႆ။ ပေႃးဢမ်ႇတိုၵ်းၵၼ်မႃး ပေႃးတိုၵ်းၵၼ်မႃးၼႆ ၵဝ်ၵေႃႈၸင်းမႂ်း မႂ်းၵေႃႈၸင်းၵဝ်၊ ဢၼ်ယူႇၽၢႆႇၶူဝ်းၶဵဝ်ၵေႃႈၸင်းၶူဝ်းလၢႆး ဢၼ်ယူႇၽၢႆႇၶူဝ်းလၢႆးၵေႃႈၸင်းၶူဝ်းၶဵဝ်၊ ၵမ်းလိုၼ်းမႃး သူလႆႈဢီႈသင်၊ ဢမ်ႇလႆႈဢီႈသင်၊ ဢမ်ႇလႆႈဢီႈသင်။ တပ်ႉသိုၵ်းတႆးႁဵတ်းသိုၵ်းမႃးၼႆႉ ဢမ်ႇၸႂ်ႈဢေႇယဝ်ႉၶႃႈ။ တူဝ်သူၸဝ်ႈ မၢင်ၵေႃႉတေဝႃႈ ပေႃးမႂ်းၵႅဝ်ႈ မႂ်းယူႇမိူင်းထႆးလႃႈလႆႈ မႂ်းမႃးယူႇၼႂ်းပိုၼ်ႉတီႈႁဵတ်းဢႃႈ တေလႅတ်းဝႃႈ သူၸဝ်ႈလႅတ်းဢႃႈ သူၸဝ်ႈငိူဝ်ႈ။ ပေႃးပဵၼ်ၵူၼ်းမီးပၢႆးဝူၼ်ႉၶဝ်တႄႉ ၵူၼ်းလၢတ်ႈၵႂၢမ်းၶဝ်ၼႆႉ ပဵၼ်ၵူၼ်းငိူဝ်ႈၵူၺ်းၶႃႈ။ မၼ်းတူၺ်းလူး တီႈမၼ်းယူႇၼၼ်ႉ ပဵၼ်ဢီႈသင်။ ႁဝ်းယူႇၼႂ်းၸိုင်ႈပၢင်ႇမူတ်းသႂ် ပဵၵ်ႉသမ်ႉဝႃႈ ႁဝ်းပဵၼ်လုၵ်ႈၼွင်ႉပိူၼ်ႈၵေႃႈ ႁဝ်းဢမ်ႇလႆႈပဵၼ်ၶႃႈလိပ်းပိူၼ်ႈ။ ႁဝ်းၶႂ်ႈၵိၼ်သင် တဵၵ်းမိုဝ်းထိုဝ်၊ ယူႇတီႈလႂ် ႁႅင်းၼႅတ်ႉတဵမ်၊ ယူႇတီႈလႂ် ႁႅင်းၽူင်းမီး။ ႁဝ်းၶႂ်ႈၵိၼ်ဢီႈသင် တဵၵ်းဢဝ်ဢၼ်ၼၼ်ႉ။ ၽႂ်ၵႄႈလိူဝ်ၽႂ်။ သူၼႆႉ သူၸဝ်ႈၼႆႉ ၶႂ်ႈၵိၼ်ၶဝ်ႈ မႅၼ်ႈမိူဝ်ႈၽွင်းပၢင်တိုၵ်းဝႃႈ မၢင်ပွၵ်ႈၺႃးသၢၼ်မၼ်း မၢင်ပွၵ်ႈၺႃးၶဝ်ႈဢမ်ႇသုၵ်း မၢင်ပွၵ်ႈၵေႃႈၺႃးၶဝ်ႈမိူၼ်ၵၼ်။ ဢၼ်ပိူၼ်ႈၵႂႃႇလႄႇဝၢၼ်ႈတႂ်ႈမိူင်းၼိူဝ် မိူဝ်ႈၼႆႉၵဝ်ၵႂႃႇႁဵတ်းၵၢၼ် လႆႈငိုၼ်းမႃး ၵိၼ်ၶဝ်ႈလီၽၵ်းဝၢၼ် ၺႃးတႆးၵေႃႉတႆးသဵဝ်ႈ ၺႃးပီႈၺႃးၼွင်ႉ သူၸဝ်ႈသမ်ႉလႆႈသင်ၶႃႈလႃႇ။ ၼိုင်ႈ သူၸင်းၵၼ်တၢၼ်ႇႁိုဝ်ၵေႃႈ သူတုၵ်ႉၶႁိုင်တၢၼ်ႇၼၼ်ႉၵူၺ်း။ ထၢမ်ဝႃႈ ဢၼ်ပိူၼ်ႈပၢႆႈဝၢၼ်ႈယၢၼ်မိူင်းဢႃႈ ၸိူဝ်းၼၼ်ႉ ၸွင်ႇပိူၼ်ႈတၢႆႁႃႉ၊ မၼ်းၵေႃႈဢမ်ႇလွတ်ႈတၢင်းတၢႆ။ သူယူႇၼႂ်းၼၼ်ႉၵေႃႈ သူၵေႃႈတၢႆ၊ ၵူၺ်းၵႃႈ သူတုၵ်ႉၶတၢႆ ၶဝ်သမ်ႉၵျေႃႇႁႂ်ႈတၢႆၼႆ သူတေလိူၵ်ႈၵၼ်လႂ်။ ပေႃးဝႃႈ သူတုၵ်ႉၶတၢႆၼႆ ၼင်ႇႁိုဝ်မၼ်းၵိုင်ႇတၢၼ်းတၢႆၼႆ ၼႆၵေႃႈ ဢမ်ႇလွတ်ႈတၢင်းတၢႆယဝ်ႉၼႆ တၢႆတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆႉ ဢမ်ႇလီၶႃႈၼႄႈ။ ပေႃးဝႃႈ သူယင်းတိုၵ်ႉယုမ်ႇၽိတ်းဝႃႈ ပေႃးၵဝ်တိုၵ်းပႅတ်ႈၶူဝ်းလၢႆးယဝ်ႉ ၵဝ်တေလႆႈဝၢၼ်ႈလႆႈမိူင်းဢႃႈ၊ ပေႃးၵဝ်တိုၵ်းပႅတ်ႈၶူဝ်းၶဵဝ် ၵဝ်တေလႆႈဝၢၼ်ႈလႆႈမိူင်းဢႃႈ ၼႆ သူယုမ်ႇၽိတ်းဢႃႈ၊ သူယုမ်ႇၽိတ်းဢႃႈ။ ဢၼ်ပိူၼ်ႈတိုၵ်းၵၼ်မိူဝ်ႈၼၼ်ႉ ႁဝ်းယႃႇပေၵႂႃႇဝႃႈ ၶႄႇၶဝ်ၵေႃႈ တိုၵ်းၵၼ်မႃး ႁူဝ်ႁဵင်ပီလူး၊ မၢင်ၵေႃႉၵေႃႈ တေဝႃႈၼႆ။ တီႈၶႄႇၶဝ်တိုၵ်းၵၼ်ၼၼ်ႉ မိူဝ်ႈၼၼ်ႉ မၼ်းပႆႇမီး ၶႄႇၶဝ်ပႆႇမီးၽူႈၶဵၼ် မိူဝ်ႈၶဝ်တိုၵ်းၵၼ်ၶိုၼ်း။ ၽိူဝ်ႇၶဝ်မီးၽူႈၶဵၼ်မႃးၼႆ ၶဝ်ႁူမ်ႈမႃးၼႆ တိုၵ်းမိူၼ်ၸိူင်ႉၶၢင်ႈဝႃႈ မၢဝ်ႇၸိူဝ်ႉတုင်းလႄႈ ၸၢင်ႇၶၢႆႇသျဵၵ်ႉၼႆ ၶဝ်တိုၵ်းၵၼ်ၼႆ မိူင်းပေႃးႁူမ်ႈ မိူင်းပေႃးၵွၼ်း မိူင်းပေႃးမူဝ်း ၶဝ်တိုၵ်းၵၼ်ၼႆ။ မိူဝ်ႈၼၼ်ႉ ၶဝ်ပႆႇမီးၽူႈၶဵၼ် ၶဝ်တိုၵ်းၵၼ်ၼေႃႈ ပေႃးၽႂ်ပေႉၵေႃႈ ၽၢႆႇလႂ်လႂ်ယူႇသႃႇၵၼ် မိူဝ်ႈၼၼ်ႉတႄႉ။ ၽိူဝ်ႇဝႃႈ ၵျေႃႇပၢၼ်ႇၼႆႉမႃးယဝ်ႉ ၶဝ်ၶိုၼ်းႁူမ်ႈၵၼ်ၶိုၼ်းၼႆ ၶိုၼ်းတိုၵ်းလိုဝ်ႈပႅတ်ႈၵျေႃႇပၢၼ်ႇ။ ပေႃးၵျေႃႇပၢၼ်ႇမိူဝ်းၵႂႃႇ ၶဝ်ၶိုၼ်းတိုၵ်းၵၼ်ၶိုၼ်းၵေႃႈ ပေႃးၽၢႆႇလႂ်ၽၢႆႇၼိုင်ႈပေႉၵေႃႈ ၽၢႆႇၼၼ်ႉၵေႃႈ လႆႈၵတ်းယဵၼ်ၼႃႇ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈလူး။ ႁဝ်းတိုၵ်ႉမီးၽူႈၶဵၼ်ၼေႃႈ မၢၼ်ႈမႃးၵူႈၽၢႆႇ။ ပေႃးဝႃႈ ၶူဝ်းလၢႆးသုမ်းၵႂႃႇလွႆၼႆႉ မၢၼ်ႈမႃးယူႇဢႃႈ၊ ၶူဝ်းၶဵဝ်သုမ်းၵႂႃႇတီႈၼႆႈ မၢၼ်ႈၵေႃႈမႃးယူႇဢႃႈ။ ပေႃးမၢၼ်ႈမႃးယူႇၵူၼ်းမိူင်း ၶႂ်ႈယူႇၵူၼ်းမိူင်းၵေႃႈပၢႆႈ ၸိူဝ်ႉၶိူဝ်းၵေႃႈယွမ်းဢႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၸေႇတၼႃႇ ဢၼ်ၶႃႈလၢတ်ႈၼႆႉ ၼမ်ႉၵႂၢမ်းဢၼ်ၶႃႈလၢတ်ႈဢွၵ်ႇသူပ်းမႃးၼႆႉ ၶႃႈဢမ်ႇၶႂ်ႈႁႂ်ႈသိုၵ်းတႆးႁဝ်းၶဝ် လႆႈပဵၼ်ၸိူင်ႉၼႆ။ ဢၼ်ၵူၼ်းလူင်တႆးႁဝ်း ၸီႉသင်ႇၸိူင်ႉၼႆၼႆႉ ယွၼ်ႉပိူဝ်ႈၶဝ်ၸဝ်ႈဢမ်ႇႁူႉၵၢၼ်မိူင်းတီႈလိုၵ်ႉလိုၵ်ႉ မၢင်ၵေႃႉမၼ်း။ ပေႃးၶဝ်ႁူႉၵၢၼ်မိူင်းတီႈလိုၵ်ႉလိုၵ်ႉ ၶဝ်ႁူႉတီႈလိုၵ်ႉတီႈတိုၼ်ႈ တၢင်းၵၢၼ်မိူင်း ပေႃးၼႆၸိုင် ၽူႈၼမ်းၶူဝ်းၶဵဝ် တေသင်ႇၵူၼ်းမၼ်းဝႄႈ၊ ၽူႈၼမ်းၶူဝ်းလၢႆး တေသင်ႇၵူၼ်းမၼ်းဝႄႈ။ မိူဝ်ႈလဵဝ်ၼႆႉ ႁဝ်းတေဢဝ်ပိူၼ်ႈမႃးထူၺ်ႈၸႂ်ပၼ်ႁဝ်းၶႃႈၼႄႈ။ ဢမ်ႇၼၼ်ၵေႃႈ ႁဝ်းတေယွမ်းထူၺ်ႈၸႂ်ႁင်းၵူၺ်းႁဝ်း။ ပေႃးပိူၼ်ႈထူၺ်ႈၸႂ်ပၼ်ႁဝ်းၵေႃႈ တေဢမ်ႇလႆႈထူၺ်ႈၸႂ်တဵမ်ပွတ်ႇ။ ပေႃးႁဝ်းထူၺ်ႈၸႂ်ႁင်းၵူၺ်းႁဝ်းၵေႃႈ တေထၢင်ႇႁၢင်ႈထူၺ်ႈၸႂ်တေတဵမ်ပွတ်ႇ။ ႁဝ်းတေလိူၵ်ႈၵၼ်လႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်တႆးဢမ်ႇမီးႁႅင်း တႆးၵႂႃႇၶွႆႈဝႃႉၼၼ်ႉ ယွၼ်ႉပိူဝ်ႈသင်လႄႈ လႆႈၶွႆႈဝႃႉၶႃႈ။ ယွၼ်ႉပိူဝ်ႈတၢင်းႁူႉႁဝ်းဢမ်ႇပဵင်းၶဝ် ဝႃႈသိုဝ်ႈသိုဝ်ႈမၼ်းၵေႃႈ ယွၼ်ႉပိူဝ်ႈႁဝ်းဢမ်ႇမီးၺၢၼ်ႇမိူၼ်ၶဝ် တီႈႁဝ်းလႆႈၵႂႃႇၶွႆႈၶဝ်ၼႆႉ။ သင်ဝႃႈတၢင်းႁူႉႁဝ်းပဵင်းၶဝ် ၺၢၼ်ႇႁဝ်းပဵင်းၶဝ် ယွၼ်ႉသင်လႄႈ ႁဝ်းတေလႆႈၵႂႃႇၶွႆႈၶဝ်။ ၶဝ်လႆႈတီႈၽွင်းငမ်းတူဝ်ၵဝ်ႇ ႁူၵ်းၸႄႈဝဵင်းၵူၺ်း။ တႆးမီးၽႅၼ်ႇလိၼ်ဝၢၼ်ႈမိူင်း မီးပဵၼ် တင်းမူတ်းတင်းသဵင်ႈ 55 ၸႄႈဝဵင်းၶႃႈၼေႃႈ။ 55 ၸႄႈဝဵင်းၵေႃႈ ပွင်ႇဝႃႈ ႁဝ်းယင်းမီးယူႇ 50 ပၢႆၸႄႈဝဵင်း ဢဝ်မီးယူႇ 49၊ 49 ၼႆႉ တွၼ်ႈတႃႇတႆးလႆႈတူင်ႉၼိုင်ဢၼ်ၼႆႉ 49 ၸႄႈဝဵင်း။ ၶဝ်မီးႁူၵ်းၸႄႈဝဵင်းၼႆႉၼႃႇ ပီႈၼွင်ႉဝႃႉၶဝ် တီႈတူင်ႉၼိုင်ၶဝ် ဢၼ်မၢၼ်ႈမၵ်းမၼ်ႈပၼ် ၶဝ်မီးႁူၵ်းၸႄႈဝဵင်းၼႆႉ။ တႆးမီး 49 ၸႄႈဝဵင်းၼႆႉ တႆးလႆႈၵႂႃႇပိုင်ႈဢိင်ဝႃႉၼႆႉ ယွၼ်ႉပိူဝ်ႈသင်ဢႃႈ၊ ယွၼ်ႉပိူဝ်ႈၺၢၼ်ႇႁဝ်းဢမ်ႇတၢၼ်ႇၶဝ်ဢိူဝ်ႈ၊ တၢင်းႁူႉႁဝ်းဢမ်ႇတၢၼ်ႇၶဝ်ဢိူဝ်ႈ၊ တၢင်းႁတ်းႁၢၼ်ႁဝ်းဢမ်ႇပဵင်းၶဝ်ဢိူဝ်ႈ၊ ယႃႇပေၵႂႃႇၶွႆႈၶဝ်။ ႁဝ်းလီဢၢမ်းၶဝ်ဢိူဝ်ႈ၊ ၶႃႈတႄႉ ၶႃႈယႃႇဢၢမ်းဝႃႉ ဝႃႈသိုဝ်ႈသိုဝ်ႈ၊ ၶႃႈယုၵ်ႉယွင်ႈဝႃႉ။ ဝႃႉၼႆႉ တွၼ်ႈၵွၼ်ႇတီႈၶဝ်တေတေႃႇသူႈလႆႈမွၵ်ႈၼႆႉၼႆႉ ၵွၼ်ႇတီႈၶဝ်တေပဵၼ်တပ်ႉသိုၵ်းဢဵၼ်ႁႅင်းယႂ်ႇလႆႈမွၵ်ႈၵႃႈၼႆႉၼႆႉ ၶဝ်လႆႈၵဵၼ်ႇၵၼ်ႈတႄႉတႄႉ တေႃႇသူႈတႄႉတႄႉ တႃႇတေလႆႈမႃးထိုင်ဝၼ်းမိူဝ်ႈၼႆႉ။ တႆးၼႆႉၵႂႃႇတၢႆႁူဝ်ႁဵင်ၼႆႉ ပႆႇမီးသေပွၵ်ႈ။ ဝႃႉၼႆႉ မႃးတၢႆႁူဝ်ႁဵင် တၢႆတႅၼ်းတၢင်မၢၼ်ႈၼႆႉ မိူဝ်ႈပၢၼ်ၸဝ်ႈၶုၼ်သႃၼႆႉ ၶဝ်ၵေႃႈတၢႆၵေႃႈ ၶဝ်ၵိုင်ႇတၢင်းတၢႆ ၶဝ်တၢႆၶဝ်လႆႈဢႃႈ။ တႆးတၢႆ တႆးဢမ်ႇလႆႈသင်ဢႃႈ။ ဢၼ်ၼႆႉ ပွင်ႇဝႃႈ တူဝ်ၶဝ်ယုၵ်ႉယွင်ႈဝႃႉၼႆႉ ယုၵ်ႉယွင်ႈတီႈလႂ်၊ ယုၵ်ႉယွင်ႈဢုတူမ်ၵၢၼ်ၶဝ် ၸႂ်ႁၵ်ႉၶဝ်ၼႆႉ ႁဝ်းယုၵ်ႉယွင်ႈၶဝ်တီႈၼႆႈ။ ပေႃးတႆးႁဝ်းယဵၼ်လႆႈ ယိူင်ႈလႆႈမိူၼ်ၶဝ်ၼႆ လူၺ်ႈလွင်ႈဢီႈသင် ႁဝ်းတေလႆႈၶွႆႈၶဝ်ၶႃႈ၊ ႁဝ်းလႆႈၶွႆႈၶဝ် လူၺ်ႈယွၼ်ႉပိူဝ်ႈသင်ၶႃႈ။ ၶဝ်ၼႆႉ ၵွၼ်ႇတေပဵၼ်ဝၢၼ်ႈပဵၼ်ဝဵင်းမႃးၼႆႉ ၶဝ်လႆႈယႃႉလွႆဢႃႈ၊ ၶဝ်လႆႈယႃႉထိုင်ၶိူဝ်းပႃႇမႆႉ မႃးႁဵတ်းလွႆဢႃႈ၊ ဢဝ်မႃးႁဵတ်းဝဵင်းဢႃႈ။ ဢၼ်တီႈၼႃႈတီႈတႆးၽွင်းငမ်းဢုပ်ႉပိူင်ႇလႆႈယူႇၼၼ်ႉ ဢၼ်သိုၵ်းတႆးလႆႈယူႇလႆႈၵိၼ်ယူႇၼၼ်ႉ ဢၼ်ၵူၼ်းမိူင်းတႆးလႆႈယူႇလႆႈၵိၼ်ၼၼ်ႉ ႁဝ်းယူႇၸွမ်းပၢင်ၸွမ်းပဵင်းယူႇၼႂ်းဝဵင်းဢႃႈ မၢင်တီႈ။ သင်ဝႃႈႁဝ်းမေႃပူၵ်းပွင်မိူၼ်ၸိူင်ႉၼင်ႇၶဝ် ႁဝ်းၶိုၼ်ႈယႂ်ႇလိူဝ်ၶဝ်၊ သင်ဝႃႈႁဝ်းမီးတၢင်းႁူႉမိူၼ်ၼင်ႇၶဝ် ႁဝ်းႁၵ်ႉၵၼ်ဢႃႈ။ ယွၼ်ႉပိူဝ်ႈၶဝ်မီးတၢင်းႁူႉလိူဝ်ႁဝ်း ၶဝ်မီးတၢင်းႁၵ်ႉလိူဝ်ႁဝ်း ၶဝ်မီးၺၢၼ်ႇပိင်ႇၺႃႇလိူဝ်ႁဝ်းလႄႈ ႁဝ်းလႆႈၵႂႃႇပိုင်ႈဢိင်ၶဝ်သေဢမ်ႇၵႃး လႆႈၶွႆၶဝ်ဝၼ်းမိူဝ်ႈၼႆႉ။ ၶူဝ်းလၢႆးၵႃႉမႆႉၶဝ်မိူင်းၶႄႇ ပေႃးဢမ်ႇသၢင်ႈၶွၼ်ႇပၼ်ဝႃႉ ၸွင်ႇလွတ်ႈ။ လႆႈသၢင်ႈၶွၼ်ႇပၼ်ဝႃႉ လႆႈသၢင်ႈၶွၼ်ႇပၼ်မၢၼ်ႈၼၼ်ႉၼႃႇ။ ၶူဝ်းၶဵဝ်ၵႃႉၶူဝ်းၶွင်ၶဝ်မိူင်းၶႄႇ လႆႈသၢင်ႈၶွၼ်ႇပၼ်ဝႃႉ လႆႈသၢင်ႈၶွၼ်ႇပၼ်မၢၼ်ႈမိူၼ်ၵၼ်ၼႃႇ။ သင်ဝႃႈသူမေႃၽွမ်ႉၵၼ်မူတ်းၼႆၸိုင် ဢၼ်ၼႆႉဝႃႉၵေႃႈၶိုၼ်ႈယႂ်ႇ ဝၢၼ်ႈႁႆးၵေႃႈၶိုၼ်ႈယႂ်ႇ လွႆတႆးလႅင်းၶိုၼ်ႈယႂ်ႇ သူမႃးႁူမ်ႈမၼ်းပဵၼ်သၢမ်မူႇသၢမ်ၸုမ်းၼႆ ၵူၼ်းမိူင်းႁဝ်းလႆႈၵတ်းယဵၼ်ဢဝ်မိူဝ်ႈၼၼ်ႉ။ ၸင်ႇလႆႈဝႃႈ ၶႃႈႁဝ်းထိုင်ယုၵ်ႉယွင်ႈဝႃႉ ယုၵ်ႉယွင်ႈဝႃႉၼႆ ႁဝ်းယုၵ်ႉယွင်ႈဢီႈသင်ၶဝ်လႃႇ။ ၸၢၵ်ႇၶဝ်လိူမ်ႈတီႈ ၸၢၵ်ႇတီႈသုၼ်မႃး ၶဝ်ၼႆႉ ၶဝ်လုၵ်ႉတီႈသုၼ်ၼႆႉႁဵတ်းမႃး။ တႆးၼႆႉ ဢမ်ႇၸႂ်ႈၶႃႈလူး။ ႁဝ်းပေႃးဝႃႈ ဝႃႉၼပ်ႉ 10 ၼႆႉ တႆးၼႆႉ ပေႃးထိုင်ၸၼ်ႉ 10 ဢိူဝ်ႈ မိူဝ်ႈၼၼ်ႉ။ ယွၼ်ႉပိူဝ်ႈႁဝ်းငႅမ်ႉလႄႈ ႁဝ်းၵမ်းလိုၼ်းမႃးၼႆႉ ဝႃႉၼႆႉ ထိုင်ၸၼ်ႉၸွမ်ဢႃႈ။ တႆးၶိုၼ်းလိူမ်ႈသုၼ်ၼႃႇ မိူဝ်ႈၼႆႉ ၶိုၼ်းတေၸႃႉသုၼ်ၼႃႇ ၼႂ်းမိူဝ်ႈလဵဝ်ၼႆႉ။ မၼ်းပိူင်ႈတီႈၼၼ်ႈၼႃႇ။ သိုပ်ႇၸႂ်ႉတူၺ်းၶႃႈလႄႈ တႆးၼႆႉ မၼ်းမႃးပုတ်ႈဢဝ်ပၢၼ်ၸဝ်ႈၾႃႉၶႃႈၼႃႇၼႆႉ ၵွင်ႈၵၢင်ႇၼႆႉ ပုတ်ႈဢဝ်မႃးပၢၼ်ၸဝ်ႈၾႃႉၶႃႈၼႃႇၼႆႉ။ ဢၼ်ၵေႃႇတင်ႈမႃးတပ်ႉသိုၵ်းတႆးၼၼ်ႉၵေႃႈ ပဵၼ်ၼၢင်းမေးၸဝ်ႈသူၺ်ႇတႅၵ်ႈၸႂ်ၶႃႈၼႆႉ။ ၸဝ်ႈၼၢင်းမႃးတီႈဝီႇႁိူၼ်းၶမ်းၼႆႉ ပဵၼ်ၼၢင်းမေးၸဝ်ႈသူၺ်ႇတႅၵ်ႈၸႂ်ၶႃႈၼႆႉ။ ၸဝ်ႈသူၺ်ႇတႅၵ်ႈပဵၼ်ၽႂ်၊ ၸဝ်ႈသူၺ်ႇတႅၵ်ႈပဵၼ်ပရထႃးၼႃးထိပတီႇ ၵေႃႉတၢင်းသုတ်း ၼႂ်းမိူင်းႁူမ်ႈတုမ်ၼၼ်ႉၼႃႇ။ သူၸဝ်ႈလၢတ်ႈဝႃႈ ႁဝ်းလိူမ်ႈတီႈသုၼ်မႃးၼႆႉ ဢမ်ႇၸႂ်ႈ။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉၼႆႉ ႁႅင်းလႄႈ ႁဝ်းဢွၼ်ၵၼ်ၵႂႃႇဢၢမ်းဝႃႉ ၵေႃႉလႂ်ဢမ်ႇၵေႃႉလႂ်ၵေႃႈ ဢွၼ်ၵၼ်ၵႂႃႇဢၢမ်းဝႃႉ ၵေႃႉလႂ်ဢမ်ႇၵေႃႉလႂ်ၵေႃႈ ဢွၼ်ၵၼ်ၵႂႃႇၶွႆႈဝႃႉ ဝႃႉၼႆႉၵႅၼ်ႇၶႅင် ဝႃႉၼႆႉႁႅင်းယႂ်ႇ ဝႃႉ ပွင်ႇဝႃႈ ဝႃႉၼၼ်ႉ ၺၢၼ်ႇမၼ်းယႂ်ႇလိူဝ်တႆးဢႃႈ။ ၽူႈၼမ်းဝႃႉၼၼ်ႉ လီလိူဝ်ၽူႈၼမ်းတႆးဢႃႈ ဝႃႈသိုဝ်ႈသိုဝ်ႈမၼ်းၵေႃႈ။ ၽူႈၼမ်းဝႃႉၼၼ်ႉ လၵ်းလႅမ်လိူဝ်ၽူႈၼမ်းတႆးဢႃႈ ဝႃႈသိုဝ်ႈသိုဝ်ႈမၼ်းၵေႃႈ။ ပေႃးဝႃႈ ၽူႈၼမ်းတႆးငိူဝ်ႈၼႆ သမ်ႉပႃးႁဝ်းၵေႃႈ ၶဝ်ၵေႃႈလႆႈၽိတ်းၸႂ်။ သင်ဝႃႈ ၽူႈၼမ်းတႆးလၵ်းလႅမ် မိူၼ်ၸိူင်ႉဝႃႉ မိူဝ်ႈတႄႇၵႂႃႇတိုၵ်းၵၼ်ၼႂ်းသင် ၼႂ်းၶၢဝ်းယၢမ်းၸိူင်ႉၼႆ ဢမ်ႇၸႂ်ႈၶႃႈၼႄႈ။ သင်ဝႃႈ ၽူႈၼမ်းတႆးမီးတၢင်းႁူႉ မိူၼ်ၸိူင်ႉၼင်ႇ တပ်ႉသိုၵ်းဝႃႉ တပ်ႉသိုၵ်းဝႃႉမီးဢိူဝ်ႈ ၶဝ်ၵေႃႈ ပွတ်းႁွင်ႇပွတ်းၸၢၼ်း ၸွင်ႇၶဝ်တိုၵ်းၵၼ်ၶိုၼ်း၊ ၶဝ်ဢမ်ႇတိုၵ်းၵၼ်ၶိုၼ်း။ ငိုၼ်းၶဝ်ၼႆႉ ၶဝ်ႁႃငၢႆႈဢိူဝ်ႈ၊ တၢင်းၼႆႉၵေႃႈ ၶဝ်ဢဝ်လႆႈ၊ တၢင်းပုၼ်ႉၵေႃႈ ၶဝ်လႆႈ၊ တၢင်းၼႆႉၶဝ်လႆႈ၊ ၼႂ်းၵၢင်မိူင်းတႆးၵေႃႈ ၶဝ်တေႃႉဢွၵ်ႇလႆႈၶဝ်။ သမ်ႉၵႂႃႇမုင်ႈမွင်းဝႃႈ ႁႂ်ႈဝႃႉမႃးဢွၼ်ႁူဝ်။ ထၢမ်ဝႃႈ ၶဝ်တေဢွၼ်ႁူဝ်ႁႃႉ၊ ၶဝ်ဢမ်ႇဢွၼ်ႁူဝ်ၶႃႈလူး။ ၶဝ်ဢွၼ်ႁူဝ်ၵူၼ်းၶိူဝ်းၶဝ်ဝႆႉ၊ ၶဝ်ဢွၼ်ႁူဝ်မုၵ်ႉၸုမ်းၶဝ်ဢႃႈ။ ပေႃးဝႃႈ ၶဝ်မႃးဢွၼ်ႁူဝ်တႆး တႆးၵႂႃႇၶႄႉၵွင်ႈမၼ်း ၶဝ်မူတ်းလႆႈ ႁႂ်ႈၶဝ်ဢွၼ်ႁူဝ်ဝႃႈၼႆၸိုင် ၶဝ်တေလႆႈတိုၵ်းမၢၼ်ႈၼႃႇ။ ဢၼ်ၶဝ်ၶႂ်ႈလႆႈၼၼ်ႉ ၸွင်ႇၶဝ်တေလႆႈၼႆ ၶဝ်ဢမ်ႇလႆႈ။ မိူဝ်ႈလဵဝ်ၼႆႉ RCSS မီးဢဝ် RCSS ၶႄႉၵွင်ႈပၼ်ဝႃႉမူတ်းယဝ်ႉ။ ဢဝ်ဝႃႉၼႆႉဢွၼ်ႁူဝ်ဝႃႈၼႆၸိုင် ဝႃႉၼႆႉ ၸွင်ႇမၼ်းတေႁပ်ႉ၊ မၼ်းႁပ်ႉၶႃႈလူး၊ မၼ်းတေလႆႈတိုၵ်းမၢၼ်ႈၼႃႇ။ ဢဝ်ဢၢပ်ႈပၼ်ဝႃႉ ႁႂ်ႈဝႃႉဢွၼ်ႁူဝ်မိူင်းတႆးၵႂႃႇ၊ ႁႂ်ႈဝႃႉၵႂႃႇတိုၵ်းမၢၼ်ႈ ၸွင်ႇမၼ်းတေႁတ်းတိုၵ်းၼႂ်းၶၢဝ်းယၢမ်းလဵဝ်၊ ဢမ်ႇႁတ်းတိုၵ်း။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈသင်ၼႆ ပေႃးဝႃႈဝႃႉၵႂႃႇတိုၵ်းမၢၼ်ႈၼႆ မၢၼ်ႈၼႆႉတေဢုပ်ႇတင်းၶႄႇသေလႄႈတိုၵ်းဝႃႉ။ ၵမ်းၼႆႉ ၶႄႇၼႆႉႁဵတ်းၸိူင်ႉႁိုဝ်လႃႇၼႆ ၶႄႇၼႆႉ ၼင်ႇႁိုဝ်ဝႃႉတေၵႅၼ်ႇၶႅင်သေလႄႈ ပႂ်ႉတေႃႇလွင်းတေႃႇမၢၼ်ႈ။ ပေႃးဝႃႈမၢၼ်ႈသၢၼ်ၶတ်းၶႄႇ ပေႃးဝႃႈမၢၼ်ႈႁဵတ်းၸွမ်းၶႄႇ ၶႄႇၼႆႉတေဢဝ်ဝႃႉၼႆႉတိုၵ်းမၢၼ်ႈၼႆ မိူဝ်ႈၼၼ်ႉၼႃႇ ၸင်ႇလႆႈဝႃႈ ၶႄႇၼႆႉႁဵတ်းၵေႃႉဝႆႉၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဝ်ႉမၢႆၶွင်ၶႄႇၼႆႉ မၼ်းဢမ်ႇၸႂ်ႈၶႂ်ႈလႆႈၼႃႈတီႈဝႃႉၵူၺ်း၊ မၼ်းဢမ်ႇၸႂ်ႈၶႂ်ႈလႆႈၼႃႈတီႈတႆးၵူၺ်း၊ မၼ်းၶႂ်ႈလႆႈမိူင်းႁူမ်ႈတုမ်တူႉႁဝ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၶႂ်ႈလႆႈမိူင်းႁူမ်ႈတုမ်တူႉၼႆႉ မၼ်းတေလႆႈမီးႁႅင်းသိုၵ်း ဢၼ်တေယူႇၽၢႆႇမၼ်းၼႃႇ။ ပေႃးဝႃႈမၼ်းမႃးၶူႈပွင် ဢဝ်မိူင်းတႆးႁဝ်းၼႆႉ ဢၢပ်ႈပၼ်ဝႃႉ ပေႃးၼႆၸိုင် ပိုၼ်ၽၢဝ်ႇဝႃႈပဵၼ်မိူင်းၵွၼ်းၶေႃၼႆလႄႈ တူဝ်တႅၵ်ႈမၼ်း မၼ်းတေလႆႈၽိတ်းၵၼ်တင်းမၢၼ်ႈၼႃႇ။ ပေႃးၽိတ်းၵၼ်တင်းမၢၼ်ႈၼႆ မၼ်းလႆႈၼႂ်းမိူင်းတႆးၼႆႉၵူၺ်း မၼ်းလႆႈပႃးၼႂ်းမိူင်းမၢၼ်ႈၼေႃႈ။ မၢၼ်ႈၼႆႉၵေႃႈ တေႁႃလွၵ်းႁႃလၢႆး ႁႃဢူၺ်းလီမၼ်းမႃးၼႆႉ ႁႃရတ်ႉသျႃးၼႆႉ ႁႃဢိၼ်ႇတိယၼႆႉ မႃးတေႃႇတၢၼ်ႈၶႄႇၶိုၼ်းၼႃႇ။ ၶႄႇသမ်ႉတေလႆႈၶႃႈ ၼႂ်းမိူင်းမၢၼ်ႈ ၶႄႇဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈၶႄႇပေႃးမၢင်မၢၼ်ႈ မၼ်းႁဵတ်း ႁႂ်ႈမၢၼ်ႈႁတ်းၵႂႃႇတိုၵ်းၶႄႇၵေႃႈ မၼ်းပႆႇႁဵတ်း။ ပေႃးဝႃႈၶႄႇၼႆႉ ပႆႇႁပ်ႉႁွင်းဝႃႈ မိူင်းၼႆႉပဵၼ်ၶွင်ႁဝ်းယဝ်ႉ၊ မိူင်းၼႆႉဢၢပ်ႈပၼ်ဝႃႉၵႂႃႇယဝ်ႉ၊ ပေႃးၶႄႇဝႃႈၼႆၼႆ မၢၼ်ႈလႄႈၶႄႇၽိတ်းၵၼ်ၵမ်းလဵဝ်။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပိူၼ်ႈလဵၼ်ႈၵၢၼ်မိူင်းၼၼ်ႉ ပိူၼ်ႈဢမ်ႇႁူႉၵိုတ်းထၢင်ႇဝႃႈ ၶႄႇၸွႆႈဝႃႉလႄႈ ဝႃႉပဵၼ်မႃးမွၵ်ႈၵႃႈၼႆႉ ဢမ်ႇၸႂ်ႈၶႃႈလူး။ ၶႄႇၵႃႈၶႂ်ႈၸွႆႈၶႃႈ ပေႃးဝႃႉဢမ်ႇမီးတၢင်းၶတ်းၸႂ် မၼ်းပဵၼ်မႃးလႆႈၶႃႈ။ တွၼ်ႈၼင်ႇတႆးႁဝ်းၼႆႉ ၸဝ်ႈၼၢင်းႁိူၼ်းၶမ်း ပဵၼ်ၶိူဝ်းၶၢႆၸဝ်ႈၾႃႉ မီးငိုၼ်းၼွင်ႉတႄႉတႄႉဝႃႈၵၼ်ၼႃႇ မႃးတင်ႈပၼ်တပ်ႉသိုၵ်းတႆး လႆႈမႃးမွၵ်ႈၼႆႉၵၼ်ၼႃႇ။ သိၸဝ်ႈတူၺ်းၶႃႈလႄႈ။ ဝႃႈၸၢႆးၸွမ်ၼႆႉ မၢင်ၵေႃႉဝႃႈ ၸၢႆးၸွမ်ၼႆႉ မၼ်းပၼ်ႁႅင်းဝႃႉၼႃႇ၊ ၶႃႈပၼ်ႁႅင်းၵူၼ်းလႅတ်းဢႃႈ၊ ပၼ်ႁႅင်းၵူၼ်းလၵ်းဢႃႈ၊ ပၼ်ႁႅင်းၵူၼ်းဢၼ်ႁတ်းႁၢၼ်ဢႃႈ၊ ပၼ်ႁႅင်းၵူၼ်းဢၼ်ႁဵတ်းတႃႇၸိူဝ်ႉၶိူဝ်းမၼ်းဢႃႈ။ ဝႃႉႁဵတ်းတႃႇၸိူဝ်ႉၶိူဝ်းမၼ်းၶႃႈလူး၊ ဝႃႉႁဵတ်းတႃႇၽႅၼ်ႇလိၼ်တီႈယူႇမၼ်းၶႃႈလူး။ ဝႃႉလုၵ်ႉဢဝ်တီႈဢမ်ႇမီးၸိုဝ်ႈမိူင်း။ မိူဝ်ႈၵူႈပွၵ်ႈၼႆႉ ဝဵင်းပၢင်သၢင်းဝႃႈၼႆႉ မၼ်းပဵၼ်ဝၢၼ်ႈပၢင်သၢင်းၵူၺ်း၊ မၼ်းပဵၼ်ဝၢၼ်ႈတႆးဝၢၼ်ႈၼိုင်ႈၵူၺ်း မိူဝ်ႈၵူႈပွၵ်ႈၼႆႉ။ ၶဝ်တႄႇတင်ႈမႃးလႆႈမွၵ်ႈၼႆႉၼႆႉ ၶဝ်လိူမ်ႈတူၼ်ႈတင်ႈတႄႇတီႈဢမ်ႇမီးသင်သေလႄႈ ပဵၼ်မႃးဝဵင်းယႂ်ႇဝဵင်းလူင်မွၵ်ႈၵႃႈၼႆႉၼႆႉ ဢမ်ႇၵႂႃႇယုၵ်ႉယွင်ႈၶဝ်လႆႈၸိူင်ႉႁိုဝ်လႃႇ။ သင်ဝႃႈၸဝ်ႈယွတ်ႈသိုၵ်းႁဵတ်းလႆႈမွၵ်ႈၵႃႈၼႆႉ ႁဝ်းၵေႃႈယုၵ်ႉယွင်ႈၸဝ်ႈယွတ်ႈသိုၵ်းဢေႃႈ။ သင်ဝႃႈၸဝ်ႈပၢင်ၽႃႉႁဵတ်းလႆႈမွၵ်ႈၼႆႉ ႁဝ်းၵေႃႈယုၵ်ႉယွင်ႈၸဝ်ႈပၢင်ၽႃႉ။ ဝၼ်းမိူဝ်ႈၼႆႉ ၼႂ်းၼႃႈတီႈၸဝ်ႈပၢင်ၽႃႉ ၼႂ်းၼႃႈတီႈၸဝ်ႈသိုၵ်းတင်းသွင်ၽၢႆႇၼႆႉ ၵူၼ်းမိူင်းပၢႆႈၶိူဝ်းတႆးယၢႆႈၵၼ်ၼႃႇ ႁဝ်းႁၼ်။ ၶတ်းၸႂ်လႆႈၶတ်းၸႂ်တင်းသွင်ၽၢႆႇၵူၺ်း၊ ၵူၺ်းၵႃႈဝႃႈ လၢႆးၶတ်းၸႂ်ၼၼ်ႉတႄႉၵေႃႈ ၵဝ်ၶႂ်ႈပေႉပုၼ်ႈမႂ်း မႂ်းၶႂ်ႈပေႉပုၼ်ႈၵဝ်ၵူၺ်းလႄႈ ၵမ်းလိုၼ်းမႃး လုၵ်ႈၼွင်ႉတပႄးသူၵေႃႈပၢႆႈ၊ ၵူၼ်းသိုၵ်းသူၵေႃႈတၢႆ၊ ၵူၼ်းမိူင်းသူၵေႃႈပၢႆႈ၊ ဝၢၼ်ႈမိူင်းသူၵေႃႈႁၢမ်း၊ လုၵ်ႈလၢင်းသူၵေႃႈ ဢမ်ႇမီးဢၼႃႇၵၢတ်ႈဝၼ်းတၢင်းၼႃႈ၊ ၵႃႈလႆႈပိုင်ႈဢိင်မိူင်းပိူၼ်ႈၵေႃႈ။ ပေႃးတႆးတိုၵ်ႉသေပဵၼ်ၸိူင်ႉၼႆၵႂႃႇ ပႆၼႆ ထႅင်ႈ 10 ပီ ဢဝ်ထႅင်ႈ 50 ပီမိူဝ်းၼႃႈၼႆႉ လုၵ်ႈၸဝ်ႈသိုၵ်းၵေႃႈ ယဵၼ်းပဵၼ်ထႆးၵူၺ်း၊ လုၵ်ႈၸဝ်ႈပၢင်ၾႃႉၵေႃႈ ယဵၼ်းပဵၼ်ၶႄႇ ယဵၼ်းပဵၼ်ဝႃႉၵူၺ်း။ ထႅင်ႈ 50 ပီၵႂႃႇ ႁဝ်းဝႃႈၼေႃႈ။ ဢမ်ႇယဵၼ်းပဵၼ်ၵေႃႈ ၵႃႈလႆႈယူႇၸွမ်းပိူၼ်ႈၼႆႉ၊ ဢမ်ႇယဵၼ်းၵေႃႈ ဢမ်ႇႁၢင်ႈ၊ ဢမ်ႇယဵၼ်းၵေႃႈ ၵႃႈလႆႈယူႇၸွမ်းပိူၼ်ႈၼႆႉ ယွၼ်ႉပိူဝ်ႈသင်ၶႃႈ။ ဢေႃႈ ငဝ်းလၢႆးမိူဝ်ႈလဵဝ်ၼႆႉ ငဝ်းလၢႆးလီတွၼ်ႈတႃႇႁဝ်းၼႆႉ ပၢၵ်ႇဝၼ်းႁဵင်ပီ မၼ်းမီးသေပွၵ်ႈၵႃႈ ငဝ်းလၢႆးလီၸိူင်ႉၼႆ မၼ်းမီးၶႃႈ။ သူၸဝ်ႈတူၺ်းၶႃႈလႄႈ မၢၼ်ႈလမ်မၢၼ်ႈလႅင်ၵေႃႈ မၢင်ၵၼ်၊ ၸုမ်းယိပ်းၵွင်ႈၵၢင်ႇ ဢၼ်ယၢမ်ႈဢဝ်ငမ်းယဵၼ်မႃး ၶၢဝ်းတၢင်း 20-30 ပီ ၶိုၼ်းမၢင်မၢၼ်ႈမူတ်းယဝ်ႉၼႆ။ တႆးသမ်ႉ ၶိုၼ်းဢဝ်ၶၢဝ်းယၢမ်းဢၼ်ပူၼ်ႉမႃးၼၼ်ႉ လၢႆသိပ်းပီ ၶိုၼ်းတိုၵ်ႉမၢင်ၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပီႈၼွင်ႉၶဝ် ဢၼ်ႁဝ်းၵႆႉၵႂႃႇႁၼ်ၽိတ်းႁၼ်ပိူၼ်ႈတၢင်ႇၸၢဝ်းၶိူဝ်း ၵႂႃႇထၢင်ႇလဵၵ်ႉတၢင်ႇၸၢဝ်းၶိူဝ်းၸိူဝ်းၼၼ်ႉ ႁဝ်းယႃႇပေၵႂႃႇထၢင်ႇလဵၵ်ႉပိူၼ်ႈ။ ဢၼ်ႁဝ်းၵႂႃႇထၢင်ႇယႂ်ႇပိူၼ်ႈၼၼ်ႉ ပိူၼ်ႈၵေႃႈဢမ်ႇမႃးလဵင်ႉႁဝ်း။ ၵူၺ်းၵႃႈဝႃႈ ႁႂ်ႈမၼ်းပဵၼ်ႁႅင်းဢီးလူင်ဝႃႈ ဝႃႉၶဝ်ႁဵတ်းလႆႈမႃးမွၵ်ႈၵႃႈၼႆႉၼႆႉ ၶဝ်မီးတၢင်းၶတ်းၸႂ်လႄႈ မီးတၢင်းယုမ်ႇယမ်ၼႂ်းၼႃႈၵၢၼ်တီႈၶဝ်ႁဵတ်းၼၼ်ႉၼႃႇ။ ပိူၼ်ႈၼပ်ႉသၢင်ႈဝႆႉ ပီၼႆႉၵဝ်တေလႆႈတီႈလႂ် ပီၼႃႈၵဝ်တေႁဵတ်းဢီႈသင် ပိူၼ်ႈၼပ်ႉသၢင်ႈဝႆႉ။ တႆးဢမ်ႇၼပ်ႉသၢင်ႈဝႆႉ။ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်းၼႆႉ တႆးၼႆႉ ၵႂႃႇၸွမ်းငဝ်းလၢႆးဝၼ်းမၼ်း။ မိူၼ်ၸိူင်ႉမိူဝ်ႈၼႆႉ ၵၢင်ဝၼ်းဢွၵ်ႇမႃး ၵၢင်ၶမ်ႈမႃးၵေႃႈ ၵၢင်ဝၼ်းတူၵ်းၵႂႃႇ မိူင်းလႅင်းမႃးၶိုၼ်းမႃးဢွၵ်ႇ တႆးၵေႃႈတိုၵ်ႉယူႇမိူၼ်ၵဝ်ႇ မိူၼ်ၵဝ်ႇ မိူၼ်ၵဝ်ႇ မိူၼ်ၵဝ်ႇ။ မၢင်ပွၵ်ႈၵေႃႈ ယင်းမိူၼ်ၵဝ်ႇၵၼ်ၼႃႇ၊ ၶိုၼ်းမၢင်ၶိုၼ်းၼႆႉ မၼ်းပွင်ႇဝႃႈ မိူၼ်ၵဝ်ႇၶႃႈၼေႃႈ၊ ၼႃႇလိူဝ်ၵဝ်ႇဢႃႈ။ သူၸဝ်ႈတူၺ်းၶႃႈလႄႈ ပီႈၼွင်ႉဝႃႉၶဝ် ယူႇတူၺ်းလႄႈ ၶဝ်ၼႆႉ ၵွၼ်ႇတီႈၶဝ်တေမီးႁႅင်းသိုၵ်းမႃး 3-4 မိုၼ်ႇၼႆႉ ၶဝ်လႆႈတေႃႇသူႈမွၵ်ႈၵႃႈႁိုဝ်၊ ၵူၼ်းမိူင်းၶွင်ၶဝ်ၼႆႉ ဢိုပ်းယၢၵ်ႈမွၵ်ႈၵႃႈႁိုဝ်၊ ၶဝ်ယိူၼ်ႉၵၼ်ႈမႃး ပူၼ်ႉမႃးလႆႈမွၵ်ႈၵႃႈၼႆႉ။ မိူဝ်ႈလဵဝ်ၼႆႉ ဢမ်ႇမီးၽႂ်ႁတ်းၵႂႃႇတိုၵ်းၶဝ်ဢွၼ်တၢင်းသေၸုမ်းဢဝ် မိူဝ်ႈလဵဝ်ၼႆႉ။ တႆးၵေႃႈ ဢမ်ႇမီးဝၼ်းတႃႇတေႁတ်းၵႂႃႇတိုၵ်းၶဝ်ဢွၼ်တၢင်း၊ မၢၼ်ႈၵေႃႈ ပႆႇမီးဝၼ်းတႃႇတေတိုၵ်းၶဝ်ဢွၼ်တၢင်း၊ ၸူဝ်ႈၵႃႈယင်းမီးတပ်ႉသိုၵ်းတႆးယူႇၼႆႉ။ ပေႃးဝႃႈဢမ်ႇမီးတပ်ႉသိုၵ်းတႆးယဝ်ႉၼႆတႄႉ ဢမ်ႇၸၢင်ႈဝႃႈ ဝၼ်းၼိုင်ႈမႃး မၢၼ်ႈၼႆႉ ဝႆႉၸႂ်ဢမ်ႇလႆႈ။ မၢၼ်ႈၼႆႉ ၶႄႇလႄႈမၢၼ်ႈၼႆႉ ပေႃးမၼ်းတူၺ်းၼႂ်းပိုၼ်းၼႆႉ ၶဝ်ယင်းယၢမ်ႈတိုၵ်းၵၼ်ၼႃႇ၊ ၶဝ်ယင်းယၢမ်ႈႁိမ်မိူင်းၶႄႇလႆႈပဵၼ်မၢင်သုၼ်ႇၵၼ်ၼႃႇ။ မၢၼ်ႈၼႆႉ မႃးတူၺ်းၼႂ်းပိုၼ်းမၼ်း ဢမ်ႇၸႂ်ႈလဵၼ်ႈၶႃႈ။ မၢၼ်ႈၼႆႉ ယၢမ်ႈဢုပ်ႉပိူင်ႇမိူင်းထႆး မႃးတူၺ်းၼႂ်းပိုၼ်းမၼ်း။ မၢၼ်ႈၼႆႉ ပဵၼ်မိူင်းတီႈလႃႉဢႃႇၼႃႇၼိၶူမ်းမိူၼ်ၵၼ်ၼႃႇ။ မိူင်းႁွင်ႉဝႃႈ လႃႉဢႃႇၼႃႇၼိၶူမ်းၼႆႉ ပွင်ႇဝႃႈ ပဵၼ်မိူင်းတီႈယၢမ်ႈယိုတ်းဢဝ်ၽႅၼ်ႇလိၼ်ပိူၼ်ႈမႃး မၢၼ်ႈၼႆႉ။ တူၺ်းၶႃႈလႄႈ မိူင်းၶၢင် မိူင်းၶျၢင်း မိူင်းယၢင်း မိူင်းမွၼ်း မိူင်းရၶႅင်ႇၼႆႉ မၢၼ်ႈယိုတ်းၵႂႃႇမူတ်းယဝ်ႉၼႃႇ။ မၼ်းယိုတ်းၵႂႃႇၽႅၼ်ႇလိၼ်ႁဝ်းၵူၺ်းဢမ်ႇၵႃး မၼ်းယိုတ်းပႃးၽႃႇသႃႇၵႂၢမ်းလၢတ်ႈႁဝ်းဢေႃႈ။ မိူဝ်ႈလဵဝ်ၼႆႉ တႆးဢမ်ႇမေႃလိၵ်ႈမၢၼ်ႈၼႆႉ ၸွင်ႇမၼ်းၸၢင်ႈၵႃႉၸၢင်ႈၶၢႆဢေႃႈၼႆ။ တႆးဢမ်ႇမေႃၵႂၢမ်းမၢၼ်ႈၼႆႉ ၸွင်ႇမၼ်းၸၢင်ႈၵႂႃႇၸၢင်ႈပႆဢေႃႈၼႆ။ မိူဝ်ႈလဵဝ် ၶဝ်ႈၼႂ်းမိူင်းမၢၼ်ႈ ၶဝ်ႈၼႂ်းမိူင်းၶႄႇ ၵႂႃႇတၢင်ႇတီႈတၢင်ႇတၢင်းၼႆႉ ယွၼ်ႉပိူဝ်ႈၸိူင်ႉၼႆၼႆႉ မၢၼ်ႈၼႆႉ မၼ်းဢိုၼ်ႁဝ်းၵူႈမဵဝ်းဢႃႈ။ ၽိင်ႈထုင်းႁဝ်းမၼ်းၵေႃႈ မၼ်းဢိုၼ်ဢႃႈ၊ လိၵ်ႈလၢႆးႁဝ်းၵေႃႈ မၼ်းဢိုၼ်ဢႃႈ၊ ၵႂၢမ်းလၢတ်ႈႁဝ်းၵေႃႈ မၼ်းဢိုၼ်ဢႃႈ။ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈ ၵူၼ်းတႆးဢမ်ႇမေႃၵႂၢမ်းမၢၼ်ႈ၊ ၵူၼ်းတႆးၵေႃႈ လၢတ်ႈၵႂၢမ်းတႆးတေႃႇၵၼ်ၵူၺ်း။ ပီႈၼွင်ႉတဢၢင်း မေႃၵႂၢမ်းမၢၼ်ႈ၊ ပီႈၼွင်ႉတဢၢင်းၵေႃႈ မေႃၵႂၢမ်းတဢၢင်း မေႃၵႂၢမ်းတႆးၵူၺ်း မိူဝ်ႈၼၼ်ႉ။ ပီႈၼွင်ႉဝႃႉ မေႃၵႂၢမ်းမၢၼ်ႈ မေႃၵႂၢမ်းတႆး မေႃၵႂၢမ်းတႆးလႄႈ မေႃၵႂၢမ်းဝႃႉၵူၺ်း မိူဝ်ႈၼၼ်ႉ။ မိူဝ်ႈလဵဝ်ၼႆႉ ၶဝ်မေႃၵႂၢမ်းၶႄႇ မေႃၵႂၢမ်းမၢၼ်ႈ ၵႂၢမ်းတႆး မၢင်ၵေႃႉ ၶဝ်ဢမ်ႇလၢတ်ႈဢဝ်။ ယွၼ်ႉပိူဝ်ႈသင် ဢၼ်ၼႆႉ ပိူၼ်ႈဢိုၼ်ႁဝ်းဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ တႆးႁဝ်းၶႃႈ မၼ်းပဵၼ်ငဝ်းလၢႆးၵၢပ်ႈပၢၼ်မႂ်ႇ တႆးတႃႇတေၶိုၼ်ႈယႂ်ႇၼၼ်ႉ တႆးလူဝ်ႇႁၵ်ႉတႆးၵူၺ်း။ ႁၵ်ႉတႆးၼၼ်ႉ ၸိုဝ်ႈဝႃႈ ၵႂႃႇၸင်းပိူၼ်ႈၶႃႈ။ ႁၵ်ႉတႆးၸင်းဝႃႉ ယႃႇပေပဵၼ်၊ ႁၵ်ႉဝႃႉလႄႈ မႃးၸင်းတႆးၵေႃႈ ယႃႇပေႁဵတ်း။ ႁႂ်ႈႁဝ်းတႆး ႁဝ်းတႆးၼင်ႇၵၼ်ႁၵ်ႉၵၼ်။ ဢၼ်ၶႃႈမႃးလၢတ်ႈလွင်ႈဝႃႉၼႆႉ ၶႃႈၸၢၼ်ၸင်းပီႈၼွင်ႉဝႃႉ ဢမ်ႇၸႂ်ႈ။ ၶႃႈယုၵ်ႉယွင်ႈတၢင်းႁဵတ်းသၢင်ႈၶဝ် တီႈၶဝ်ႁတ်းႁၢၼ်ၼႃႇ။ ဢၼ်ၶဝ်မိူဝ်းပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉ ယွၼ်ႉပိူဝ်ႈသင်လႄႈ ၶဝ်မႃးႁဵတ်းဢၼ်ၼၼ်ႉၼႃႇ။ ၵႂႃႇတူၺ်းၶႃႈလႄႈ ၼႂ်းၼႃႈတီႈဝႃႉၶဝ်ၵေႃႈ ဢမ်ႇၸႂ်ႈပေႉၵိၼ်ၵၼ်ၶႃႈ။ ၶဝ်မႃးပေႉၵိၼ်ၼႆႉ ၶဝ်မႃးပေႉၵိၼ် ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈသင်။ ၼိုင်ႈၼႆႉ ယွၼ်ႉပိူဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ UPND ၶဝ်မႃးႁူမ်ႈႁွမ်းၵၼ်ၼႃႇ။ ၼင်ႇႁိုဝ်ၼႆ မၼ်းပဵၼ်ၵၢၼ်မိူင်း ပိူၼ်ႈဢဝ်လဵၼ်ႈၵၢၼ်မိူင်းဢႃႈ၊ ပိူၼ်ႈဢဝ်လဵၼ်ႈၵၢၼ်မိူင်း။ ၼင်ႇႁိုဝ်တေယူႇၼႂ်းပိုၼ်ႉတီႈၶူဝ်းလၢႆးလႆႈၼႆႉ လႆႈပေႉၵိၼ်ၵူၼ်းၶွင်ၶူဝ်းလၢႆး။ ပေႃးၵူၼ်းၶူဝ်းလၢႆးပၢႆႈၵေႃႈ ပွင်ႇဝႃႈ ႁႅင်းတႃႇတေတေႃႇတၢၼ်ႈၶဝ်ၵေႃႈ ယုပ်ႈယွမ်း ဢၼ်ၼၼ်ႉ ၶဝ်လဵၼ်ႈၵၢၼ်မိူင်းဢႃႈ။ ဢဝ်ပိူင်ၶွမ်ႇမိဝ်ႇၼိတ်ႉမႃးၸႂ်ႉၼႃႇ။ ထၢမ်ဝႃႈ ႁဝ်းတေႁဵတ်းၼႆ ၸင်းၶဝ်ႁႃႉၼႆ ၸင်းၶဝ်ၵေႃႈ ဢမ်ႇလႆႈသင်မႃး။ ၵူၺ်းၵႃႈ ႁဝ်းလူဝ်ႇႁၵ်ႉၵၼ်ၼႃႇ။ သိုပ်ႇၸႂ်တူၺ်းၶႃႈ။ ပိူၼ်ႈလဵၼ်ႈၵၢၼ်မိူင်းၼႆႉ ပေႃးပိူၼ်ႈႁဵတ်းၼႆၼႆႉ ပိူၼ်ႈၸႂ်ႉလၢႆးၵႅမ်ႉၸိူင်ႉၼႆ ၼႂ်းၼႃႈတီႈပိုၼ်ႉတီႈၶူဝ်းလၢႆး ၶူဝ်းလၢႆးၵူၼ်း ပိုၼ်ႉတီႈၶူဝ်းလၢႆးၵေႃႈပၢႆႈ၊ ပေႃးပၢႆႈၵေႃႈ ဢဵၼ်ႁႅင်းၶူဝ်းလၢႆးၵေႃႈ ဢူၼ်ႈဢွၼ်ႇဢႃႈ။ ၵမ်းၼႆႉ ၵူၼ်းမိူင်းတႄႉ ၸင်းၽႂ်လႃႇ ဝႆႉၼၼ်ႉမႃး ၸင်းၶူဝ်းၶဵဝ်ဢႃႈ။ ပေႃးၸင်းၶူဝ်းၶဵဝ်ဢႃႈ ၵၢၼ်မိူင်းပိူၼ်ႈဢွင်ႇဢႃႈ။ ၼႆႉ ပိူၼ်ႈႁဵတ်းၵၢၼ်မိူင်းဢႃႈ။ ဢၼ်ၼႆႉ ပိူၼ်ႈႁဵတ်းၵၢၼ်မိူင်းၶႃႈၼႃႇ။ လွင်ႈၸိူဝ်းၼၼ်ႉ မၼ်းပဵၼ်သၽႃႇဝၶွင်ဝၢၼ်ႈမိူင်းၵူၼ်းဢႃႈ ၶွင်မိူင်းၶူင်းၵၢင်ဢႃႈဝႃႈ။ တေႃႇႁႂ်ႈမိူင်းယႂ်ႇမၢႆသွင်ၶွင်ၵမ်ႇၽႃႇၵေႃႈ ပေႃးမၼ်းၵႂႃႇၼႆ မၼ်းၵေႃႈမၢင်ၵူၼ်းမိူင်းတႄႉ ၵူၼ်းမိူင်းလႆႈဢူၼ်ႈဢွၼ်ႇ ၵူၼ်းမိူင်းလႆႈငႅမ်ႉ ၵူၼ်းမိူင်းလႆႈမေႃႁၵ်ႉၵၼ်ဢေႃႈ ၵူၼ်းမိူင်းၼၼ်ႉ ၶိုၼ်းၼၼ်ႉတုၵ်ႉၶၵူၺ်း။ တူၺ်းၶႃႈလႄႈ ၶဝ်ဝႃႈမိူင်းၶဝ်ပဵၼ်တီႇမူဝ်ႇၶရေႇသီႇ ၵႂႃႇတူၺ်းဢိတ်ႇသရေး မၢင်ၵႃႈၼင်ႇ ပႃႇလႅတ်ႉသတၢၼ်ႇၼႆႉ ပႃႇလႅတ်ႉသတၢၼ်ႇၼႆႉ ပေႃးလႆႈယွၼ်း ၸၢတ်ႈၸိုင်ႈလုမ်ႈၾႃႉၶဝ်မႃးၸွႆႈ ပိူၼ်ႈမႃးလႆႈၸွင်ႇၶွႆႈမႃးၸွႆႈၶဝ် မႃးၸွႆႈၶဝ်ၶႃႈ။ မၼ်းမိူၼ်ၼၼ်ၼႆၶႃႈ။ ၵၢၼ်မိူင်းၵၢၼ်သိုၵ်းၼႆႉ ၽႂ်မီးၺၢၼ်ႇ ၽႂ်မီးပိင်ႇၺႃႇ ၽႂ်မီးတၢင်းႁူႉ ၽႂ်မီးတၢင်းႁၵ်ႉ ၽႂ်မီးတၢင်းႁတ်းႁၢၼ် ၸုမ်းၼၼ်ႉပဵၼ်ၽၢႆႇပေႉၵူၺ်း။ ယႃႇပေဝႃႈ တႆးႁဝ်းၼႆႉ ယိင်ႈယႂ်ႇၼႃႇ ၶိူဝ်းၸဝ်ႈၶိူဝ်းၶုၼ်ဢိူဝ်ႈ ထေႇဝတႃႇတေမႃးၸွႆႈတႆးဢိူဝ်ႈ မီးၼႂ်းမိူင်းၵူၼ်းၼႆႉ မီးၶႃႈ။ မၼ်းပဵၼ်လွင်ႈဢုၼ်ႇၸႂ်ႁဝ်း မွၵ်ႈၵႃႈၼၼ်ႉၵူၺ်း။ ၶႃႈႁၼ်ၵေႃႉသလၢတ်ႇတႆးၼႆႉ ၵႂႃႇယွၼ်းၼမ်ႉဢႃႈ သလၢတ်ႇတႆး ဝႃႈႁိုဝ်လႃႇၼႆ မိူင်းႁဝ်းၶႃႈၼႆႉ တွၼ်ႈလႆႈသုၵ်ႉသၵ်ႉထႅင်ႈၶႃႈ ၸဝ်ႈပေႃႈႁဝ်းၼႆ မၼ်းမီးၵူၼ်းမိူင်းထၢမ် ဢမ်ႇသုၵ်ႉၵေႃႈဝႃႈ ၵူၺ်းၼႃႇ ႁဝ်းတေၺႃးၸၢၵ်ႈမၼ်းၼႆဝႃႈ။ မၼ်းႁိုဝ်သုၵ်ႉလႃႇ မိူင်းၼႆႉ ၵူၼ်းမိူင်းၼႆႉၵေႃႈ ၵူၼ်းမိူင်း ၵူၼ်းၼႆႉၵေႃႈသုၵ်ႉ ၸၢၵ်ႈမၼ်းၼႆႉ ႁဝ်းၺႃးၸၢၵ်ႈမၼ်းၸႂ်ႈၼႃႇ။ ၸွင်ႇဝႃႈ ၵူၼ်းဝၢၼ်ႈတႆးၼႆႉ လုၵ်ႉၶိုၼ်ႈတေႃႇသူႈဝႃႉ လုၵ်ႉၶိုၼ်ႈတေႃႇသူႈမၢၼ်ႈ ၸွင်ႇတႆးႁဵတ်းလႆႈပွၵ်ႈ ဝႃႈၵူၼ်းဝၢၼ်ႈႁဝ်းၼႆႉ ဢမ်ႇႁဵတ်းလႆႈပွၵ်ႈလူး။ ႁဝ်းၺႃးၸၢၵ်ႈမၼ်းၼႃႇ မၢၼ်ႈဢိူဝ်ႈ ဢၼ်မၼ်းမၢၼ်ႈ ၶုၼ်ၽီၵေႃႉၼၼ်ႉ ဢေႃႈ ၽီဢမ်ႇၸႂ်ႈ ၸဝ်ႈလၢင်ႉသူင်း ဢၼ်မၼ်းၶဝ်ႈ ဢၼ်ၶဝ်ႈ မႃးၶဝ်ႈၼၼ်ႉၼႃႇ တႄႉတႄႉ ဢမ်ႇႁူႉဢေႃႈ။ မၼ်းဝႃႈ မၼ်းလၢမ်းဝႃႈ ႁၼ်တဵင်ႈဢဝ် တိုၼ်းပဵၼ်ၸိူင်ႉၼၼ်ၼေႃႈ ဢမ်ႇလၢမ်းၵႂႃႇၶဝ်ႈၽီၵေႃႈႁူႉ ၵေႃႈဝႃႈ ႁဝ်းၺႃးၸၢၵ်ႈမၼ်းၼႃႇ။ ပိူၼ်ႈၵေႃႈတိုၵ်းသိုၵ်းၶဝ် ပဵၼ်မၢင်ၵူၼ်းဝၢၼ်ႈႁဝ်း မၢင်ၵူၼ်းဝၢၼ်ႈႁဝ်း ၵူၼ်းဝၢၼ်ႈႁဝ်းပၢႆႈ ၵူၼ်းသိုၵ်းၶဝ်ၵေႃႈယွမ်းဢႃႈ။ ပေႃးဝႃႈၵူၼ်းဝၢၼ်ႈႁဝ်းပၢႆႈ ႁဝ်းမီး 50 ၵေႃႉၼႆၼႆႉ ၼႂ်းလင်ႁိူၼ်းၼၼ်ႉၼႃႇ မီး 50 လင် ၼိုင်ႈႁိူၼ်းၼႆႉမႃးၼိုင်ႈၵေႃႉၵၼ်ၼႃႇ မီးသိုၵ်း 50 ၵေႃႉလူး ပေႃးႁဝ်းပၢႆႈ 50 ႁိူၼ်းလူး ဢမ်ႇလႆႈမႃးၵေႃႉၼႃႇသိုၵ်း ဢမ်ႇယွမ်းၶႃႈလႃႈ ယွမ်း ၶုၼ်ၽီဝႃႈၼၼ် ၶုၼ်ၽီဢမ်ႇၸႂ်ႈၵေႃႈ ႁဝ်းဝႃႈၽီၸဝ်ႈမိူင်းၼၼ်ႉၼေႃႈ တီႈၶဝ်ၵေႃႈၶိုၼ်းၼၼ်ႉၶႃႈၼႃႇ တေႁဵတ်းႁိုဝ်လွတ်ႈၶႃႈလႃႇ ၽေးဢၼ်ၼႆႉၼႆဝႃႈ လူဝ်ႇမီးၸၵ်ႉၸႃႇၶၢဝ် လူဝ်ႇမီးၸွင်ႈၶမ်း လူဝ်ႇလူႇပၼ်ၸွင်ႈၶမ်း လူဝ်ႇလူႇပၼ်ၸၵ်ႉၸႃႇ ၼႆႉ တႆးလႆႈဝူၼ်ႉလႆႈၼႆၵၼ်ၼႃႇ။ တေႃႈၼင်ႇၽီယင်းဝူၼ်ႉလႆႈမွၵ်ႈၵႃႈၼႆႉၵူၺ်း တေႁဵတ်းၵႅတ်ႇၶႄဝၢၼ်ႈမိူင်းလႆႈဢႃႈ။ သင်ၶုၼ်ၽီၵေႃႉၼၼ်ႉၵေႃႈဝႃႈလႆႈ သင်ၽီၵေႃႉၶဝ်ၼၼ်ႉဝႃႈ သူလူဝ်ႇႁၢင်ႈႁႅၼ်းသိုၵ်းသူ သူလူဝ်ႇၽွမ်ႉၵၼ် သူလူဝ်ႇမီးၵွင်ႈၵၢင်ႇလၢၵ်ႈၼၢၵ်ႈပဵင်းပိူၼ်ႈဢေႃႈ။ ပေႃးၽီၵေႃႉၼၼ်ႉဝႃႈၼၼ်ၼႆ ၶဝ်တေယုမ်ႇဝႃႈ ႁဝ်းတေၵႅတ်ႇၶႄၸိူဝ်ႉၶိူဝ်းလႆႈ။ ပေႃးဝႃႈၵႂႃႇၶဝ်ႈၽီ ၽီၵေႃႉဝႃႈ ၽီၵေႃႉၼၼ်ႉဝႃႈ လူဝ်ႇလူႇၸွင်ႈၶမ်းဢေႃႈ လူဝ်ႇၸၵ်ႉၸႃႇတႆႈၼႃႈႁိူၼ်းသူ ဝၢင်းၼႃႈႁိူၼ်းသူဢေႃႈ။ ဢၼ်ၼၼ်ႉလႆႈႁၢင်ႈႁႅၼ်း တႃႇတေဢဝ်ႁႅၼ်းၶူဝ်းႁႅၼ်းလဵင်ႉပၢႆၵၼ်လႃႈ ပေႃးယုမ်ႇၽီၵေႃႉၼႆႉၵေႃႈ ၵွႆဢႃႈ။ တေႃႈၼင်ႇၶုၼ်ၽီၵေႃႈ မၼ်းဝူၼ်ႉလႆႈမွၵ်ႈၵႃႈၼႆႉၵေႃႈ ၽီဝူၼ်ႉလႆႈမွၵ်ႈၵႃႈၼႆႉ ၵူၼ်းတေဝူၼ်ႉလႆႈမွၵ်ႈၵႃႈလႂ် မွၵ်ႈၵႃႈႁိုဝ်လႃႇ။ ၸႂ်ႈၶႃႈၼႄႇ။ ၽီၼႆႉ ပွင်ႇဝႃႈပဵၼ်ၶွင်ၽိသဵတ်ႇဢေႃႈ ပဵၼ်ၶွင်ၵႅတ်ႇၶႅၼ်ႇဢေႃႈ။ မၼ်းဝူၼ်ႉလႆႈဝႃႈ မွၵ်ႈဢဝ်ၸၵ်ႉၸႃႇႁႄႉၵင်ႈၵၼ်ၼႆ လႆႈႁႃႉ မၢၵ်ႇၵွင်ႈၼႆႉ။ ဢဝ်ၸွင်ႈၵႂႃႇလူႇၸွင်ႈၶမ်းၼႆ လႆႈႁႃႉ ဝၢၼ်ႈမိူင်းႁဝ်းတေၵတ်းယဵၼ်ႁႃႉ။ ပေႃးႁဵတ်းၼႆၵေႃႈ မၼ်းလႆႈပၢႆႈဝႃႈ ပေႃးဢဝ်ၸွင်ႈၶမ်းၵႂႃႇလူႇ ၸၵ်ႉၸႃႇမႃးပၵ်းၼႃႈႁိူၼ်းၵေႃႈ ႁဝ်းၺႃးၸၢၵ်ႈမၼ်းၵူၺ်း ၼႆဝႃႈ။ ႁဝ်းဢမ်ႇလႆႈပၢႆႈ ၼႆဝႃႈ။ ဢၼ်ၼႆႉ ၶႃႈမႃးထွမ်ႇႁႂ်ႈၶႃႈလၵ်းလွမ်ၶူဝ် ယွၼ်ႉပိူဝ်ႈသင် ၵႃႈပၢၼ်ဝၼ်းမိူဝ်ႈလဵဝ်ၼႆႉ တႆးတိုၵ်ႉငူမ်းငၢႆးငူမ်းငၢႆးၸိူင်ႉၼႆဢႃႈ။ ပႃးတင်းမုၼ်ၸဝ်ႈၼႆႉ ယုမ်ႇၼႆႉ မၼ်းၸႂ်ႈၽႂ်ၵေႃႈ ပႃးတင်းမုၼ်ၸဝ်ႈၶႃႈၼေႃႈ ယုမ်ႇၸိူင်ႉၼႆ။ ႁဵတ်းသင်လႄႈ တႆးတိုၵ်ႉပဵၼ်ၸိူင်ႉၼႆ။ သူၸဝ်ႈတူၺ်းၶႃႈလႄႈ ၽီၼၼ်ႉ ၸွင်ႇပိူၼ်ႈဝႆႈႁႃႉ ပိူၼ်ႈဝႆႈဢိူဝ်ႈၵေႃႈ ၵူႈမိူင်းမိူင်း ပိူၼ်ႈၵေႃႈဝႆႈ မိူင်းထႆးပိူၼ်ႈၵေႃႈဝႆႈ ဝႃႈသိင်ႇသၵ်ႉသိတ်ႉၼႆၼေႃႈ ဢၼ်ထွတ်ႈဢၼ်မႅၼ်ႈၼႆႉ ပိူၼ်ႈမီးယူႇၵေႃႈ ၵူၺ်းၵႃႈဝႃႈ ၵွၼ်ႇပိူၼ်ႈတေၵႂႃႇၸႂ်ယႂ်ႇသိင်ႇသၵ်ႉသိတ်ႉၼၼ်ႉၼႃႇ ၵွၼ်ႇပိူၼ်ႈတေၵႂႃႇၸႂ်ယႂ်ႇၸဝ်ႈထွတ်ႈၸဝ်ႈမႅၼ်ႈၼၼ်ႉၼႃႇ ပိူၼ်ႈၸႂ်ယႂ်ႇတူဝ်ပိူၼ်ႈၼၼ်ႉတင်း ၶိူဝ်းပိူၼ်ႈၼၼ်ႉတင်း ၵူၼ်းပိူၼ်ႈတင်း ၸႂ်ႁတ်းႁၢၼ်ပိူၼ်ႈတင်း လိူတ်ႈၼိူဝ်ႉၸိူဝ်ႉၶိူဝ်းပိူၼ်ႈၼၼ်ႉတင်းဢႃႈ ပိူၼ်ႈၸင်ႇလႆႈၵႂႃႇၸႂ်ယႂ်ႇ။ ၵႂႃႇတူၺ်းၶႃႈလႄႈ လွင်ႈလူလွင်ႈဝႆႈၼႆႉ မီးၵူႈၵေႃႉ ၼႃႇယူၵ်ႉလုင်းတူႇၵေႃႈဝႆႈဢႃႈ ပိူၼ်ႈဝႆႈဢဝ်ပုင်ႇဢဝ်ပၢတ်ႇၼႃႇ ပိူၼ်ႈဝႆႈၸိူင်ႉႁိုဝ်လႃႇၼႆ မၼ်းပဵၼ်ပၽေးၼီး ပွင်ႇဝႃႈပဵၼ်ၽိင်ႈငႄႈၽိင်ႈထုင်း ပိူၼ်ႈၼပ်ႉယမ်မႃးပၢၼ်ပူႇပၢၼ်မွၼ်ႇၼႆ ႁဝ်းၵေႃႈတေလႆႈၼပ်ႉယမ်ၵႂႃႇၸိူင်ႉၼၼ်ၵူၺ်းၼႆ။ ၵူၺ်းၵႃႈဝႃႈ တေပႂ်ႉဢၼ်ၼႆႉၵူၺ်းၼႆတႄႉ မၼ်းလႆႈၼႃႇ။ မိူၼ်ၸိူင်ႉထႆးၶဝ် ၶဝ်ယုမ်ႇယမ်ဝႃႈ မိူၼ်ၸိူင်ႉလုင်းတူႇမၼ်းၶိုၼ်ႈမႃး ၸွင်ႇမၼ်းဝႆႈလုင်းတူႇ။ ပေႃးမၼ်းမႃးၵဵင်းမႆႇ မၼ်းၵေႃႈ ဢၼ်သိင်ႇသၵ်ႉသိတ်ႉၼႂ်းၵဵင်းမႆႇၼႆႉ ပဵၼ်တီႈလႂ်ၼႆ မၼ်းၵေႃႈၵႂႃႇဝႆႈဢႃႈ ၵႂႃႇဝႆႈဢႃႈ။ ၵူၺ်းၵႃႈဝႃႈ ၵွၼ်ႇဝၢၼ်ႈမိူင်းမၼ်းတေၵတ်းယဵၼ်ၼၼ်ႉ မၼ်းသၢင်ႈၶိူင်ႈလၢၵ်ႈၼၢၵ်ႈမႃး ႁၢင်ႈႁႅၼ်းမႃး လၢဝ်ထဵမ်ၼေႃႈ ၵဵဝ်ႇတူႉ ႁၢင်ႈႁႅၼ်းမႃး ၶိူင်ႈလၢၵ်ႈၼၢၵ်ႈ ႁႄႉၵင်ႈတၢင်းၵၢင်ႁၢဝ် ႁၢင်ႈႁႅၼ်းမႃး ႁႅင်းသိုၵ်းၼပ်ႉမိုၼ်ႇၼပ်ႉသႅၼ်မၼ်းၼႃႇ ၵွၼ်ႇမၼ်းတေလႆႈၵတ်းယဵၼ်ၼၼ်ႉ။ တႆးသမ်ႉ လွင်ႈၽွမ်ႉႁူမ်ႈၵေႃႈဢမ်ႇႁႃ ၵွင်ႈၵၢင်ႇၵေႃႈဢမ်ႇမီးတႄႉတႄႉ သမ်ႉဝႃႈ ဢဝ်ၸၵ်ႉၸႃႇၼႆႉ ပၼ်ဢဝ်ၵူၺ်းဢႃႈ ပိူဝ်ႈၽူႈၶဵၼ်ဢဝ်မႃးၼႆႉ ဢဝ်ၸၵ်ႉၸႃႇၼႆႉ တမ်းၼႃႈႁိူၼ်းၵူၺ်းဢႃႈ လွတ်ႈယဝ်ႉဢႃႈၼႆ ဝႃႈၼႆၵေႃႈ ဝူၼ်ႉတူၺ်းၶႃႈ တႆးႁဝ်းၶႃႈ ငႅၼ်ႇတႆးႁဝ်း ဝၼ်းမိူဝ်ႈၼႆႉ တိုၵ်ႉမီးပဵၼ်ၼႆၵူၺ်းၼႃႇ ႁဝ်းမႃးတူၺ်းၼႃႇ သိုၵ်း UWSA ဢွၵ်ႇတႃႈဢွၵ်ႇတၢင်း ဝၼ်းမိူဝ်ႈၼႆႉ မၼ်းပႆလီၼေႃႈ မၼ်းၶီႇၵႃး မိူဝ်ႈၵူႈပွၵ်ႈၼႆႉ ၶဝ်လႆႈပႆလတ်းႁိူဝ်ႈလတ်းလွႆ မိူၼ်တႆးၵေႃႈ မိူဝ်ႈလဵဝ်ၼႆႉ ၶဝ်လႆႈၶီႇၵႃး မၼ်းၸိုင်ပႆလတ်းလတ်း မၼ်းၸႂ်ႈၵေႃႈ ဝၢင်းတီႈၵႃးမၼ်းၵေႃႈလႆႈၵေႃႈ ၶဝ်ၵေႃႈပႆၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပေႃးတႆးၶႂ်ႈၵႅၼ်ႇၶႅင်လႆႈမွၵ်ႈဝႃႉ ပေႃးတႆးၶႂ်ႈလႆႈဝၢၼ်ႈမိူင်းၵတ်းယဵၼ် မိူၼ်ၸိူင်ႉဝႃႉ တႆးဢမ်ႇလႆႈယၢပ်ႇတၢၼ်ႇဝႃႉၵၼ်ၼႃႇ ဢမ်ႇလႆႈတုၵ်ႉၶတၢၼ်ႇဝႃႉၵၼ်ၼႃႇ သင်တႆးမီးတၢင်းႁူႉ မိူၼ်ၸိူင်ႉၼင်ႇဝႃႉ သင်တႆးမီးတၢင်းႁၵ်ႉ မိူၼ်ၸိူင်ႉၼင်ႇဝႃႉ ဝႃႉၶဝ်ၼင်ႇၵၼ် ၶဝ်ဢမ်ႇတိုၵ်းၵၼ်ၶိုၼ်း။ ပေႃးတႆးၼင်ႇၵၼ် တိုၵ်းၵၼ်ၶိုၼ်းၵေႃႈ ႁဝ်းႁဵတ်းလႆႈပဵင်းဝႃႉဢႃႈ။ ဝႃႉၼင်ႇၵၼ် ၸင်းၵၼ်ၶိုၼ်း၊ ပေႃးတႆးၼင်ႇၵၼ် ၸင်းၵၼ်ၶိုၼ်းၵေႃႈ ႁဝ်းပဵင်းဝႃႉဢႃႈ။ တပ်ႉသိုၵ်းတႆးၼင်ႇၵၼ် တိုၵ်းၵၼ်ၶိုၼ်း၊ သိုၵ်းႁဝ်း ႁဝ်းဝႃႈသိုၵ်းဝႃႉၼႆႉ မီး 40,000၊ မိူဝ်ႈလဵဝ် သိုၵ်းတႆးမီးပဵၼ်သႅၼ်ၼႃႇ။ ႁဝ်းၼမ်လိူဝ်ၶဝ် ၵမ်းလဵဝ်ၵူၺ်း ႁဝ်းၼမ်လိူဝ်ၶဝ်ၵၼ်ၼႃႇ။ ၶႃႈပၢၼ်ၶႃႈယၢမ်းလိူၼ်ၵေႃႈ ႁႂ်ႈတႆးၽွမ်ႉၵၼ်ၼႆႉ တႆးၼႆႉ ၼမ်လိူဝ်ဝႃႉၵမ်းလဵဝ်ဢႃႈ။ ဢဝ်လိူၼ်ၵေႃႈ ဢမ်ႇဢဝ်ပီ၊ လိူၼ်ၵေႃႈ ၶူဝ်းၶဵဝ်ၶူဝ်းလၢႆး ယႃႇပေယိုဝ်းၵၼ်၊ ၵူၼ်းမိူင်း ယႃႇပေလႆႈပၢႆႈ။ ႁႅင်းသိုၵ်းတႆးၵမ်းလဵဝ်မႃး ယိူင်းဢၢၼ်းတႃႇတပ်ႉသိုၵ်း ႁႂ်ႈမီး 100,000 ၼႆ လႆႈပေႃးၵူၼ်းလူင်ႁဝ်းႁဵတ်းတႄႉ။ ၶွင်ၵူၼ်းလူင်ႁဝ်းၼႆႉ မိူဝ်ႈလဵဝ်ၼႆႉ ပၢႆႈဢဝ်တူဝ်လွတ်ႈ တၢင်းၽၢႆႇတၢင်းမၼ်းၼႆႉၵေႃႈ မီးႁိူၼ်းယႂ်ႇႁိူၼ်းၶႅမ်ႉ မီးလူတ်ႉလီၵႃးၶႅမ်ႉ တၢင်းၽၢႆႇတၢင်းမၼ်း ဢဝ်တူဝ်လွတ်ႈလႆႈ တီႈၵတ်းယဵၼ် တၢင်းၽၢႆႇတၢင်းမၼ်းၼႆႉ ပွႆႇလုၵ်ႈၼွင်ႉတပႄးၶဝ် မိူဝ်းႁဵတ်း လုၵ်ႈၼွင်ႉတပႄးၶဝ်ၵေႃႈ မိူဝ်းမၢင်ထႅင်ႈလၢႆးၵေႃႈ မၼ်းႁဵတ်းၸွမ်းၶႂၢမ်းသင်ႇဢႃႈ။ မၢင်ၵေႃႉဝႃႈ ႁႂ်ႈၵႅတ်ႇၶႄဝၢၼ်ႈမိူင်း၊ မၢင်ၵေႃႉမိူဝ်းႁဵတ်းယႃႈ၊ မၢင်ၵေႃႉမိူဝ်းၵႅတ်ႇၶႄၵူၼ်းမိူင်း မိူဝ်းမတ်ႉၵူၼ်းမိူင်း မႃးပေႃႉမႃးႁႅမ်ဢႃႈ။ ၼႆႉ ၵူၼ်းလူင်တႆးႁဝ်း သင်ႇလုၵ်ႈၼွင်ႉတပႄး မိူဝ်ႈမၼ်းသင်ႇမိူဝ်းလႆႈ သင်ႇမိူဝ်းလီၵႃႈ တူၺ်းထိုင်ၵူၼ်းမိူင်းႁဝ်းလႄႈ ၸွႆႈၵူၼ်းမိူင်းႁႂ်ႈႁဵတ်းတိုၵ်းႁႂ်ႈလွၵ်းၼႃး ၸွႆႈၵူၼ်းမိူင်းႁဝ်း ပၢတ်ႇၶဝ်ႈသွၼ်ၼမ်ႉ ပၢတ်ႇ ၸွႆႈၵူၼ်းမိူင်းႁဝ်းႁဵတ်းၵၢၼ်ႁဵတ်းမႃးႁႃၵိၼ်ၼႆႉ ၶဝ်ၸွႆႈၶဝ်လၢတ်ႈၵူၼ်းလူင်တၢင်းၼိူဝ် တၢင်းၼိူဝ်ၼႆႉ ၵူၼ်းလူင်ၼႆႉ လၢတ်ႈလွင်ႈလီၵႃႈ ဢၢႆႈၵူၼ်းလူင်ၵေႃႈ သင်ႇဢၢႆႈၵူၼ်းတပႄးထႅင်ႈၵေႃႉ ဢၢႆႈတပႄးထႅင်ႈၵေႃႉ ၶိုၼ်းမီးတပႄးထႅင်ႈ မၼ်းမီးတပႄးထႅင်ႈ ၵႂႃႇႁဵတ်းထႅင်ႈမဵဝ်း ႁဵတ်းထႅင်ႈမဵဝ်း မၼ်းႁဵတ်းမိူၼ်ဢဝ်ၵမ်းၼႆႉ မိူၼ်ၸိူင်ႉႁဝ်းယူႇတူဝ်တႅၵ်ႈမၼ်းၼႃႇ ၵူၼ်းႁဝ်းၵွင်လင်တေႃႉၵၼ်ၼႃႇ ဝၢႆႇၼႃႈၵၼ်တင်းၼႃႈ သဵင်ႈသဵင်ႈၵွင်လင်တေႃႉၵၼ် ႁဝ်းတႅမ်ႈလိၵ်ႈဝႃႈ ႁၵ်ႉမိူင်းတႆးၼႆ မိူဝ်ႈႁဝ်းတေၸႂ်ႉတႅမ်ႈၵွၼ်ႇတၢင်းၼႆႉ မၼ်းတိုၵ်ႉပွင်ႇၸႂ်ဝႃႈ ႁၵ်ႉမိူင်းတႆး ၸႂ်ႉထႅင်ႈၵေႃႉၵႂႃႇတႅမ်ႈလၢမ်း မၼ်းတႅမ်ႈၵေႃႈမႃး ၶွင်မၼ်းလႆႈမီး မၼ်းမီးဝႆႉ ဢဝ်မိုဝ်းတႅမ်ႈၼႆၼႃႇၼေႃႈ မၼ်းပႃးဝႆႉၼႃႇ မၼ်းၵေႃႈႁၼ် မၼ်းလၢမ်းဝႆႉၼႃႇ မၼ်းတေၽဵၼ်ႈၵႂႃႇတိၵ်းလဵဝ် မၼ်းတေပိူင်ႈၵႂႃႇတိၵ်းလဵဝ် ဢၢႆႈထႅင်ႈၵေႃႉတႅမ်ႈၵႂႃႇထႅင်ႈၵေႃႉ ထႅင်ႈၵေႃႉ ပေႃးထိုင်ဢၢႆႈၵေႃႉၵမ်းလိုၼ်းသုတ်းသုတ်းၼၼ်ႉ မၼ်းတေဢမ်ႇဢၢၼ်ႇဝႃႈ ႁၵ်ႉမိူင်းတႆးဝႃႈၵမ်းၼႆႉ မၼ်းတေဢၢၼ်ႇဝႆႉၼင်ႇမဵဝ်းဝႃႈ မၼ်းမိူၼ်ၼၼ်ၵူၺ်း။ ဢၼ်သိုၵ်းတႆးႁဝ်းႁဵတ်းသိုၵ်းၵႂႃႇဝၼ်းမိူဝ်ႈၼႆႉၵေႃႈ မိူၼ်ၼင်ႇၼႆၶႃႈၼႃႇ။ တၢင်းၼိူဝ်မၼ်းလႆႈၶိုၼ်ႈပၢင်ၵုမ်မၼ်းၵူႈဝၼ်းၼႃႇ၊ တၢင်းၼိူဝ်ၼႆႉ တၢင်းလွႆတႃႈလႅင်ႉ ဝႃႈဝၼ်းႁႆႈ ဝႃႈၶိုၼ်ႈပၢင်ၵုမ်မၼ်းတႃႇသေႇ ဢဝ်ပၢၵ်ႇၵႃႈၵမ်ၸိုဝ်ႈမႆႈ ၸႂ်ဢုၵ်ႉၵမ်တႅမ်ႈမႆႈၵေႃႈ ငိပ်ႈၵိင်ႇႁႄႉၵႂႃႇလုမ်းတႃႇသေႇတႃႇသေႇၼႃႇ။ တၢင်းတႆးမိူင်းမၢင်ထႅင်ႈမဵဝ်း တၢင်းတႆးဢိုပ်းဢႃႈၼႃႇ။ ၵမ်ႈၽွင်ႈဢဝ်မိူဝ်းလဵၼ်ႈမေးၼွႆႉ ၵူဝ်မီးလူင်ႁူႉ လၵ်ႉဢဝ်ငိုၼ်းသွၼ်ႉငိုၼ်းသဵင် မီးငိုၼ်းၵေႃႈႁတ်း၊ ၵမ်ႈၽွင်ႈႁဵတ်းၵူၼ်းၸူၼ် ၵမ်ႈၽွင်ႈႁဵတ်းၵူၼ်းလၵ်ႉ မၼ်းႁဵတ်းၸွမ်းပိူင်သိုၵ်းဢဝ်ၼႃႇ ၵမ်းၼႆႉ။ ၵႂႃႇပဵၼ်ၼႂ်းမဵဝ်းဢႃႈ ၵူၼ်းတၢင်းတႆး ၵူၼ်းတၢင်းၼိူဝ်ၼႆႉ သင်ႇၵႂႃႇၼႆႉ ပေႃႇလသီႇၼႆႉ ၶႅမ်ႉၼႃႇ ၽႅတ်ႈလူင်းၵႂႃႇလီလီဢႃႈ။ ဢၢႆႈၼႆႉ ပုၼ်ႈၽွၼ်းၼႃႇ ဢၢႆႈၼႆႉ ပုၼ်ႈၽွၼ်းၼႃႇ ဢၢႆႈၼႆႉ ပုၼ်ႈၽွၼ်းၼႃႇ ဝၢင်းၵႂႃႇလီလီဢႃႈ။ ၽိူဝ်ႇၵႂႃႇ ဢမ်ႇၸႂ်ႈၼႃႇ။ တင်းဢၢႆႈၼႆႉၵေႃႈ ၸႂ်ႉၵဵပ်းၶွၼ်ႇ 500,000 တပႄးၵေႃႈ မၢင်မႃးသိမ်း မႃးသၢင်ႈပၼ် 500,000 500,000 ၶဝ်ႈထွင်ႈ ဢၼ်မိူဝ်ႈၼၼ်ႉၼႃႇ။ ဢၼ်ၼႆႉ ၸႂ်ႉၼႆႉ ၵဵပ်းသိုၵ်းဢႃႈ ၵႂႃႇၵဵပ်းမႃးၵူၼ်းလႆႈ 10 ၵႂႃႇၵဵပ်းမႃးၵူၼ်း 10 ၵူၼ်းပၢႆႈပဵၼ်ႁူဝ်ပၢၵ်ႇၶဝ်ၼႃႇ ၵမ်းၼႆႉ။ မၼ်းၸႂ်ႉငႅမ်ႇၼၼ်ႉ ႁႂ်ႈၵဵပ်းၼႃႇ ၵဵပ်းသိုၵ်း ဢဝ်လၢႆးၵႅမ်ႈ ဢဝ်လၢႆးႁူဝ်ၶၢႆႉ ဢဝ် ပိူၼ်ႈမႃးမတ်ႉမႃး ဝၼ်းၼၼ်ႉဝၼ်းၼႆႉ မႃးထိုင်မိူဝ်ႈမတ်ႉဢႃႈ ႁႂ်ႈၼႆၼႃႇ ၵမ်းၼႆႉ ၸႂ်ႉလၢႆးၼႆႉၼႃႇ ႁိုဝ်ၵႅၼ်ႇၶႅင်လႆႈလႃႇ တပ်ႉသိုၵ်း။ ၸင်ႇလႆႈဝႃႈ တႆးလႆႈၵႂႃႇၶွႆဝႃႉၼႆႉ ယွၼ်ႉပိူဝ်ႈသင်လႃႇ။ ဝႃႉသမ်ႉလုၵ်ႉၽဵတ်း တင်းတိၼ်တင်းတူဝ်တင်းၸႂ် တင်းတိၼ်တင်းမိုဝ်း၊ တႆးသမ်ႉယွၼ်းသူးၼမ်လိူဝ်သေလုၵ်ႉၽဵတ်း။ တႆးၼႆႉ ယွၼ်းသူးၼမ်လိူဝ်သေ ဝႃႉၼႆႉ ၶၢဝ်းယၢမ်း 1 ၸူဝ်ႈမူင်း ဝႃႉၵႂႃႇႁဵတ်းသင်၊ ဝႃႉၵႂႃႇသွၼ်ၵၢၼ်၊ ဝႃႉၵႂႃႇႁႃငိုၼ်း။ တႆးသမ်ႉ ၶၢဝ်းယၢမ်းဝၼ်း မိူဝ်ႈဝၼ်းၵူပ်းၶိုၼ်းၵၼ်ၼႃႇ၊ ပိူၼ်ႈပွႆးသင်ႇလွင်းၼႆႉ 3 ဝၼ်း 3 ၶိုၼ်းၵၼ်ၼႃႇ။ ၶၢဝ်းယၢမ်းၼၼ်ႉ ဝႃႉၶဝ်ၵႂႃႇႁႃငိုၼ်းလႆႈၼမ်ၼႃႇဝႃႈ။ ဝႃႉၶဝ်ၼႆႉ ၶဝ်ၶုတ်းၶမ်းၼႆႉ ၶုတ်း 24 ၸူဝ်ႈမူင်းဢႃႈ၊ ၶဝ်ၶုတ်းၶမ်းၼႆႉ 24 ၸူဝ်ႈမူင်းၼႆႉ 1 ဝၼ်းၼႆႉ ၶဝ်လႆႈပဵၼ်တႃႇလၢႆၵၼ်းလူတ်ႉဢႃႈ။ တႆးသမ်ႉ 7 ၶိုၼ်း 7 ဝၼ်းဢႃႈ ႁဵတ်းပွႆးပႃႇထၢၼ်ႇဢႃႈ ပႃး ပႃး ပုမ်ႇႁူႉၵူၼ်ႈႁူႉႁူဝ် ႁေႃႈတင်းၶိုၼ်းတင်းဝၼ်းၼႆႉ ဝႃႈမိူင်းႁဝ်းတေၵတ်းယဵၼ်ဢၼ်ၼႆႉ ပေႃးႁဵတ်းၼႆၼႆႉ ပိူၼ်ႈတိုၵ်းၶဝ်ႈမႃးၵေႃႈ ၵမ်းသလၢင်ႇၸူးၵၼ်မႃးၵေႃႈမႆႈ ၵေႃႉလႆႈလူဝ်ႇတႆးဢဵၼ်း ၵေႃႉလႆႈလူဝ်ႇတႆးဢၢင်း ၵေႃႉလႆႈလူဝ်ႇႁဵတ်းဢၼ်ၼႆႉၼႆ တႃႇၵွင်ႈႁဝ်း တႃႇႁဝ်းဢဝ် ၸူးငိုၼ်းၼႆႉ ၵႂႃႇသိုဝ်ႉၵွင်ႈၶႅမ်ႉၶိမ်းမႃး သၼၢႆးပိူဝ်ႇၼႆႉ မီးယူႇၵႃႈၵူႈၵေႃႉ ႁဝ်းတေလႆႈၵူဝ်ၽႂ်ၶႃႈလႃႇ။ ဢၼ်ဝႃႈလၢႆးႁဵတ်းတႆးၼႆႉ ပွႆးၼိုင်ႈပၢင်တႆးသဵင်ႈငိုၼ်းၼႆႉ ႁူဝ်ပၢၵ်ႇႁူဝ်ႁဵင်သႅၼ်မၼ်းၼႃႇ။ ပေႃးႁဵတ်းငိုၼ်း ပေႃးႁဵတ်းပွႆးယႂ်ႇပွႆးလူင်ၶႃႈၼႃႇ ႁဝ်းမီးႁူဝ်ငိုၼ်းႁူဝ်ပၢၵ်ႇႁူဝ်ႁဵင်သႅၼ်ၼႆႉ ႁဝ်းလႆႈၵွင်ႈသၼၢႆးပိူဝ်ႇလၢႆလဝ်းဢႃႈ။ ႁဝ်းၵႅတ်ႇၶႄႁဝ်းလႆႈတင်းဝၢၼ်ႈၼႃႇ။ တႄႇဝႃႈ ပၢႆးဝူၼ်ႉဝႃႉၶဝ်ၼၼ်ႉ ပဵၼ်ၸိူင်ႉၼႆ၊ ပၢႆးဝူၼ်ႉဝႃႉၶဝ်ၼႆႉ ၽိူဝ်ႇဝႃႉၶဝ်ႁဵတ်းပွႆး ဝႃႉလႆႈငိုၼ်း၊ တႆးႁဵတ်းပွႆး တႆးသဵင်ႈငိုၼ်း။ ၼႆႉ မိူဝ်ႈလဵဝ်ၼႆႉ တႆးဝႃႉၼႆႉ ႁဵတ်းပွႆး မိူဝ်ႈလဵဝ် ႁဵတ်းပွႆးသင်လွင်း ဝႃႉႁဵတ်းပွႆးသင်လွင်း။ ၵွႆးဝႃႉ ႁဵတ်းပွႆးသင်လွင်းၼၼ်ႉ ဢၼ်ၵႂႃႇဢဝ်လုၵ်ႈၶၢမ်ႇၼၼ်ႉ ပဵၼ်တႆးဢွင်ႇၵမ်ႈၼမ်ဢႃႈ၊ လုၵ်ႈၵႂႃႇၶၢမ်ႇသင်လွင်း သဵင်ႈငိုၼ်းၶႄႇ ႁူႉလၢႆႁဵင်ဢႃႈ၊ လၢႆႁဵင်ယွၼ်ႇဢႃႈ တေႃႇၼိုင်ႈၵေႃႉ။ ဝႃႉၼႆႉ မႃးပိုတ်ႇပွႆး မႃးပိုတ်ႇပၢင်တေႃႇပၢင်လွင်းၼႆႉ ပိုတ်ႇၶိုၼ်ႈဢိုၵ်းဢိုၵ်း။ တႆးႁဝ်း ၵႃႇပဝ်ႇငိပ်းၵိင်ႇ ငိပ်းၵိင်ႇႁႄႉ ထူင်ငိုၼ်းငိပ်းၵိင်ႇႁႄႉ ႁႃလဵၼ်ႈၽၢႆႉ ႁႃလဵၼ်ႈမၢၵ်ႇၵိင်ႇလွႆ ႁႃလဵၼ်ႈဢၼ်ၼၼ်ႉလီၵွၼ်ႇၸဵၼ်ႇ ႁႃလၢႆးသဵင်ႈငိုၼ်းဢွၵ်ႇလၢႆလၢႆဢႃႈ။ သုမ်းၶၢဝ်းယၢမ်းထႅင်ႈဢေႈ သဵင်ႈငိုၼ်းထႅင်ႈဢေႈ ၽိူဝ်ႇမႃးၵႂႃႇသုမ်းငိုၼ်းၼႃႇ ၽူဝ်မေးၽိတ်းၵၼ်ထႅင်ႈ ၼႃႈႁိူၼ်းလူႉထႅင်ႈဢေႈ။ မၢင်ၵေႃႉ လူဝ်ႇတဵင်ႇသင်ႇလွင်း ၵိၼ်ယႃႈ ၵူဝ်တႃၼွၼ်းပီႇ ၵူဝ်တႃၼွၼ်းၶႅမ်ႉ ၵူဝ်ၶႂ်ႈလပ်းၶႂ်ႈၼွၼ်းဢႃႈ ၵိၼ်ယႃႈတဵင်ႇသင်ႇလွင်း ၵိၼ်လဝ်ႈတဵင်ႇသင်ႇလွင်း တႆးသမ်ႉ ဝႃႉမႃးႁဵတ်းၵူၼ်းၶၢႆလဝ်ႈမႃး ဝႃႉမႃးႁဵတ်းၵူၼ်းၶၢႆယႃႈ ဝႃႉမႃးႁဵတ်းၵူၼ်းပိုတ်ႇပၢင်လွင်းၼႆႉ ဝႃႉလႆႈငိုၼ်းဢႃႈ ၵႂႃႇသိုဝ်ႉၵွင်ႈဢႃႈ။ တႆးႁဝ်းသဵင်ႈငိုၼ်းဢဝ်ၵၼ်ၼႆ။ ဢၼ်ၼႆႉ ပၢႆးဝူၼ်ႉပိူၼ်ႈၼႆႉ ႁဝ်းၼႆႉ မၼ်းမိူၼ်ၼင်ႇႁဝ်းယူႇၵေႃႉလူၵ်ႈလူၵ်ႈၵၼ်ၼႃႇ၊ ႁဝ်းၼႆႉ ယူႇၵၼ်ၵမ်ႇၽႃႇၵေႃႉၵုၼ်ႇၵုၼ်ႇၼႃႇ၊ တႆးႁဝ်းလႄႈ တႆးႁဝ်းလႄႈ တၢင်းတၢင်ႇၸၢဝ်းၶိူဝ်းမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တႆးၼႆႉ ပၢႆးဝူၼ်ႉတႆးၼႆႉ ၵိုတ်းၵႆ ၵိုတ်းၵႆၶႃႈ။ သူၸဝ်ႈတူၺ်းၶႃႈ၊ ႁဵတ်းလီ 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 တေႃႇပေႃးတၢႆ ဢမ်ႇတူၺ်းထိုင် ဢမ်ႇပူၵ်းပွင်ၼႂ်းဝၢၼ်ႈမၼ်းၼႆ တေႃႇမၼ်းပေႃးတၢႆၶိုၼ်းမႃးၵိူတ်ႇၵေႃႈ မၼ်းတိုၵ်ႉၺႃးသဵၼ်ႈတၢင်းၽုၼ်ႇမုၵ်ႉၽုၼ်ႇလိၼ်ၵူၺ်း။ တူၺ်းလႄႈဝႃႈ ၵူၼ်းထဝ်ႈဝႃႉၶဝ်ၼႆႉ ပႃး ၽဝ်ႇၶူၼ်းၼွၼ်းၼႆႉၵၼ် ယွၼ်းၵျွင်းတင်းၶိုၼ်းတင်းဝၼ်း ပိူဝ်ႈၶၢဝ်းပွင်ၼႂ်းတႆးလႄႈ ပိူဝ်ႈၶၢဝ်းပွင်ၶၢဝ်းဝၢတ်ႈၼႆႉလႄႈၵၼ် ၼင်ႈ သုတ်းၶိုၼ်းသုတ်းဝၼ်းၼႃႇ တႆးၼႆႉ ၼင်ႈပႅတ်ႈၶၢဝ်းယၢမ်းလၢႆဢႃႈ။ ဝႃႉသမ်ႉႁဵတ်းႁိုဝ် ဝႃႉသမ်ႉ မိူဝ်ႈမၼ်းမီးၶၢဝ်းယၢမ်း ႁဵတ်းၵၢၼ် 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 ႁႃငိုၼ်း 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 လႆႈငိုၼ်းမႃး ပေႃးဢမ်ႇမီးငိုၼ်းၵေႃႈ ဢဝ်လုၵ်ႈႁဵတ်းသိုၵ်း ႁဵတ်းသိုၵ်းမႃး ႁႅင်းသိုၵ်းၵေႃႈၼမ်မႃး ဢမ်ႇၸႂ်ႈၶႃႈၼႆႉ။ တႆးႁဵတ်းသင်လွင်း ႁဵတ်းသင်လွင်း ယူႇၵျွင်း ႁဵတ်းၸဝ်ႈသၢင်ႇ ႁဵတ်းၸဝ်ႈသၢင်ႇ ႁဵတ်းမုၼ်ၸၢင်း ႁဵတ်းမုၼ်ၸၢင်း ဢဝ်ပေႃးထၢၵ်ႈမႃးၵေႃႈ ပဵၼ်ၸေးလေး ပေႃးဢမ်ႇထၢၵ်ႈၵေႃႈ ႁဵတ်းၸဝ်ႈသြႃႇ တၢႆၵႂႃႇၸၢၼ်ႈယဝ်ႉ။ ဝႃႉဢမ်ႇၸႂ်ႈၸိူင်ႉၼၼ်ၼႃႇ။ ဢၼ်ဝႃႈ ဝႃႉမီးမိူင်းမႃးၼႆႉ ဝႃႉၼႆႉ မိူၼ်တင်းဢိတ်ႇသရေးဢၼ်ၼႆႉ ထႅင်ႈဢိတ်းၼႃႇ။ ၶီႇမႃးမိူင်းပႃႇလႅတ်ႉသတၢႆႇ ပေႃးလႆႈဢၼ်ၼႆႉ ထႅင်ႈဢိတ်းၼႃႇ။ ယွၼ်ႉပိူဝ်ႈသင်ၶႃႈ ၶဝ်မီးႁႅင်းၵွင်ႈဢႃႈ။ မိူဝ်ႈလဵဝ်ၼႆႉ ပေႃးၶဝ်လူဝ်ႇတိုၵ်းသိုၵ်းၼႆ တူဝ်ၶဝ်ဢမ်ႇၵႂႃႇၵေႃႈလႆႈ ဢဝ်ၵွင်ႈၶဝ်ၵႂႃႇၵေႃႈလႆႈ မီးၵူၼ်းမႃးယိပ်းၵႂႃႇဢဝ်မႃးလဵဝ်။ ပေႃးၶဝ်ၶႂ်ႈလႆႈငိုၼ်း ၶႂ်ႈလႆႈၶမ်းၼႆ တူဝ်ၶဝ်ဢမ်ႇလႆႈၵႂႃႇ ဢဝ်ငိုၼ်းၶဝ်ပွႆႇမိူဝ်းလူင်းတိုၼ်းလၢင်းၼႆ ဢဝ်ငိုၼ်းၼႆႉႁဵတ်းၵၢၼ်ၼႆႉမူတ်းလဵဝ်။ ၶၢဝ်းယၢမ်းတႆးၵႂႃႇၼင်ႈၵျၢင်ႉၵမ် 7 ဝၼ်း ဝႃႉၵႂႃႇၶုတ်းၶမ်း 7 ဝၼ်းၼႆႉ ၽႂ်လႆႈၶိုၼ်ႈယႂ်ႇ ၽႂ်လႆႈၶိုၼ်ႈယႂ်ႇၶႃႈ။ ဢၼ်ၼႆႉၶႃႈထၢမ်တူၺ်းတႆးၵူႈၵေႃႉၼႆႉ ထၢမ်တူၺ်းတႆးၶႃႈ။ ဝႃႉၼႆႉ ၼႂ်းၼႃႈတီႈၶဝ်ၼႆႉ ၶဝ်မီးသႅင် ၶဝ်မီးႁႄႉ ၶဝ်မီးၽွႆႈ ၶဝ်ၶုတ်းမူတ်းဢႃႈ။ ယွၼ်ႉပိူဝ်ႈသင် ၵွၼ်ႇတီႈၶဝ်တေၶုတ်းလႆႈလႄႈ မၢၼ်ႈမႃးႁိမ်ၶဝ်ၼၼ်ႉ ၶဝ်ႁႅင်းသိုၵ်းၶဝ်ႁူမ်ႇလူမ်ႈလႆႈမူတ်းဢႃႈ။ မၢၼ်ႈၼႆႉဢမ်ႇၶဝ်ႈလႆႈ မၢၼ်ႈၶဝ်ႈလႆႈ မီးလႃႈပၢၼ်ႇၶႄႇၵေႃႈ တေမႃးလႆႈ။ တႆးသမ်ႉဢဝ်ႁႅင်းၵူၼ်းဢဝ်တဵမ်ၵျွင်းႁူဝ်ႁဵင်မၼ်းၼႆႉ ၵျွင်းပေႃးၶႂ်ႈၵူၼ်ႇၶႂ်ႈပင်းၼႆ ပေႃးၶိုၼ်ႈၵျွင်းၼႆ တႆးၼႆႉ ၽွမ်ႉၵၼ်ၼႃႇ။ မိူဝ်ႈပွႆးၼႆႉ ၼိူဝ်ၵျွင်းၵေႃႈတဵမ်ပိုၵ်း ပေႃးဢမ်ႇၸၢင်ႈၶဝ်ႈဝၢင်းၵျွင်းၵေႃႈတဵမ်ပိုၵ်း ႁိပ်ႇၵၼ်တူတ်းပေႃးၵၼ်လၢၼ်ႉၼႃႇ တႆးႁဝ်းၼႆႉ ယဵပ်ႇသူၼ်ႈၵၼ်ထႅင်ႈ။ မွၵ်ႈၼႃႈၼေႃႈ တႆးၼႆႉ တၢင်းဝူၼ်ႉႁဝ်းၼႆႉ တႆးၼႆႉ ဢမ်ႇၶႂ်ႈၶၢမ်ႇတုၵ်ႉၶ သမ်ႉၶႂ်ႈၵိၼ်ဝၢၼ်ၼေႃႈ တႆးၼႆႉ။ တူၺ်းၶႃႈလႄႈ ပေႃးၶေႃႈလႆႈ ယႃႇပေဢဝ်တူဝ်ၸႂ်ပိူၼ်ႈ တၢႆသူပ်းလႆႈ ၶႂ်ႈၵိၼ်ပူၵိၼ်ပႃ ၶႂ်ႈၵိၼ်မူၵိၼ်မႃ ၼႆၶႃႈ။ မႃၼႆႉ ဢမ်ႇၶႂ်ႈၵိၼ်ၵေႃႈ ၶႂ်ႈၵိၼ်ၼိူဝ်ႉမူ။ ယွၼ်ႉပိူဝ်ႈၸိူင်ႉၼၼ် တႆးႁဝ်းၼႆႉ မၼ်းယူႇလႅၵ်ႈလၢႆႈပၢႆးဝူၼ်ႉၵၼ်ၵေႃႈ ဢမ်ႇၸႂ်ႈသင်။ ပိင်ႇၺႃႇတႆးဢမ်ႇမီး ဢမ်ႇၸႂ်ႈ ႁဝ်းဢမ်ႇမေႃၸႂ်ႉၵူၺ်း။ ၺၢၼ်ႇတႆးဢမ်ႇမီးၵေႃႈ ဢမ်ႇၸႂ်ႈၵေႃႈ ႁဝ်းၸႂ်ႉမႅၼ်ႈတီႈၵူၺ်း။ တၢင်းႁူႉတႆးဢမ်ႇၸႂ်ႈၵေႃႈ မၼ်းႁူႉပႆႇပဵင်းပေႃးမွၵ်ႈၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၶႂ်ႈယွၼ်းၽၢၵ်ႇပၼ်တႆးႁဝ်းၶႃႈ ၵၢပ်ႈပၢၼ်ငဝ်းလၢႆးဝၢၼ်ႈမိူင်းမိူဝ်ႈလဵဝ် ႁဝ်းယႃႇပေလၢတ်ႈဢွၵ်ႇသူပ်းဝႃႈထႅင်ႈဝႃႈ ပိူၼ်ႈမီးမိူင်း ဢၼ်မီးမိူင်းၼႆႉ တေပဵၼ်တႆးၶႃႈ။ မိူဝ်ႈလဵဝ်တႄႉ ႁဝ်းမီးမိူင်း ႁဝ်းဢမ်ႇၵျၢတ်ႈၶႄ။ ထႅင်ႈဢိတ်းၼၼ်ႉ ႁဝ်းလၢတ်ႈဝႃႈ ပိူၼ်ႈမီးမိူင်းၼၼ်ႉ ၵမ်းလိုၼ်းမႃး ပိူၼ်ႈတေၶိုၼ်းပိၼ်ႇဝၢႆႇႁႃဝႃႈ တႆးမီးမိူင်းၵူၺ်းဢႃႈ။ ဢၼ်ၼၼ်ႉ တႆးလူဝ်ႇၵူဝ်တီႈၼႆႈၵူၺ်း။ ယႃႇပေ ၶူဝ်းလၢႆး ယႃႇပေၶႂ်ႈဢဝ်ပေႉၶူဝ်းၶဵဝ်၊ ၶူဝ်းၶဵဝ် ယႃႇပေၶႂ်ႈဢဝ်ပေႉၶူဝ်းလၢႆးၵူၺ်း။ ႁႂ်ႈသူတင်းသွင်ၵေႃႉ ပေႉတင်းသွင်ၽၢႆႇ ယႃႇပေသုမ်းသေၸုမ်းၼႆႉ ဢၼ်ၼႆႉလွင်ႈယႂ်ႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဝႃႉၶဝ်ၼႆႉ ၶဝ်မီးၵူၼ်းႁဵင်ၼႆႉ ၶဝ်ၵေႃႈႁဵတ်းၵၢၼ်၊ တႆးမီးၵူၼ်းႁဵင်ၼႆႉ တႆးၵေႃႈႁဵတ်းပွႆး၊ တႆးၵေႃႈႁဵတ်းပွႆးၼႆႉ ပေႃးပိူၼ်ႈမႃးႁဵတ်းပၢင်တေႃႇပၢင်လွင်းၵေႃႈ ႁဝ်းၵေႃႈႁဵတ်းပၢင်တေႃႇပၢင်လွင်း ၵျေႃႇၸွမ်းပိူၼ်ႈ သဵင်ႈငိုၼ်း။ ပေႃးပိူၼ်ႈမႃးၶၢႆယႃႈ ႁဝ်းသိုဝ်ႉၵိၼ်ယႃႈ သဵင်ႈငိုၼ်း။ ပေႃးပိူၼ်ႈမႃးႁဵတ်းပၢင်ၽၢႆႉ ႁဝ်းၵေႃႈလဵၼ်ႈၽၢႆႉ ႁဝ်းသဵင်ႈငိုၼ်း။ ပေႃးပိူၼ်ႈမႃးၶၢႆပူႇၵေႃႈ ၵိၼ်ပူႇထႅင်ႈ၊ ပေႃးပိူၼ်ႈမႃးၶၢႆသီႇလိၵ်ႈ ၵိၼ်သီႇလိၵ်ႈထႅင်ႈ သဵင်ႈငိုၼ်းထႅင်ႈ။ ပိူၼ်ႈသမ်ႉ ပိူၼ်ႈႁႃငိုၼ်းၶဝ်ႈထူင် ႁဝ်းႁႃငိုၼ်းဢွၵ်ႇထူင် ႁႃငိုၼ်းဢွၵ်ႇထူင် တူၺ်းၶႃႈလႄႈ တႆးၼႃႇ။ ၵူၼ်းမိူင်းႁဵတ်းသိုၵ်း ၵူၼ်းမိူင်းႁဵတ်းၵၢၼ် သိုၵ်းၵႂႃႇၵဵပ်း မုၼ်ၸဝ်ႈၵႂႃႇလူႇၶၢမ်ႇ။ ၵမ်းၼႆႉ ၵူၼ်းမိူင်းၵေႃႈ မုၼ်ၸဝ်ႈၵႂႃႇလူႇၶၢမ်ႇမႃး ၶဝ်ႈၼမ်ႉတၢင်းၵိၼ် မၢၵ်ႇမိုဝ်းသိုၼ်း ၵူႈၸိူဝ်ႉၵူႈလွင်ႈဢႃႈ မုၼ်ၸဝ်ႈၵႂႃႇလူႇၶၢမ်ႇ ၵူၼ်းမိူင်းၵေႃႈလူႇတၢၼ်းၼေႃႈ။ ၵူၼ်းမိူင်းလႆႈသင် လႆႈၵုသူဝ်ႇ၊ မုၼ်ၸဝ်ႈလႆႈသင် မုၼ်ၸဝ်ႈၵေႃႈလႆႈၵိၼ်၊ သိုၵ်းလႆႈသင် သိုၵ်းၵေႃႈလႆႈၵိၼ်ၵူၺ်း။ ၵမ်းၼႆႉ ၵူၼ်းမိူင်းၼႆႉ သိုၵ်းၵေႃႈၸွႆႈၵႂႃႇယဝ်ႉ မုၼ်ၸဝ်ႈၵေႃႈလူႇၵႂႃႇယဝ်ႉ ၵျွင်းၵေႃႈႁဵတ်းယဝ်ႉ ၶဝ်ဝႃႈၼႆလႄႈ တူဝ်တႅၵ်ႈ။ ၵမ်းၼႆႉ တႃႇတေလူႇ တႃႇတေတၢၼ်း ႁဝ်းတေလႆႈသိုဝ်ႉမႃးတီႈလဵဝ် လူဝ်ႇသင်ၵေႃႈသိုဝ်ႉတီႈလဵဝ်မႃး လူဝ်ႇမွၵ်ႇၵေႃႇၵေႃႈသိုဝ်ႉ လူဝ်ႇမွၵ်ႇမႆႉ မၢၵ်ႇမႆႉမွၵ်ႇတွၵ်ႇၵေႃႈသိုဝ်ႉ ယင်းၵေႃႈသိုဝ်ႉ သိုဝ်ႉမူတ်း။ ၵမ်းလိုၼ်းမႃးႁဵတ်းသင် ၸၢၵ်ႈၸႃႇၵေႃႈထွၵ်ႇပႅတ်ႈ မိူၼ်တင်းဢဝ်ငိုၼ်းပႅတ်ႈဢႃႈ၊ တဵၼ်းၵေႃႈၽႆးၸုတ်ႇပႅတ်ႈ ဢဝ်ငိုၼ်းပႅတ်ႈထႅင်ႈဢႃႈ။ ၵမ်းဝႃႈၸုတ်ႇလႄႈ တႆးတဵၼ်းလိုမ်းမွတ်ႇ လိုမ်းတူၺ်းၽႆး ၽႆးမႆႈၵျွင်း ဢဝ်သဵင်ႈငိုၼ်းထႅင်ႈဢႃႈ။ ၼႆႉၺၢၼ်ႇတႆးၼႃႇ တေပႃးၵၼ်ၶိုၼ်ႈမိူင်းၽီ၊ တႆးတေပႃးၵၼ်ၶိုၼ်ႈမိူင်းၽီ၊ ဝၢၼ်ႈမိူင်းတေဢၢပ်ႈပၼ်ပိူၼ်ႈ၊ တႆးတေမိူဝ်းယူႇမိူင်းၽီ ပိူၼ်ႈတေမႃးယူႇမိူင်းတႆးဢႃႈၶႃႈၼႃႇ။ ယွၼ်ႉဝႃႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ၶႃႈၶႂ်ႈၽၢၵ်ႇပၼ်တႆးၶႃႈ ႁႂ်ႈမီးၸႂ် ဢၼ်ႁဝ်းထႆးၶဝ်ဝႃႈ ၽိၸႃႇရၼႃႇၼႆၶႃႈၼေႃႈ၊ ႁႂ်ႈမေႃဝူၼ်ႉ မေႃၸဵၼ်းၸႃးတူၺ်းၶႃႈ၊ မေႃဝူၼ်ႉ မေႃလဵပ်ႈႁဵၼ်းတူၺ်းၶႃႈၼေႃႈ။ မၢင်ၵေႃႉတေဝႃႈ ၸၢႆးၸွၼ်ၼႆႉ မၼ်းယႃႉသႃႇသၼႃႇ ယႃႉသင်ႇၶႃႇ ဝႃႈၵႃႈပွင်ၵႃႈပဵၼ်ၼေႃႈ၊ သူၸဝ်ႈဝူၼ်ႉတူၺ်း ၸွင်ႇမၼ်းၸႂ်ႈလွင်ႈတႄႉ။ ပေႃးၸႂ်ႈလွင်ႈတႄႉ ယွမ်းႁပ်ႉၼႆ ႁဝ်းၶိုၼ်ႈယႂ်ႇဢႃႈ။ ပေႃးၸႂ်ႈလွင်ႈတႄႉ ဢမ်ႇယွမ်းႁပ်ႉၼႆၵေႃႈ ငူမ်းငၢႆးပႃးၵၼ်ၵႂႃႇ လပ်းႁူလပ်းတႃ မိူၼ်ၵူၼ်းပႆၼႂ်းလပ်းသိင်ႇ တႆးႁဝ်းမိူဝ်ႈလဵဝ်။ တၢင်းဢၼ်ႁဝ်းၶႂ်ႈၵႂႃႇယိူင်းမၢႆႁဝ်းၼၼ်ႉ ၶႂ်ႈၵႂႃႇမိူင်းၸိုၼ်ႈမိူင်းလႅင်း မိူင်းတီႈဢမ်ႇမီးၽူႈလၵ်ႉၵူၼ်းၸူၼ် မိူင်းတီႈဢမ်ႇမီးၽူႈႁၢႆႉၵူၼ်းမိူၵ်ႈဢႃႈ ဢၼ်ၸိူင်ႉဢၼ်တႆးၶႂ်ႈၵႂႃႇၼၼ်ႉ ယူႇတီႈလႂ်ၵေႃႈလႆႈ ယူႇၵတ်းယဵၼ်ဢႃႈ ၵူၺ်းၵႃႈလၢႆးႁဵတ်းႁဝ်းၼၼ်ႉ မၼ်းဢမ်ႇၸႂ်ႈဢႃႈ။ ယိူင်းဢၢၼ်းႁဝ်းၼႆႉ ပေႃးႁဝ်းလပ်းတႃႁဝ်းၼႆႉ ႁဝ်းဢမ်ႇဝူၼ်ႉဝႃႈ ႁဝ်းတေတူၵ်းငရၢႆး၊ ႁဝ်းဢမ်ႇဝူၼ်ႉဝႃႈ ႁဝ်းပိူၼ်ႈတေလိုပ်ႈဝၢၼ်ႈလိုပ်ႈမိူင်းႁဝ်း၊ ႁဝ်းဢမ်ႇဝူၼ်ႉဝႃႈ ႁဝ်းတေလႆႈပၢႆႈၽႃႇၼႂ်းမိူင်း။ ပေႃးႁဝ်းလပ်းတႃဝူၼ်ႉတူၺ်းၼႆႉ ႁဝ်းလႅပ်ႈတေ ပေႃးႁဝ်းမႃးဝူၼ်ႉလွင်ႈၶုၼ်ၽီၼႆၵေႃႈ လႅပ်ႈၵႂႃႇယူႇၼိူဝ်ၵၢင်ႁၢဝ်ၼႆၵေႃႈ မီးၸွင်ႈၶမ်းဢၼ်ၼႆႉ မီးႁေႃၶမ်းဢၼ်ၼႆႉ ၶႂ်ႈၵိၼ်သင်ၵေႃႈ ၼၼ်ႉမႃးမႅင်ႇဢႃႈ။ ပဵၼ်ၸိူင်ႉၼၼ် ပိူၼ်ႈႁွင်ႉဝႃႈ ၸိၼ်ႇတၼႃႇၵၢၼ်ႇဢႃႈ ဝူၼ်ႉဢဝ်ၵူၺ်းဢႃႈ တႆးႁဝ်းၼႆႉ။ မိူၼ်ၼၼ်ၼႆႉ မိူဝ်ႈလဵဝ်ၼႆႉ ၼႂ်းပၢႆးဝူၼ်ႉတႆးၼႆႉ ၵႂႃႇတူၺ်းၶႃႈ ၵူၼ်းဢၼ်ၼင်ႈတြႃးၵူႈၵေႃႉၵေႃႉၼႆႉ ၶႃႈဝႃႈသိုဝ်ႈသိုဝ်ႈဢႃႈ မၼ်းၵႂႃႇႁၼ်မိူင်းၽီ မိူင်းလိူၼ် မိူင်းလၢဝ်လၢႆလၢႆဢႃႈ။ ပေႃးမၼ်း ပေႃးပၢင်တြႃးယဝ်ႉ လူင်းၵျွင်းၵေႃႈ ၼႆႉ သဵၼ်ႈတၢင်းမၼ်း ၽုၼ်ႇမုၵ်ႉၽုၼ်ႇလိၼ်ဢႃႈ ၵမ်းမႃး ပဵၼ်ဢုမ်ႇ ပဵၼ်ၵုမ်ႇ ပဵၼ်ဢုင်ဢႃႈ လူင်းႁိူၼ်းမႃးၵေႃႈ လူဝ်ႇသႂ်ႇသွၵ်းတိၼ်ဢူတ်ႇဢဝ်ၵမ်းၼႆႉ။ ဢၼ်ၼၼ်ႉၼႆႉ လွင်ႈတႄႉမၼ်း ၽိူဝ်ႇမၼ်းမိုၼ်းတႃ မၼ်းတိုၼ်ႇမႃးပၢင်တြႃးယဝ်ႉၼႆ မၼ်းမႃးႁၼ်လွင်ႈတႄႉဢႃႈ ဝၢၼ်ႈႁဝ်းၵေႃႈႁၢမ်းဢႃႈ သဵၼ်ႈတၢင်းႁဝ်းၵေႃႈဢုင်ဢႃႈ ဢၼ်တႄႉၼႆႉ တေပဵၼ်ၸိူင်ႉၼၼ်ၼေႃႈ။ မိူဝ်ႈႁဝ်းၼင်ႈၵျွင်းၵမ် ဢဝ်မိုဝ်းသၢၼ်တၵ်ႉဢႃႈၼေႃႈ တႄႉႁဝ်းႁၼ်မိူင်းၽီလၢႆလၢႆဝႃႈ ပႃႈၶၢဝ်ၵေႃႉၼႆႉၼႃႇ မိူဝ်ႈၶႃႈပဵၼ်ၸဝ်ႈသၢင်ႇဢွၼ်ႇၼႆႉ ၶႃႈပေႃးထၢင်ႇဝႃႈ ၶႃႈပဵၼ်ၸဝ်ႈမျၢတ်ႈဢႃႈၼႆ မိူဝ်ႈၼၼ်ႉ ၶႃႈၼႆႉၸႂ်လီၼႃႇ မိူဝ်ႈၶႃႈပဵၼ်ၸဝ်ႈသၢင်ႇၼႆႉ ၸႂ်လီယိင်ႈၼႃႇၼႆႉ ဢမ်ႇၶႂ်ႈတူဝ်ၸႂ်ပိူၼ်ႈတၢႆ ဢမ်ႇၶႂ်ႈႁဵတ်းသင်ၼေႃႈ ၸႂ်လီဢႃႈ။ ၵူၺ်းၵႃႈ ၽိူဝ်ႇၵေႃႉယႂ်ႇမႃးထႅင်ႈဢိတ်း မေႃဝူၼ်ႉဢဝ်ၵေႃႈ မေႃဝူၼ်ႉဢဝ် ပေႃးၵမ်းဢဝ်တၢႆၵေႃႈ ဢမ်ႇၶႂ်ႈၵိၼ်ၼႆ ၵမ်းလဵဝ်လႆႈၵိၼ် ၵမ်းလိုၼ်းမႃး ၵေႃႉယႂ်ႇမႃး ႁဵတ်းၸဝ်ႈသၢင်ႇႁႃႈပႃႈၶဝ်ၼႆႉ မေႃၵေႃႉလဵင်ႉဢႃႈ ၸဝ်ႈသၢင်ႇ မိူဝ်ႈပဵၼ်ၸဝ်ႈသၢင်ႇယႂ်ႇၶႃႈၼေႃႈ။ မိူဝ်ႈၸဝ်ႈသၢင်ႇဢွၼ်ႇၼႆႉ ၸႂ်လီၼႃႇ မၼ်းပႆႇႁူႉသင်ၼႃႇ မၼ်းပဵၼ်ၼမ်ႉၵေႃႈ မၼ်းတိုၵ်ႉပဵၼ်ၼမ်ႉၸိုၼ်ႈသႂ်ၼၼ်ႉၼႃႇ ပိူၼ်ႈပႆႇသီသင်မႃးလေႃး ပိူၼ်ႈႁေႃးၼႄႁဝ်းၵူၺ်း။ ပေႃးပဵၼ်ၸဝ်ႈသၢင်ႇၵေႃႉယႂ်ႇမႃး ဢဝ်ၵျွင်းမႃး ဢေႃႈ ပိူၼ်ႈၵေႃႈဢမ်ႇႁဵတ်းၵေႃႈဢမ်ႇလႆႈၵိၼ်ၼေႃႈၼႆ။ ၵဝ်သမ်ႉၵႂႃႇႁေႃးၼႄပေႃႈၼႄမႄႈၵေႃႈဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ။ ၵဝ်သမ်ႉ ပိူၼ်ႈၵေႃႈမိူဝ်းႁိူၼ်းၼႆႉ ပိူၼ်ႈၵေႃႈဢမ်ႇလႆႈၼိူဝ်ႉလႆႈပႃမႃးၼႆ ၵဝ်ဢမ်ႇပေၽိတ်းၸႂ်လႃႇ ပူၼ်ႉပွင်ႁဝ်းၵူၺ်းၵမ်းၼႆႉ။ ၶႃႈပတ်ႉၶႅပ်းသႂ်ႇငႅမ်ႈၶႃ ႁဵတ်းၸဝ်ႈသၢင်ႇၼႆ မိူဝ်ႈၼၼ်ႉ ၵႂႃႇႁႃပူႁႃပႃၼႂ်းၼႃးပိူၼ်ႈၼႃႇ။ ဢမ်ႇႁဵတ်းၼၼ်ၼႆ ဢမ်ႇၸွႆႈပေႃႈမႄႈလႆႈလူး။ ႁဝ်းမိူဝ်ႈႁဝ်းၶႂ်ႈၵိၼ်ၶဝ်ႈလီၽၵ်းဝၢၼ်ၼႃႇ။ ႁဝ်းမိူဝ်းႁိူၼ်းမႃးၼေႃႈ တႆးၵေႃႉမိူဝ်းၸွမ်းၵၼ်ၼႆႉ ပေႃႈမႄႈပိူၼ်ႈတႄႉ ၼိူဝ်ႉယွင်ႈဝူဝ်းဝႃႈၼေႃႈ ၼိူဝ်ႉယွင်ႈၵႂၢႆးဝႃႈ ၵမ်းမႃးပႃႁႅင်ႈၼႃးဝႃႈၼႆႉ ႁၢမ်ႈၺႃးၼမ်ႉထၢၼ်ဝႃႈ ၺႃးဢီႇမဵတ်ႈဝႃႈၼႆႉ ၽိတ်းၸႂ်ၶဝ်လူး။ ယွၼ်ႉပိူဝ်ႈၸိူင်ႉၼႆ ပေႃးႁဝ်းပဵၼ်ၸိူင်ႉၼၼ်မႃးၼႆ ႁဝ်းပွင်ႇၸႂ်လွင်ႈတႄႉ သၸ်ႉၸႃႇထမ်း လွင်ႈတႄႉပဵၼ်ၸိူင်ႉၼႆ။ ပိူၼ်ႈၶႂ်ႈၵိၼ် ႁဝ်းၶႂ်ႈၵိၼ်၊ ပိူၼ်ႈၶႂ်ႈၼုင်ႈ ႁဝ်းၶႂ်ႈၼုင်ႈၼႆႉ ႁဝ်းသမ်ႉဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆတၵ်းတႃ။ ပေႃႈမႄႈၶဝ်ၵေႃႈ ၶၢမ်ႇသိၼ်ႁႃႈမိူၼ်ႁဝ်းဢေႃႈလူး။ ၶဝ်သမ်ႉယွမ်းဢဝ်တၢႆမႃးလဵင်ႉလုၵ်ႈဢႃႈ။ ၶဝ်ၵေႃႈၶၢမ်ႇမႃးပႅတ်ႈမၼ်း။ ႁဝ်းသမ်ႉဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ၶႂ်ႈၵိၼ်ဢၼ်လဵၼ်ႈဝၢၼ်လၢႆလၢႆၼႆ ၵူၼ်းႁၼ်သုၼ်ႇတူဝ်။ ပေႃးဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ယႃႇပေၵိၼ်ၼိူဝ်ႉၼင်ၼႆႉ ယႃႇပေၵိၼ်ႁႂ်ႈမဵဝ်း။ ပေႃးၵူၼ်းဝႃႈၸိူင်ႉၼႆ ႁေႃးၸိူင်ႉၼႆလႄႈ ႁဵတ်းၸွမ်းၼႆ ၶၢၼ်ၼပ်ႉယမ်ၵမ်းလဵဝ်ဢႃႈ ဝႆႈၵမ်းလဵဝ်ဢႃႈ။ ပေႃးဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ႁေႃးဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ယႃႇႁဵတ်းၼၼ်ႁဵတ်းၼႆ မၼ်းဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆလႄႈ မႃးတူၺ်းၼႂ်းဝၢၼ်ႈၶဝ် တိုၵ်ႉမီးပုတ်းၼိူဝ်ႉမူလႄႈ ၶႃႈမႃးယုမ်ႇဢဝ် ၶႃႈမႃးယုမ်ႇဢဝ် မၼ်းလႅၼ်ႁဝ်းယဝ်ႉဢႃႈ မၼ်းလႅၼ်ႁဝ်းယဝ်ႉ။ ပေႃးဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ယႃႇလၵ်ႉလၢႆၶူဝ်းလွၵ်း ယႃႇလၵ်ႉၶူဝ်းၶွင်လၢႆပိူၼ်ႈ ယႃႇၵူတ်ႉလုၵ်ႈထုၵ်ႇမေးပိူၼ်ႈၼႆ ပေႃးမၼ်းႁဵတ်းၸွမ်းၵူႈၶေႃႈၶေႃႈၼႆ ၶႃႈၼပ်ႉယမ်တႄႉတႄႉ ၼပ်ႉယမ်တႄႉတႄႉ ၵူၼ်းၵေႃႉၼၼ်ႉ။ ထၢမ်ဝႃႈ ၸွင်ႇမီးႁႃႉ ၵူၼ်းၸိူင်ႉၼႆ မီးဢႃႈ မီးၶႃႈ။ ပေႃးမီးၵေႃႈ ႁဝ်းလူဝ်ႇၼပ်ႉယမ်ဢဝ်ၸိူင်ႉၼႆ။ ပေႃးဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ မႃးတူၺ်းၼႂ်းဝၢၼ်ႈၶဝ်ႈမႃးၼႆ တူၺ်းၵႂႃႇဝၢၼ်ႈၼႆႉၵေႃႈ ၼိူဝ်ႉပႃဢုပ်ႇဢႃႈ၊ တူၺ်းၵႂႃႇဝၢၼ်ႈၼႆႉၵေႃႈ ၼိူဝ်ႉမူၸေႃးဢႃႈ၊ တူၺ်းၵႂႃႇဝၢၼ်ႈၼႆႉၵေႃႈ မူၸေႃးလေႃးၼေႃႇဢႃႈ။ ၽၵ်းၶဵဝ်ဢမ်ႇပႃးဢၼ်ၼၼ်ႉၶႃႈ။ သမ်ႉဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ၵျွင်းဝႃႈ ၵျွင်းမႃးတၢႆၼႆ မူၵေႃႈမႃးတၢႆ ပႃၵေႃႈမႃးတၢႆ ၵႆႇၵေႃႈမႃးတၢႆ ဢၼ်တၢႆၼၼ်ႉလႄႈ မီးၼိူဝ်ၽိူၼ်ၼႃႇမႄႈ။ ပေႃးႁေႃးလႆႈဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ယႃႇလၵ်ႉလၢႆၶူဝ်းလွင်ႈၶွင်ပိူၼ်ႈ ယႃႇၵူတ်ႉလုၵ်ႈထုၵ်ႇမေးပိူၼ်ႈ ယႃႇပေၵိၼ်သုရႃႇမေႇရိယႃႉၼႆ ၽိူဝ်ႇမိူဝ်းတူၺ်းတီႈယူႇတီႈၼွၼ်းမၼ်း ႁႂ်ႈပီႇယႃႇ ၶူတ်ႇယႂ်ႇၶူတ်ႇလူင် တဝ်ႈယႂ်ႇတဝ်ႈလူင် လဝ်ႈၺႃးၸၼ်ႉလီၼႃႇလၢႆ ပီႇယႃႇၺႃးၸႃႉၶႅမ်ႉၼႃႇလၢႆၼႆတႄႉ ယႃႇပေယုမ်ႇဢဝ်။ ယွၼ်ႉပိူဝ်ႈၸိူင်ႉၼႆ ၶႃႈၶႂ်ႈႁႂ်ႈတႆးႁဝ်းၶႃႈၼႆႉ ယွမ်းႁပ်ႉလွင်ႈတႄႉ ပိူင်ပဵၼ်တႄႉ ၼႂ်းလုမ်ႈၾႃႉၼႆႉ ဢၼ်ၵူၼ်းၵေႃႉတေယူႇလႆႈ ၸုၵ်းမၼ်ႈယူႇလႆႈ ၼိူဝ်ၵႅၼ်ႇၶႅင်လႆႈ ၼိူဝ်ၵမ်ႇၽႃႇၼႆႉ ၵူၼ်းမီးတၢင်းႁူႉ မီးတၢင်းႁၵ်ႉ မီးတၢင်းႁတ်းႁၢၼ် မေႃပွင်ႇၸႂ်လွင်ႈတႄႉ ယွမ်းႁပ်ႉလွင်ႈတႄႉ။ ပေႃးဝႃႈမၼ်းၽိတ်းဝူၼ်ႉမႄး ပေႃးမၼ်းၽိတ်းယဝ်ႉ လႆႈတိုၵ်ႉပႆၵႂႃႇၸွမ်းသဵၼ်ႈတၢင်းၽိတ်းမၼ်းၼႃႇ မၼ်းၵေႃႈၸူးသဵၼ်ႈငရၢႆးၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ ဢၼ်ၶႃႈလၢတ်ႈၵႂႃႇၸိူင်ႉၼႆၼႆႉ ၵူၼ်းဢမ်ႇၵျိူၵ်ႈ ဢမ်ႇတူၺ်း ဢမ်ႇပဵၼ်သင်ၶႃႈၼေႃႈ။ ပေႃး ပေႃးဝႃႈၵျိူၵ်ႈပၼ်ႁႅင်းၵၼ်ၵေႃႈ သိုပ်ႇသူင်ႇသိုပ်ႇသေ ၶဝ်ၵေႃႈယိၼ်းလီၶႃႈ။ ၶႃႈဝူၼ်ႉဝႃႈ ၶႃႈလၢတ်ႈၵႂႃႇၼႆႉ ဢမ်ႇၸႂ်ႈတႃႇတႆးတူၵ်းငရၢႆး၊ မၼ်းပဵၼ်တွၼ်ႈတႃႇတႆးပူၼ်ႉဢွၵ်ႇလွတ်ႈလႆႈတႂ်ႈငရၢႆးၶႃႈ။ ဢၼ်ၶႃႈလၢတ်ႈၵႂႃႇၼႆႉ သူၸဝ်ႈဝူၼ်ႉတူၺ်းၶႃႈ။ ပေႃးဝႃႈႁဝ်းၵူႈၵေႃႉၵေႃႉႁႃငိုၼ်း ႁဝ်းၶိုၼ်ႈယႂ်ႇမႂ်ႇသုင်၊ ႁဝ်းၵူႈၵေႃႉၵေႃႉမီးငိုၼ်း ႁဝ်းပူၵ်းပွင်ၽဝႁဝ်းလႆႈ။ ႁဝ်းမီးငိုၼ်းယဝ်ႉ ႁဝ်းမႃးႁူမ်ႈႁွမ်းပွင်ၵၼ် မိူဝ်ႈလဵဝ်ပိူၼ်ႈလူဝ်ႇဢီႈသင် တႃႇတေၵႅတ်ႇၶႄၸိူဝ်ႉၶိူဝ်းလႆႈၼႆႉ မီးပိင်ႇၺႃႇၺၢၼ်ႇယႂ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇမီးၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ၵႅတ်ႇၶႄၸိူဝ်ႉၶိူဝ်းမၼ်းလႆႈ၊ ဢမ်ႇၵႅတ်ႇၶႄၽႅၼ်ႇလိၼ်မၼ်းလႆႈၶႃႈ။ သူၸဝ်ႈတူၺ်းၶႃႈလႄႈ မိူင်းၶိုၼ်ႈယႂ်ႇတင်းလၢႆ ၵျႃႇပၢၼ်ႇၸွင်ႇမီးၶႃႈၼႆ ၶိူင်ႈၵွင်ႈၵၢင်ႇၶဝ် ၶိူင်ႈၵွင်ႈၵၢင်ႇ တွၼ်ႈတႃႇၸႂ်ႉၼႂ်းပၢင်တိုၵ်း တေႃႇ 1 ပီ ၵျႃႇပၢၼ်ႇၶဝ်ဝၢင်းဝႆႉ တႃႇသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇၶဝ် တေႃႇ 1 ပီ ၼပ်ႉပဵၼ်သႅၼ်လၢၼ်ႉတေႃႇလႃႇ။ တႆးႁဝ်းၶႃႈသမ်ႉ တေႃႇ 1 ပီ ၼပ်ႉမိုၼ်ႇလၢၼ်ႉသႅၼ်လၢၼ်ႉၼႆ ၾႆးၽဝ်ပႅတ်ႈတိၵ်းတိၵ်း ငိုၼ်းႁဝ်း ၾႆးၽဝ်ပႅတ်ႈၼႆ ၼပ်ႉမိုၼ်ႇလၢၼ်ႉသႅၼ် ၼပ်ႉမိုၼ်ႇလၢၼ်ႉသႅၼ်လၢၼ်ႉၼႃႇ တႆးဢဝ်ၾႆးၽဝ်ပႅတ်ႈငိုၼ်းၼႃႇ။ ၵျႃႇပၢၼ်ႇႁဝ်းၶိုၼ်ႈယႂ်ႇ ပေႃးဝႃႈပိူၼ်ႈမီးၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇၼႆ သူၸဝ်ႈဝူၼ်ႉတူၺ်းၶႃႈ။ ၵျႃႇပၢၼ်ႇၵႂႃႇမိူင်းလႂ် ၸွင်ႇလႆႈၵူဝ်ၽႂ်။ ပိူၼ်ႈၵႂႃႇလႄႇမိူင်းၵျႃႇပၢၼ်ႇ ၵျႃႇပၢၼ်ႇလႆႈငိုၼ်းထႅင်ႈ။ ၵျႃႇပၢၼ်ႇၵႂႃႇလႄႇမိူင်းပိူၼ်ႈ ပိူၼ်ႈႁပ်ႉတွၼ်ႈမိူင်းၵျႃႇပၢၼ်ႇ။ ၶႄႇၵႂႃႇလႄႇမိူင်းပိူၼ်ႈ ပိူၼ်ႈႁပ်ႉတွၼ်ႈၵူၼ်းမိူင်းၶႄႇ။ ပိူၼ်ႈမိူဝ်းလႄႇမိူင်းၶႄႇ မိူင်းၶႄႇၶဝ်လႆႈငိုၼ်း။ ပိူၼ်ႈမႃးလႄႇမိူင်းတႆး ပိူၼ်ႈလႆႈငိုၼ်း။ တႆးယူႇၼႂ်းမိူင်းတႆး တႆးသဵင်ႈငိုၼ်း။ တႆးယူႇၼႂ်းမိူင်းတႆး တႆးလႆႈပၢႆႈ။ သူၸဝ်ႈတူၺ်းၶႃႈ ပိူၼ်ႈမႃးၼႂ်းမိူင်းတႆး ၵေႃႈထၢင်ႇဝႃႈတေလႆႈငိုၼ်းပိူၼ်ႈၸိူင်ႉ ပိူၼ်ႈမႃးလႆႈငိုၼ်းႁဝ်းမိူဝ်း။ ဢၼ်ၼႆႉ တႆးလူဝ်ႇလႆႈဝူၼ်ႉ။ ပေႃးတႆးဝႃႈ ၶႂ်ႈၵတ်းယဵၼ် ၶႂ်ႈၶိုၼ်ႈယႂ်ႇ ၶႂ်ႈၶိုၼ်ႈၼိပ်ႉပၢၼ်ႇ ယႃႇႁၢင်ႉယႃႇႁၢတ်ႈ ယႃႇၵၢတ်ႈယႃႇၵၢင်း ၸဵမ်ၶုၼ်လေႃးၼၢင်း ပေႃးတေဝႃႈၼႆသေလႄႈ ဢမ်ႇလုၵ်ႉႁဵတ်းသင် ႁႂ်ႈလႆႈႁေႃးလၢႆလၢႆၼႆႉ ၽြႃးပဵၼ်ၸဝ်ႈ တေလုၵ်ႉလႃႇတႆးဢႃႈ ဝၼ်းမိူဝ်းၼႃႈမႃးၼႆႉ။ ၽြႃးပဵၼ်ၸဝ်ႈ သင်ၸိူဝ်ႉဝႃႈ မၼ်းမီးတူဝ်တႄႉ သဵင်တႄႉ ဢၼ်တႄႉ မၼ်းမေႃလၢတ်ႈၵႂၢမ်းၸိူင်ႉႁဝ်းၶႃႈမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ တေလိုပ်ႈတႆးဢႃႈ တေလိုပ်ႈတႆးလူင်းၵျွင်းဢႃႈ တိုၼ်းလိုပ်ႈၼႄႈၼွၼ်း မၼ်းသုမ်းၶၢဝ်းယၢမ်းဢႃႈ။ ပိူၼ်ႈဝႆႈၼႆႉ ၶုၼ်ထိမ်ႇၽိထႃး မႃးမိူင်းလမ်းပုၼ်းၼႆႉ ဝႆႈၽြႃးပဵၼ်ၸဝ်ႈ ၶုၼ်ထိမ်ႇၽိထႃး ၸႂ်ႉၶၢဝ်းယၢမ်း 4 ၼႃးထီး ၵူၼ်းမိူင်းႁၵ်ႉမၼ်းတင်းၼမ်တင်းလၢႆ တူၺ်းၶႃႈ။ ပိူၼ်ႈဢဝ်ၶၢဝ်းယၢမ်း မၼ်းပဵၼ်ဝၼ်းပဵၼ်လိူၼ်ဢႃႈ သုမ်းမိူၼ်ၸိူင်ႉတႆးဢႃႈ။ ၼႃးယူၵ်ႉလုင်းတူႇ ၵႂႃႇမိူင်း ၵႂႃႇၽၢၵ်ႈဢီႇသၢၼ် ၵႂႃႇဝႆႈၽြႃး ၸႂ်ႉၶၢဝ်းယၢမ်း 7 ၼႃးထီး ၸႂ်ႉၶၢဝ်းယၢမ်း 7 ၼႃးထီး။ လိူဝ်ၼၼ်ႉ ပိူၼ်ႈႁႃတူၺ်းဝႃႈ ၵူၼ်းမိူင်းပိူၼ်ႈ တုၵ်ႉၶၸိူင်ႉႁိုဝ် ယူႇယၢပ်ႇၸိူင်ႉႁိုဝ် တေလႆႈႁဵတ်းတီႈလႂ် တေလႆႈႁဵတ်းသဵၼ်ႈတၢင်းလႂ် တေလႆႈႁဵတ်းၼမ်ႉတီႈလႂ်။ မိူဝ်ႈလဵဝ် ၵႂႃႇတူၺ်းၶႃႈ သဵၼ်ႈတၢင်းၽၢၵ်ႈဢီႇသၢၼ်ၼႆႉ သိုဝ်ႈသႅတ်ႈလတ်းသိုဝ်ႈၵႂႃႇ ဝႆးၾႆးထိုင်ၸဵဝ်းႁွတ်ႈ မိူဝ်ႈလဵဝ်ၼႆႉ ၶၢဝ်းတၢင်း 2 ပီမႃးၼႆႉ ၶၢဝ်းတၢင်း 2 ပီ 3 ပီမႃးၼႆႉ ၶႃႈလုၵ်ႉတၢင်းၶူဝ်းလၢတ်ႈမႃးၼေႃႈ၊ မိူဝ်ႈတၢင်းၶႃႈယူႇၶူဝ်းလၢတ်ႈ ၽၢၵ်ႈဢီႇသၢၼ်ၼႆႉ မိူဝ်ႈလဵဝ်ၼႆႉ သဵၼ်ႈတၢင်းလူတ်ႉလဵၼ်ႈလူတ်ႉၾႆးၶဝ်ၼႆႉ ပေႃးသူၼ်ႈသိၼ်ႇသႃႇၼႃႇ၊ မိူဝ်ႈလဵဝ်ၼႆႉ သဵၼ်ႈတၢင်းၵႃးၶဝ်ၼႆႉ ၼႃႇ မၼ်းၵႂႃႇၽၢၵ်ႈဢီႇသၢၼ် ဝႆႈၽြႃး ဝႆႈ 7 ၼႃးထီးဢႃႈ၊ တႆးႁဝ်းဝႆႈၶၢဝ်းတၢင်းပဵၼ်ႁူဝ်ပီမၼ်းၼႃႇ ဢမ်ႇလႆႈသင်မႃး။ ဝၢၼ်ႈႁဝ်းၵေႃႈႁၢမ်း ၵျွင်းႁဝ်းၵေႃႈႁၢမ်း ၵွင်းမူးၵေႃႈႁၢမ်း ၽြႃးၵေႃႈၶေႃးပုတ်း ၽြႃးၵေႃႈၶေႃးပုတ်း ဝိၼ်ႁူၵေႃႈပုတ်း ၵွင်းမူးၵေႃႈၵူၼ်ႈ။ ဢၼ်ၼႆႉ တႆးလူဝ်ႇယွမ်းႁပ်ႉလွင်ႈတႄႉသေ ၼင်ႇႁိုဝ်ႁဝ်းႁဵတ်းမႃး တေဢမ်ႇလႆႈပဵၼ်ၶွင်ပိူၼ်ႈ ၼင်ႇႁိုဝ်ႁဝ်းႁဵတ်းမႃး တေဢမ်ႇလႆႈပႅတ်ႈလၢႆၼၼ်ႉ ႁဝ်းလူဝ်ႇၸုင်ၶႅၼ်ၸၼ်မိုဝ်းၵၼ်သေလႄႈ မိုတ်ႈၵိုဝ်းၸမ်ၸႂ် လုၵ်ႉၶိုၼ်ႈတေႃႇသူႈၸွမ်း ၵမ်ႇၽႃႇလုမ်ႈၾႃႉ ႁႂ်ႈၶိုတ်းတၼ်း။ ဢၼ်ၼႆႉၵေႃႈ သဵၼ်ႈတၢင်းတႆး တေဢွင်ႇပေႉ မီးတၢင်းလဵဝ်ၶႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ မႂ်ႇသုင်ၶႃႈ။